ပေႃးဝႃႈႁဝ်းၶႃႈဢမ်ႇမီးႁူဝ်ၼပ်ႉၵူၼ်းမႃး ႁဝ်းတေဢဝ်သိုၵ်းၵႂႃႇမႃးႁဵတ်းသိုၵ်းႁဝ်း။ ပေႃးဝႃႈလုၵ်ႈလၢၼ်တႆးသူ ဢမ်ႇပၼ်ႁဵတ်းသိုၵ်း သူတိုၵ်းသူၼႆႉ ပၢႆႈၵႂႃႇမိူင်းပိူၼ်ႈၼႆတႄႉ။ ပေႃးဝႃႈၼႂ်းသိုၵ်းၶူဝ်းၶဵဝ် ႁၼ်ဝႃႉ ႁၼ်ပလွင် သူမႃးဢဝ်ဝႃႉမႃးသႂ်ႇၶူဝ်းၶဵဝ် ဢဝ်ပလွင်မႃးယူႇ မႃးသႂ်ႇၶူဝ်းၶဵဝ်ဢႃႈ။ ဝႃႉၵေႃႈယဝ်ႉ ပလွင်ၵေႃႈယဝ်ႉ မူႇသိူဝ်ႇ ဢႃႇၶႃႇၵေႃႈယဝ်ႉ ဢီႇၵေႃႇၵေႃႈယဝ်ႉ ပီႈၼွင်ႉယၢင်းၵေႃႈယဝ်ႉ ပီႈၼွင်ႉၸဝ်ႈၶိူဝ်းလႂ် ယူႇၼႂ်းမိူင်းတႆးၼႆႉ ထၼုၵေႃႈယဝ်ႉ ၵလႃးၵေႃႈယဝ်ႉ မီးသုၼ်ႇလႆႈသုၼ်ႇပဵၼ် တေလႆႈႁၢပ်ႇၵၼ်ၼႂ်းပႃႇတီႇမႂ်ႇသုင်ၸိုင်ႈတႆး တေလႆႈၶဝ်ႈၸွႆႈၵၼ်ၼႂ်းပႃႇတီႇမႂ်ႇသုင်ၸိုင်ႈတႆး။ ၵွပ်ႈဝႃႈ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးၼႆႉ ပဵၼ်တပ်ႉသိုၵ်းၶွင်မိူင်းၸိုင်ႈတႆး။ မႂ်ႇသုင်ၶႃႈ ပီႈၼွင်ႉၶႃႈ။ ၸွမ်းၼင်ႇတီႈလႆႈၵႂႃႇတီႈတႃႈၶီႈလဵၵ်းမႃးၼႆႉၵေႃႈ ဢၼ်တီႈလႆႈႁူႉမႃးၵေႃႈ မိူၼ်ၼင်ႇတီႈတၢင်းမိူင်းပၼ်ႇၶႃႈၼေႃႈ။ တၢင်းမိူင်းပၼ်ႇၼႆႉၼႆႉ တၢင်းတပ်ႉသိုၵ်း တၢင်းၸုမ်းၶႃႈၼေႃႈ ၸုမ်း BGF ၸုမ်းၸွႆႈသိုၵ်းၶဝ်ၼႆႉၵေႃႈ ၶဝ်မႃးပၵ်းတပ်ႉၶဝ်တီႈတၢင်းၼွင်လူမ်ႇၶႃႈၼေႃႈ ၼွင်လူမ်ႇ။ ၼွင်လူမ်ႇၼႆႉ တေဢမ်ႇပေႃးၵႆၵၼ်တင်းၼႃးဝၢၼ်ႇ ႁူၺ်ႈၸွႆးၶႃႈၼေႃႈ ပေႃးၵႆၵၼ်ၵႃႈႁိုဝ်ၼႆၶႃႈၼႃႇ။ ႁူၺ်ႈၸွႆးၼႆႉၶႃႈ ၼႃးဝၢၼ်ႇၼႆႉၶႃႈ ၼႃးမွၼ်ႇ မၼ်းၵေႃႈ ၸုမ်း BGF ၶဝ်ပၵ်းတပ်ႉၶဝ်တီႈၼၼ်ႈၼႆၶႃႈၼေႃႈ။ လွင်ႈၼႆႉတႄႉၵေႃႈ ပေႃးဝႃႈ ၸဝ်ႈသိုၵ်းၶဝ်ၼႆႉ ပေႃးဝႃႈၶဝ်ဢမ်ႇသုၵ်းဢမ်ႇၵဝ်း တၢင်းပွတ်းႁွင်ႇယဝ်ႉၼႆၵေႃႈ ၶႃႈတႄႉၶႃႈသိုဝ်ႈဝႃႈ ၶဝ်ၵေႃႈဢမ်ႇၶႂ်ႈဝၢင်းၶဝ်ဢႃႈ။ ဝႃႈမိူဝ်ႈလႂ်မိူဝ်ႈၶဝ်ၵေႃႈ ယူႇၼႂ်းၼႃႈတီႈၶဝ်ဢေႃႈ တူင်ႉၼိုင်ၼႂ်းၼႃႈတီႈၶဝ်ဢေႃႈ ပူၵ်းပွင်ၼႂ်းၼႃႈတီႈၶဝ်ဢေႃႈၼႆၵေႃႈ မၼ်းၵေႃႈပဵၼ်လွင်ႈလီ မၼ်းပဵၼ်လွင်ႈလီ မၼ်းပဵၼ်လွင်ႈလီၸိူင်ႉႁိုဝ်လႃႇ မၼ်းပဵၼ်လွင်ႈလီတီႈဝႃႈ ႁဝ်းဢမ်ႇၽိတ်းၵၼ်ၼႆ ႁဝ်းပူၵ်းပွင်ၼႃႈတီႈၽႂ်မႃးၼႆ မၼ်းပဵၼ်လွင်ႈလီယဝ်ႉၶႃႈၼႃႇ။ ပေႃးႁဝ်းပီႈၼွင်ႉၽိတ်းၵၼ်ၼႆ ၵူၼ်းသိုၵ်းႁဝ်းၵေႃႈတေသုမ်း ၵူၼ်းသိုၵ်းၶဝ်ၵေႃႈတေသုမ်း ယဝ်ႉၵေႃႈ ၵူၼ်းဝၢၼ်ႈၵူၼ်းမိူင်းၵေႃႈတေတုၵ်ႉၶၸွမ်း ၵႄႈၵၢင်မၼ်း။ မၢင်ၵေႃႉႁဝ်းပီႈၼွင်ႉၼႆႉၵေႃႈ တႅၼ်းတီႈလူဝ်ႇယိုဝ်းၽူႈၶဵၼ် သမ်ႉႁဝ်းဢမ်ႇလႆႈယိုဝ်း ႁဝ်းၼင်ႇၵၼ်မႃးယိုဝ်းၵၼ်ၼႆၼႃႇ။ ၵွပ်ႈၼၼ် မၼ်းမိူဝ်ႈၼႆႉၼႆၸိုင် ၵဵဝ်ႇၶွင်ႈလွင်ႈတၢင်းၸုမ်းၸဝ်ႈသိုၵ်းၶဝ်တႄႉၵေႃႈ တၢင်းလၢႆးၶႃႈၼႆႉၵေႃႈ ယဵၼ်ၵႂႃႇၶႃႈၼေႃႈ၊ တၢင်းလၢႆးၶႃႈၼႆႉၵေႃႈ ယဵၼ်ၵႂႃႇ ယဵၼ်ၵႂႃႇၶႃႈၼေႃႈ၊ ယဵၼ်ၵႂႃႇ ဝၼ်းသွင်ဝၼ်းၼႆႉၶႃႈၼေႃႈ၊ ယဵၼ်ၵႂႃႇ။ ယၢမ်းၽွင်းမိူဝ်ႈတၢင်းၸုမ်း ယၢမ်းၽွင်းမိူဝ်ႈတၢင်းတပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး တိုၵ်ႉလႆႈႁူပ်ႉထူပ်းဢုပ်ႇဢူဝ်းၵၼ်တင်းသိုၵ်းမၢၼ်ႈတီႈၼေႇပျီႇတေႃႇၼၼ်ႉတႄႉၵေႃႈ ၸုမ်းၸဝ်ႈသိုၵ်းၶဝ်ၵေႃႈ ၵဝ်းယူႇ ၵဝ်းတင်းဝၢၼ်ႈမွၼ်းၶဝ်ၼႆႉ ၵဝ်းတင်းႁႆး တင်းပုင်ႇပူဝ်းၼႆႉ တင်းႁႆး တင်းပုင်ႇပူဝ်း ဢမ်ႇၸႂ်ႈ တင်းပၢင်ၽူၼ်း တင်းပၢင်ၽူၼ်းၶဝ်ၸိူဝ်းၼႆႉၼႆႉၵေႃႈ ၸုမ်းၸဝ်ႈသိုၵ်းၶဝ်ၵဝ်းယူႇ။ ၵူၺ်းၵႃႈ ဝၢႆးသေတၢင်းပႃႇတီႇမႂ်ႇသုင်ၸိုင်ႈတႆး လႆႈၵႂႃႇဢုပ်ႇဢူဝ်းၵၼ်တင်းၸုမ်းသိုၵ်းမၢၼ်ႈယဝ်ႉၵႂႃႇၼႆႉၵေႃႈ သိုၵ်းမၢၼ်ႈၵေႃႈဢမ်ႇၵဝ်း သိုၵ်းမၢၼ်ႈၵေႃႈယဵၼ်ၵႂႃႇ။ မိူဝ်ႈဝၼ်းၼၼ်ႉတႄႉ မိူဝ်ႈဝႃႈယၢမ်းၽွင်းမိူဝ်ႈ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး တေၵႂႃႇႁူပ်ႉထူပ်းတင်းသိုၵ်းမၢၼ်ႈ တေဢုပ်ႇဢူဝ်းၵၼ်တီႈၼေႇပျီႇတေႃႇၼၼ်ႉ မိူဝ်ႈယၢမ်းၼင်ႇၼၼ် သိုၵ်းမၢၼ်ႈၵေႃႈ ပိုတ်ႇပၢင်တိုၵ်းၸူး တပ်ႉသိုၵ်းၸိုင်ႈတႆးႁဝ်းၶႃႈ SSA ၶႃႈၼေႃႈ။ ယဝ်ႉၵေႃႈ တၢင်းၸဝ်ႈသိုၵ်းၶဝ်ၼႆႉၵေႃႈ ပိုတ်ႇပၢင်တိုၵ်းၸူး တပ်ႉသိုၵ်းၸိုင်ႈတႆးႁဝ်းၶႃႈ တၢင်းဝၢၼ်ႈမွၼ်း တၢင်းလၢႆးၶႃႈၼႆႉၶႃႈၼေႃႈ။ ၼႆႉၼႆႉၵေႃႈ ပၢင်တိုၵ်းၼၼ်ႉၵေႃႈ ၵိူတ်ႇၶိုၼ်ႈမိူဝ်ႈယၢမ်းၽွင်း ၸုမ်းသိုၵ်းမၢၼ်ႈၼႆႉ တင်းတပ်ႉသိုၵ်းၸိုင်ႈတႆးၶႃႈ ဢုပ်ႇဢူဝ်းၵၼ် တႃႇတေႁဵတ်းၸိူင်ႉႁိုဝ်ၵႂႃႇ မိူင်းႁူမ်ႈတုမ်ၼႆႉၼႆၶႃႈၼေႃႈ။ ဝၢႆးသေတၢင်းတပ်ႉသိုၵ်း ပႃႇတီႇမႂ်ႇသုင်ၸိုင်ႈတႆးၶႃႈ လႆႈဢုပ်ႇဢူဝ်းၵၼ်တင်းမၢၼ်ႈ ပွၵ်ႈမႃးၶိုၼ်းယဝ်ႉၼႆၵေႃႈ လွင်ႈတီႈသိုၵ်းမၢၼ်ႈၵေႃႈ ဢမ်ႇႁၼ်ၵဝ်းၼေႃႈ ဝၼ်းမိူဝ်ႈၼႆႉၼေႃႈ ဢမ်ႇႁၼ်ၵဝ်း ဢမ်ႇလႆႈပိုတ်ႇပၢင်တိုၵ်းၸူး တပ်ႉသိုၵ်းတႆးႁဝ်းၶႃႈယဝ်ႉ။ ယဝ်ႉၵေႃႈ ၸုမ်း BGF ၸဝ်ႈသိုၵ်းၶဝ်ၼႆႉၵေႃႈ ဢမ်ႇလႆႈပိုတ်ႇပၢင်တိုၵ်းၸူး တပ်ႉသိုၵ်းတႆးႁဝ်းၶႃႈယဝ်ႉ။ မၼ်းၶႂ်ႈမိူၼ်ၵၼ်ၼႃႇၶႃႈၼေႃႈ၊ ၶႂ်ႈမိူၼ်ၵၼ်ဝႆႉၶႃႈၼေႃႈ။ ၼႆႉၶႃႈ ဢမ်ႇၸႂ်ႈဝႃႈၵဝ်ၼႄၶႃႈၼႃႇ။ လၢတ်ႈၸွမ်းၼင်ႇလွင်ႈပိူင်ပဵၼ် တႄႉမီးတႄႉမၼ်းၶႃႈၼေႃႈ။ ဢူဝ်ႇၶေႇ ယုင်ႈၼႆႉ ယုင်ႈတႄႉယုင်ႈဝႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းလႄႈ မႃးထတ်းသၢင်တူၺ်း ၵဵဝ်ႇၶွင်ႈလွင်ႈတၢင်းၸုမ်း BGF ၸုမ်းၸဝ်ႈသိုၵ်းၶဝ် ဢုပ်ႇဢူဝ်းၵၼ်တင်း ၸုမ်းပျီႇတူႉၸိတ်ႉ ပဢူဝ်း PNO တီႈၵဵင်းမႆႇၼၼ်ႉၼႆႉ ၸွမ်းၼင်ႇတီႈတၢင်းပီႈၼွင်ႉၵဵင်းမႆႇလႄႈၼႆႉ ၵဝ်ၶႃႈမႃးတႄႉၵေႃႈ ပဵၼ်လုၵ်ႈယိင်းၶွင် ဢွင်ႇၶမ်းထီႇၼႆႉၼေႃႈ၊ ပဵၼ်လုၵ်ႈယိင်းၶွင်ဢွင်ႇၶမ်းထီႇ တၢင်တူဝ်ၸုမ်း PNO သေၵေႃႈ ၵႂႃႇႁူပ်ႉထူပ်းဢုပ်ႇဢူဝ်းၵၼ်တင်းၸဝ်ႈသိုၵ်း တီႈၵဵင်းမႆႇၼႆႉၶႃႈၼႃႇ။ တီႈၼႂ်းၶေႃႈဢုပ်ႇဢူဝ်းၵၼ်လႄႈ ၶေႃႈဢုပ်ႇဢူဝ်းၵၼ်လႄႈ ငူပ်ႉငီႉၵၼ်တႄႉၵေႃႈ ၸုမ်းဢွင်ႇၶမ်းထီႇၶဝ်ၼႆႉၶႃႈၼေႃႈ၊ ၸုမ်းဢွင်ႇၶမ်းထီႇၶဝ်ၼႆႉၼႆႉ ယွၼ်းၵွင်းမုင်ႈမိူင်းၼႆႉၶႃႈ၊ ယွၼ်းတီႈၸဝ်ႈသိုၵ်း ယွၼ်းၵွင်းမုင်ႈမိူင်းၼႆႉၶႃႈၼေႃႈ။ ယွၼ်းၵွင်းမုင်ႈမိူင်းၼႆႉ ႁႂ်ႈပဵၼ်ၼႃႈလိၼ် ဢၼ်တီႈႁႂ်ႈၸုမ်း PNO ၼႆႉ ႁႂ်ႈမီး တပ်ႉသိုၵ်းၶဝ် ၸွမ်းလႅၼ်လိၼ် တႆးထႆး ႁၼ်ၼေႃႈ။ ၶဝ်ယွၼ်းတီႈၵွင်းမုင်ႈမိူင်းၼႆၶႃႈ၊ ၶဝ်ယွၼ်းၼႃႈတီႈ တီႈၵွင်းမုင်ႈမိူင်း ယွၼ်းတီႈၸဝ်ႈသိုၵ်းၶဝ်။ ၼႆႉ ပီႈၼွင်ႉၵူၼ်းမိူင်းၶႃႈၵေႃႈ ဢၼ်ၼႆႉပဵၼ်ၶၢဝ်ႇတၢင်းၵဵင်းမႆႇလၢတ်ႈမႃးၶႃႈၼေႃႈ။ တႄႉႁႃႉၼႆၵေႃႈ တေပဵၼ်လႆႈ၊ ဢမ်ႇတႄႉႁႃႉၼႆၵေႃႈ တေပဵၼ်လႆႈ။ ပေႃးမၼ်းပဵၼ်လွင်ႈတႄႉ မၼ်းလူးတေတူၺ်းၵႃႈလႂ်လႃႇသေ ႁဝ်းပေႃးတူၺ်းဝႃႈ တၢင်းၼႃႈမႃးၼႆႉ တေၸၢင်ႈမီးပၢင်တိုၵ်း ႁဵတ်းၵၢင်ႈတိုၵ်း တိုၵ်းႁႂ်ႈၵေႃႈ ႁဵတ်းၵၢင်ႈသုမ်းပၼ်ၵၼ်ၼႆၵေႃႈ တေပၼ်ၶဝ်မႃးယူႇႁႃႉ။ ဢမ်ႇၼၼ်ၵေႃႈ တေသၢင်ႈလွၵ်းလၢႆးၸိူင်ႉႁိုဝ် ၼင်ႇတေမီးၶေႃႈဢၢင်ႈဝႃႈ ထွႆထွၼ်ပၼ်ၶဝ်ႁႃႉၼႆ ဢၼ်ၼႆႉၵေႃႈ တေလႆႈဝူၼ်ႉၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ဝၼ်းမိူဝ်ႈၼႆႉၼႆၸိုင် ဢၼ်ၼႆႉ ႁဝ်းၶႃႈလူဝ်ႇလႆႈဢွၼ်ၵၼ်ပေႃးတူၺ်း မိူဝ်ႈတႄႇတႄႉ ၶဝ်လႆႈၶၢတ်ႈလမ်းဝႆႉဝႃႈ ၸုမ်းၸဝ်ႈသိုၵ်းၶဝ်ၼႆႉ ၶဝ်တေၸၢင်ႈယိုဝ်းၸုမ်းပဢူဝ်းလႅင် ၶုၼ်တူဝ်လိင်ၶဝ် တီႈမွၵ်ႇမႆႇၼႆႉ။ ၵူၺ်းၵႃႈ ၸွမ်းၼင်ႇတီႈတင်းၸုမ်း PNO ၶဝ် ႁူပ်ႉထူပ်းၸဝ်ႈသိုၵ်းၶဝ် တီႈၵဵင်းမႆႇ ထၢမ်ဢုပ်ႇထႅင်ႈမဵဝ်းၼိုင်ႈဝႃႈ ၶႂ်ႈယွၼ်းပၵ်းတပ်ႉ ၸုမ်းပျီႇတူႉၸိတ်ႉ PNO တီႈၵွင်းမုင်ႈမိူင်းၼႆၶႃႈ ပီႈၼွင်ႉၵူၼ်းမိူင်းၶႃႈ တီႈၵွင်းမုင်ႈမိူင်းၼႆၶႃႈၼႃႇ။ ဢၼ်ၼႆႉၼႆႉ ပေႃးဝႃႈမၼ်းပဵၼ်လွင်ႈတႄႉမၼ်းၼႆၸိုင် တေပဵၼ်ၽႅၼ်ၵၢၼ်မၢၼ်ႈၼႆၵေႃႈ ဝႃႈလႆႈၶႃႈၼေႃႈ၊ ၼႆႉပဵၼ်ၵၢၼ်ၶၢတ်ႈလမ်းၶႃႈၼေႃႈ၊ ၽိတ်းၵေႃႈတေဝႃႈလႆႈ၊ မႅၼ်ႈၼႆၵေႃႈတေၸၢင်ႈဝႃႈလႆႈ။ တူၺ်းတႄႉ ဢဝ်တေပဵၼ်ၽႅၼ်ၵၢၼ်မၢၼ်ႈၼႆၵေႃႈ ၸၢင်ႈဝႃႈလႆႈ။ ယွၼ်ႉသင်လႄႈဝႃႈၼၼ်ၼႃႇၸိုင် ၵွပ်ႈဝႃႈ ဝၼ်းမိူဝ်ႈၼႆႉၼႆႉ မၢၼ်ႈၼႆႉၼႆႉ ၶဝ်တေၸႂ်ယႂ်ႇ ၸုမ်းၸဝ်ႈသိုၵ်းၶဝ်သေ တႃႇတေၶဵင်ႇတႃႉတင်းၸုမ်းတၢင်းဢွၵ်ႇၶူင်း တေၶဵင်ႇတႃႉတင်းၸုမ်းပွတ်းႁွင်ႇၼႆၸိုင် ႁႅင်းၸဝ်ႈသိုၵ်းၶဝ်ၼႆႉ မၼ်းဢွၼ်ႇလူမ်း လူင်းယွမ်းႁႅင်းၼႃႇယဝ်ႉလႄႈၼႆၸိုင် ၵွပ်ႈၼၼ်ၸိုင် တေဢမ်ႇပေႃးႁတ်းမၼ်ႈၸႂ် ၸုမ်းၸဝ်ႈသိုၵ်းၶဝ်ယဝ်ႉလႄႈၼႆ ၸင်ႇၵွႆႈၶႂ်ႈပၼ်ႁႅင်းၸုမ်းပျီႇတူႉၸိတ်ႉပဢူဝ်းၼႆႉ တေႁဵတ်းၵၢၼ်ပၼ်မၢၼ်ႈ ႁဵတ်းၵႂၢမ်းမၢၼ်ႈမႃး တႃႇသေႇၼၼ်ႉ သမ်ႉလႆႈၵဵပ်းသိုၵ်းဢၼ်ႁူဝ်ႁဵင်မၼ်း သူၵေႃႈႁၼ်ၵၼ်ၶႃႈၼေႃႈ။ ၶဝ်တင်း 4-5 လိူၼ်မႃးၼႆႉ ၸုမ်းပျီႇတူႉၸိတ်ႉပဢူဝ်းၼႆႉ ၵဵပ်းသိုၵ်းၼမ်တႄႉတႄႉၶႃႈ။ ၵဵပ်းသိုၵ်းသွၼ်ၵၢၼ်သိုၵ်းလူင် ၵၢၼ်သိုၵ်းၼႆႉ ၼိုင်ႈၵမ်းၵမ်းၼႆႉ ဢၼ်ႁူဝ်ႁဵင်မၼ်းၶႃႈၼႃႇ ဢၼ်ႁူဝ်ႁဵင်မၼ်း။ ၵွပ်ႈၼၼ်ၸိုင် မိူဝ်ႈလဵဝ်ၼႆႉၼႆႉ မၢၼ်ႈၵေႃႈတေတူၺ်းႁၼ်ထိုင်ဝႃႈ ဢၼ်တီႈတေၸၢင်ႈၵမ်ႉယၼ်လႆႈ ၸုမ်းတၢင်းဢွၵ်ႇၶူင်း မိူၼ်ၼင်ႇၸုမ်းတၢင်းဢွၵ်ႇၶူင်းၵေႃႈ တေမီးၸုမ်းၽႂ်ဢႃႈ၊ ၵေႃႈတေမီးၸုမ်းပီႈၼွင်ႉ UWSA ၶႃႈၼေႃႈ။ တေၸၢင်ႈပဵၼ်ႁႅင်းၵမ်ႉယၼ်ၸိူင်ႉၼၼ်ႁႃႉ၊ တေၸၢင်ႈပဵၼ်ႁႅင်းၵမ်ႉယၼ် ယႃႇပေႁႂ်ႈတၢင်းပွတ်းႁွင်ႇၼႆႉ ထူဝ်းသိုၵ်းလူင်းၵႂႃႇတၢင်းၼၼ်ႉႁႃႉ ၼႆၵေႃႈ တေၸၢင်ႈပဵၼ်လႆႈ။ ဢၼ်ၼႆႉပဵၼ်ၵၢၼ်ၶၢတ်ႈလမ်း၊ ၽိတ်းၵေႃႈတေဝႃႈ ဢမ်ႇၽိတ်းၼႆၵေႃႈ တေၸၢင်ႈပဵၼ်လႆႈၶႃႈၼႃႈ။ ၼႆၵေႃႈ ပီႈၼွင်ႉၵူၼ်းမိူင်းၶႃႈၵေႃႈ ဢွၼ်ၵၼ် ပေႃးတူၺ်းၸွမ်း ၶၢဝ်းယၢမ်းတၢင်းၼႃႈ၊ ၶၢဝ်းယၢမ်းတၢင်းၼႃႈၼၼ်ႉ မၼ်းတေလၢတ်ႈၼႄႁဝ်းၶႃႈၼႃႈၼေႃႈ။ ၼႆႉၵေႃႈ ပဵၼ်ၵၢၼ်ၶၢတ်ႈလမ်းၵူၺ်းၼႆၶႃႈၼႃႈ။ ၵမ်းၼႆႉ ထႅင်ႈမႃးထႅင်ႈဢၼ်ၼိုင်ႈ ၵဵဝ်ႇၶွင်ႈလွင်ႈတီႈတၢင်း ၶဝ်လႆႈလူင်းၶႅပ်းႁၢင်ႈ လႆႈလူင်းၵႂႃႇ ၶႅပ်းႁၢင်ႈၸဝ်ႈဢွင်ႇမျႃႉ လႄႈတင်းၸဝ်ႈယွတ်ႈသိုၵ်း ယိပ်းမိုဝ်းၵၼ်ၼၼ်ႉ တီႈၶဝ်တႅမ်ႈဝႃႈ ၶဝ်ၶႂ်ႈလႆႈၶႅပ်းႁၢင်ႈ ၸုမ်းၸဝ်ႈဢွင်ႇမျႃႉၶဝ် မိူဝ်ႈယၢမ်းၽွင်းတေၵႂႃႇႁူမ်ႈၸွမ်းလွႆတႆးလႅင်းၼၼ်ႉ ဢၼ်တီႈဢဝ်ၾႆးၽဝ်ပႅတ်ႈလူတ်ႉပႅတ်ႈၵႃးၼၼ်ႉ ဢၼ်ၼႆႉ ၶဝ်ၶႂ်ႈလႆႈၶႅပ်းႁၢင်ႈၼႆႉ ႁဵတ်းသင်လႃႇၼႆၸိုင် ၵွပ်ႈဝႃႈ ၶႅပ်းႁၢင်ႈၼႆႉ မၼ်းပဵၼ်ၶႅပ်းႁၢင်ႈလၢတ်ႈၵႂၢမ်း။ ၵွပ်ႈဝႃႈ ၸုမ်းၸဝ်ႈယွတ်ႈသိုၵ်းၶဝ်ၼႆႉ ဝၢႆးသေ ၸုမ်းၸဝ်ႈဢွင်ႇမျႃႉၶဝ်လႄႈ တင်းၸဝ်ႈၸၢႆးယီႈၶဝ်ၵေႃႈ ႁူမ်ႈၸွမ်းၶဝ်ယဝ်ႉၼႆၸိုင် ၶဝ်တေၵႆႉဢွၼ်ၵၼ်လၢတ်ႈဝႃႈ မၼ်းပဵၼ်ၼႃႈတီႈၵဝ်ႇၸဝ်ႈဢွင်ႇမျႃႉဢေႃႈ၊ ပဵၼ်ၼႃႈတီႈၵဝ်ႇၸဝ်ႈၵၢၼ်းယွတ်ႈဢေႃႈ၊ ပဵၼ်ၼႃႈတီႈၵဝ်ႇၸဝ်ႈၸၢႆးယီႈၶဝ်ဢေႃႈ။ ဢၼ်တီႈၶဝ်ထူဝ်းမႃးတင်းသီႇပေႃႉၵျွၵ်ႉမႄးၼႆႉၼႆႉ ၶဝ်ၶႂ်ႈဝႃႈၸိူင်ႉၼၼ်။ ၵူၺ်းၵႃႈ ဝၼ်းမိူဝ်ႈၼႆႉၵေႃႈ ၶႃႈၶႂ်ႈမႃးလၢတ်ႈပၼ်ပီႈၼွင်ႉၵူၼ်းမိူင်းတႆးၶႃႈဝႃႈ ၸုမ်းၸဝ်ႈယွတ်ႈ ၸုမ်းၸဝ်ႈဢွင်ႇမျႃႉၶဝ်လႄႈ ၸဝ်ႈၸၢႆးယီႈၶဝ်ၼႆႉ ဢမ်ႇမီးသုၼ်ႇတေၶိုၼ်ႈမႃးၶိုၼ်းတၢင်းပွတ်းတွၼ်ႈၼႆႉယဝ်ႉဝႃႈ။ ၵွပ်ႈသင်ဢမ်ႇမီးသုၼ်ႇတေၶိုၼ်ႈမႃးၶိုၼ်းလႃႇၼႆၸိုင် မိူဝ်ႈၶဝ်လူင်းမိုဝ်းၵႂႃႇႁူမ်ႈၸွမ်းၸဝ်ႈယွတ်ႈသိုၵ်းၼၼ်ႉ ပိုၼ်ႉတီႈၼႆႉၼႆႉ ၵႃးၵေႃႈၶဝ်ၽဝ်ပႅတ်ႈ ဢမ်ႇပၼ်ၵူၼ်းမိူင်း။ တိုၵ်ႉတီႈၶဝ်ၵႂႃႇဢမ်ႇလႆႈၵေႃႈ ဢဝ်ယုၵ်ႉပၼ် တပ်ႉသိုၵ်းပွတ်းႁွင်ႇၵေႃႈလႆႈယူႇ ႁဵတ်းသင်ဢမ်ႇယုၵ်ႉပၼ်၊ ယုၵ်ႉပၼ်တီႈသႅင်ၵႅဝ်ႈၵေႃႈလႆႈယူႇ ႁဵတ်းသင်ဢမ်ႇယုၵ်ႉပၼ်၊ သမ်ႉဢဝ်ၵႂႃႇၽဝ်ပႅတ်ႈၽႄ ၵႃးၼၼ်ႉ ၵႃးၸိူဝ်းၼၼ်ႉ လႆႈယိၼ်းၶၢဝ်ႇဝႃႈ ပႃးတင်းၵႃးၵူၼ်းမိူင်းၽွင်ႈ။ ၼႆၶႃႈ ၼႆၶႃႈၼႃႈ။ ၵမ်းၼႆႉၸိုင် တူဝ်ၼင်ႇၶွင်တူဝ်ၵဝ်ႇ ၵႃးၵေႃႈ ယင်းဢမ်ႇဢဝ်ၵႂႃႇပႃး ၽဝ်ပႅတ်ႈ ယဝ်ႉသူၼ်ဢွႆႈ ယဝ်ႉၵေႃႈ မူ ၵႆႇ ဢၼ်တီႈလဵင်ႉဝႆႉၼၼ်ႉၵေႃႈ ပွႆႇမၢၵ်ႇပွႆႇမိူဝ် ပွႆႇပိုၼ်ႉပွႆႇပႅတ်ႈ တမ်ႈ ဢမ်ႇပွႆႇၵူၼ်းလုမ်းလႃးဝႆႉၸိူင်ႉၼၼ်ဢီႈသင်၊ ပွႆႇပိုၼ်ႉပွႆႇပႅတ်ႈ ၵႃးၵေႃႈ ပႆပႃးၵူၼ်းမိူင်းသေၵွၼ်ႇ ဢဝ်ၵႂႃႇၽဝ်ပႅတ်ႈၵႃးပိူၼ်ႈ။ ၼႆႉ တူဝ်ၵဝ်ႇဢမ်ႇၶႂ်ႈလႆႈ၊ တူဝ်ၵဝ်ႇထိုင်တီႈ သမ်ႉပေႃးၽဝ်ပႅတ်ႈၾႆးယဝ်ႉ၊ ၸုၼ်ႉပႅတ်ႈၵူႈသမ်ႇသႅၼ်းပိူင်ယဝ်ႉ။ ၵမ်းၼႆႉ သမ်ႉၼႆ တေမႃးမီးၶေႃႈဢၢင်ႈဝႃႈ မၼ်းပဵၼ်ၼႃႈတီႈၵဝ်ႇ ၸုမ်းၸဝ်ႈဢွင်ႇမျႃႉၶဝ် ပဵၼ်ၼႃႈတီႈၵဝ်ႇ ၸုမ်းၸဝ်ႈၸၢႆးယီႈၶဝ်ၼႆ မၼ်းဢမ်ႇလႆႈယဝ်ႉၶႃႈ။ မိူဝ်ႈသူၸုၼ်ႉပွႆႇပႅတ်ႈၼၼ်ႉၼႃႇၸိုင် ၽႂ်လႄႈပဵၼ်ၵူၼ်းလုမ်းလႃး ၽွင်းယၢမ်းၼၼ်ႉ။ ယဝ်ႉၵေႃႈ မိူဝ်ႈၵွၼ်ႇ တေပဵၼ်ၼႃႈတီႈၶွင်ၸုမ်းၸဝ်ႈၵၢၼ်းယွတ်ႈၶဝ်ၼႆႉၵေႃႈ ပဵၼ်ၼႃႈတီႈၶွင်တပ်ႉၸုမ်းသၢမ်မိူၼ်ၵၼ် ၵႃႈၼၼ်ႉ။ ပိူၼ်ႈၽႄမႅင်ႇပၼ် တႃႇတေၸဝ်ႈၵၢၼ်းယွတ်ႈမႃးယူႇ ပေႃးဝႃႈၸဝ်ႈၵၢၼ်းယွတ်ႈႁဵတ်းၵၢၼ်ၸိူဝ်ႉၸၢတ်ႈ ဢၼ်ၸႅတ်ႈၸၢင်ႇမၼ်း ဢမ်ႇပဵၼ်ၶီႈၶႃႈၶုၼ်သႃႇ ဢမ်ႇမိူၼ်ၼင်ႇၸဝ်ႈယွတ်ႈသိုၵ်းၼၼ်ႉၶႃႈၼႃႇ။ ၼႆၶႃႈ ၵွပ်ႈၼၼ်ၸိုင် ၶႃႈၶႂ်ႈၼႄပၼ်ဝႃႈ မိူဝ်ႈလဵဝ်သူသမ်ႉပေႃး မိူဝ်ႈၼၼ်ႉသူသမ်ႉပေႃး ၸုၼ်ႉသေ ၽဝ်ၽိုၼ်းၽဝ်ၾႆးပႅတ်ႈၵွၼ်ႇ သူတမ်းၶႂ်ႈလႆႈလႃႇ တၢင်းၶႆႈသိၼ်ၼၼ်ႉ သူတမ်းၶႂ်ႈလႆႈၵွၼ်ႇ ၶႂ်ႈလႆႈသင်သေမဵဝ်း တွင်ႈၵႃးဝႆႉ သူတမ်းၽဝ်ဝႆႉၾႆး တမ်းၽဝ်ဝႆႉၾႆးထႅင်ႈၵွၼ်ႇ။ ဝၼ်းမိူဝ်ႈၼႆႉသမ်ႉ ၵႆႉလႆႈယိၼ်းၵူၼ်းၸိူဝ်းပၼ်ႁႅင်းသူဝႃႈ မၼ်းပဵၼ်ၼႃႈတီႈၵဝ်ႇ ၸဝ်ႈၵၢၼ်းၸဵတ်း ၸဝ်ႈၵၢၼ်းယွတ်ႈ ၼႃႈတီႈၵဝ်ႇၶွင်ၸဝ်ႈၸၢႆးယီႈႁိူဝ်ႇၼႆႉ မၼ်းၵိုင်ႇလီလႃႈ ၵွမ်ႈၶေႃႈၼႆႉ မႂ်းၶႂ်ႈၽၢၵ်ႇထိုင်ၸိူင်ႉၼင်ႇၼႆၶႃႈၼေႃႈ။ ပေႃးဝႃႈၼင်ႇသိုဝ်ႈမၼ်းၼႆၵေႃႈ ႁဝ်းၼင်ႇၵၼ်ၵေႃႈ ဢမ်ႇပေႃးၶႂ်ႈဝႃႈ ဢမ်ႇပေႃးၶႂ်ႈသႅင်ႇၵၼ်ၼင်ႇၵဝ်ႇဝႃႈ ဢမ်ႇပေႃးၶႂ်ႈမေႃးမႄးႁႅင်းၵၼ်ၵႃႈႁိုင်ၵေႃႈ တႄႇဝႃႈ ၶဝ်မႃးတူၺ်းၼႆၸိုင် ဝၼ်းမိူဝ်ႈၼႆႉ ပီႈၼွင်ႉတႆးၶႃႈၼႆႉၵေႃႈ ယင်းတိုၵ်ႉတတ်းတေႃႇၶႅပ်းႁၢင်ႈ ဢၼ်ဢမ်ႇၸိုဝ်ႈဢမ်ႇၸႂ်ႈ တင်းၼမ်တင်းလၢႆ ၶႃႈၼေႃႈ။ တတ်းတေႃႇၸိူင်ႉႁိုဝ်လႃႇၸိုင် ႁဝ်းၶႃႈမႃးတူၺ်းၼႆၸိုင် ဢဝ်ၶၢဝ်ႇၽင်းၶၢဝ်ႇပွမ်ဝႃႈ တင်းဝၼ်းတင်းဝၼ်း မိူၼ်ၼင်ႇတီႈ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး ၺွပ်းၵူၼ်းလၵ်ႉလူတ်ႉၶိူင်ႈ တီႈမိူင်းၵိုင်ၼၼ်ႉ ဢၼ်ၼႆႉ ပႃႈၼင်ႇၼင်ႇၼႆႉ သိင်ႇၶဝ်ၸိူဝ်းၼႆႉဝႃႈ လၢတ်ႈဝႃႈ ပေႉၵိၼ်ၵူၼ်းမိူင်းၼႆဝႃႈ ၺွပ်းၵူၼ်းမိူင်းလူၺ်ႈ ဢမ်ႇမီးတၢင်းၽိတ်းသင်ဢႃႈ။ ၼႆၶႃႈ ပေႃးဝႃႈ ၵူၼ်းၼႂ်းပိုၼ်ႉတီႈ ၼႂ်းပိုၼ်ႉတီႈ ပႃႇတီႇမႂ်ႇသုင်ၸိုင်ႈတႆး မီးၶီႈလၵ်ႉၶီႈၸူၼ် သမ်ႉလၢတ်ႈဝႃႈ ပႃႇတီႇမႂ်ႇသုင်ၸိုင်ႈတႆးၼႆႉ ဢမ်ႇတူၺ်းထိုင်ၵူၼ်းမိူင်းလႆႈ ဢမ်ႇၺွပ်းၵူၼ်းႁႆႉၵူၼ်းၸူၼ် ၶဝ်ၵေႃႈသမ်ႉသႄႉၼႄၶဝ်။ ၵူၺ်းၵႃႈ မိူဝ်ႈယၢမ်းၽွင်း ပႃႇတီႇမႂ်ႇသုင်ၸိုင်ႈတႆး ၺွပ်းၵူၼ်းလၵ်ႉလူတ်ႉၶိူင်ႈ ၵူၼ်းလၵ်ႉၵူၼ်းၸူၼ် သမ်ႉလၢတ်ႈဝႃႈ ပႃႇတီႇမႂ်ႇသုင်ၸိုင်ႈတႆး ပေႉၵိၼ်ၵူၼ်းမိူင်း ၺွပ်းၵူၼ်းမိူင်းလူၺ်ႈ ဢမ်ႇမီးတၢင်းၽိတ်းသင်။ တူၺ်းၼႆၶႃႈ ၼႂ်းသၢႆတႃၶွင်ၸုမ်းၶဝ်ၸိူဝ်းၼႆႉၼႆႉ ၶဝ်တူၺ်းဝႃႈ ပႃႇတီႇမႂ်ႇသုင်ၸိုင်ႈတႆးၼႆႉ တိုၼ်းလီပုၼ်ႈၼႃႇ ၶဝ်သေႁဵတ်းၶဝ်ၸိူဝ်းၼႆႉ။ ၼႆၶႃႈ။ ၵွပ်ႈပိူဝ်ႈၸိူင်ႉၼၼ်ၸိုင် ဢၼ်ၼႆႉၼႆႉ ပီႈၼွင်ႉၵူၼ်းမိူင်းၶဝ်ၵေႃႈ တေႁူႉၸႅင်ႈႁၼ်လႅင်းၵၼ်ၼႃႇဝႃႈ ၼမ်ႉၸႂ်ၽႃႇၵၢင်ဝၢင်းၶိုၼ်ႈ ဢၼ်တီႈၶဝ် ၸိူဝ်းဢၼ်ယူႇမိူင်းတႆး ၸိူဝ်းဢၼ်ယူႇတၢင်းမိူင်းထႆး ပဵၼ်ႁႅင်းၵၢၼ်ယၢၼ်မိူင်းၵမ်ႈၽွင်ႈၼၼ်ႉၼႃႇ ၶဝ်ဢမ်ႇလႆႈမီးၼမ်ႉၸႂ်ၽႃႇၵၢင်ဝၢင်းၶိုၼ်ႈ။ ပေႃးဝႃႈတၢင်းပွတ်းႁွင်ႇ ၺွပ်းၵူၼ်းႁႆႉၵူၼ်းၸူၼ် ၵူၼ်းႁႆႉၵူၼ်းၸူၼ် ၵူၼ်းႁႆႉၵူၼ်းၸူၼ်လိူင်ႇ သမ်ႉၼႄဝႃႈ ပွတ်းႁွင်ႇၼႆႉ ဢမ်ႇထိင်းလႆႈ ဢမ်ႇတူၺ်းထိုင်လႆႈ ပွႆႇၵူၼ်းႁႆႉၵူၼ်းၸူၼ်ၼႆႉလိူင်ႇၼႃႇ ဢမ်ႇၺွပ်း သမ်ႉၼႄၵေႃႈႁိုဝ်ၵေႃႈ ပေႃးပိူၼ်ႈဢွၵ်ႇမႃးၺွပ်း သမ်ႉၼႄဝႃႈ ပိူၼ်ႈၺွပ်းၵူၼ်းဢမ်ႇမီးတၢင်းၽိတ်းသင် ၸိူင်ႉၼၼ်ၸိူင်ႉၼႆၼႃႇ။ ၼႆၵေႃႈ ပိူဝ်ႈၸိူင်ႉၼၼ်ၸိုင် ပီႈၼွင်ႉၵူၼ်းမိူင်းၶႃႈ လူဝ်ႇလႆႈတူၺ်းတီႈၼႆႈ ဝႃႈၸုမ်းပၢၼ်ႁႅင်း ၸဝ်ႈယွတ်ႈသိုၵ်းၶဝ်ၼႆႉ ပဵၼ်ၵူၼ်းမဵဝ်းႁိုဝ်ၼႆ သူၸဝ်ႈတေလႆႈႁူႉ ၼေႃႈ။ ၵမ်းၼႆႉ ၶဝ်ၶႂ်ႈလၢတ်ႈၼႄပၼ်ထႅင်ႈ လွင်ႈတတ်းတေႃႇၶႅပ်းႁၢင်ႈ။ လွင်ႈတတ်းတေႃႇၶႅပ်းႁၢင်ႈၼႆႉ ၶဝ်ၶႂ်ႈလၢတ်ႈဝႃႈ ၽၢႆႇတၢင်းပႃႇတီႇမႂ်ႇသုင်ၸိုင်ႈတႆးၵေႃႈလီ၊ ၵူၼ်းပၢၼ်ႁႅင်းပႃႇတီႇမႂ်ႇသုင်ၸိုင်ႈတႆးၵေႃႈလီ၊ ၵူၼ်းပၢၼ်ႁႅင်းၶူဝ်းလၢႆးၵေႃႈလီ တီႈဢဝ်ၶႅပ်းႁၢင်ႈ ၵူၼ်းယႂ်ႇၵူၼ်းလူင်ၶဝ်ၶႃႈသေ ၵႂႃႇသႂ်ႇၼႃႈမူၼႃႈမႃ ၼႃႈပဵတ်းၼႃႈၵႆႇ ၼႂ်းၵႄႈၶႃ ၼႂ်းမၢင်ၶႃၽူႈယိင်းၸိူဝ်းၼၼ်ႉၼႆႉ ၶႅၼ်းတေႃႈယႃႇပေႁဵတ်း။ ဢမ်ႇဝႃႈၶႅပ်းႁၢင်ႈၸဝ်ႈယွတ်ႈသိုၵ်းၶဝ် ဢမ်ႇဝႃႈၶႅပ်းႁၢင်ႈၸဝ်ႈပၢင်ႇၾႃႉၶဝ် ႁဝ်းဢမ်ႇလူဝ်ႇလႆႈႁဵတ်း။ ၵူႈဝၼ်းၼႆႉ ၵဝ်ၶႃႈလၢတ်ႈၸဝ်ႈယွတ်ႈသိုၵ်းဢမ်ႇလီ ဢမ်ႇၸိူၵ်ႈၸဝ်ႈယွတ်ႈသိုၵ်းၼႆႉ ၵဝ်ၶႃႈဢမ်ႇတွၼ်ႉဢဝ်ၶႅပ်းႁၢင်ႈၸဝ်ႈယွတ်ႈသိုၵ်းၼႆႉ ၵႂႃႇတတ်းတေႃႇယူႇၼႂ်းဝၢင်ႈၶႃၽူႈယိင်း ၵႂႃႇတတ်းတေႃႇသႂ်ႇႁူဝ်မူႁူဝ်မႃ ၵဝ်ၶႃႈဢမ်ႇႁဵတ်းသေၵေႃႉ။ မိူဝ်ႈၵဝ်ၶႃႈယူႇမိူင်းထႆးသေ ဝႃႈႁင်းပွတ်းႁွင်ႇၵေႃႈ ၵဝ်ၶႃႈဢမ်ႇတွၼ်ႉလၢတ်ႈဝႃႈ ဢၢႆႈမႂ်းၼႆ ၵဝ်ၶႃႈဢမ်ႇတွၼ်ႉဝႃႈသေပွၵ်ႈ။ မိူဝ်ႈၵဝ်ၶႃႈလႃႇႁင်းပွတ်းႁွင်ႇၵေႃႈ ၵဝ်ၶႃႈယင်းသႂ်ႇပႃးၸၼ်ႉသိုၵ်းပိူၼ်ႈ ၸဝ်ႈၼႆႉ ၶုၼ်ၼႆႉ ယင်းလၢတ်ႈဝၼ်းပိူၼ်ႈယူႇ ၸႂ်ႈၶႃႈ။ လႄႈၵွပ်ႈၼၼ်ၸိုင် ႁဝ်းလႃႇ ႁဝ်းၼင်ႇၵၼ်လႃႇၵၼ်ၼႆႉ ႁဝ်းလူဝ်ႇလႆႈယုၵ်ႉဝဵၼ်ႉၽွင်ႈ မၢင်မဵဝ်း။ ယဝ်ႉၵေႃႈ လွင်ႈတီႈႁဝ်းတတ်းတေႃႇၶႅပ်းႁၢင်ႈၽူႈဢွၼ်ႁူဝ်တပ်ႉသိုၵ်းၼၼ်ႉၼႆႉ ၵုင်ႇသိၵ်ႉၶႃႇပိူၼ်ႈတူၵ်း မၼ်းပဵၼ်ၵုင်ႇသိၵ်ႉၶႃႇၶွင်တႆးႁဝ်းတူၵ်း။ သူၸဝ်ႈတူၺ်းၶႃႈ တင်ႈတႄႇၵဝ်ၶႃႈလၢႆႉသူတ်းမႃးၼႆႉ ၵဝ်ၶႃႈယၢမ်ႈမႃးပွတ်းႁွင်ႇၵေႃႈ ၵဝ်ၶႃႈဢမ်ႇတွၼ်ႉတတ်းတေႃႇၶႅပ်းႁၢင်ႈပွတ်းႁွင်ႇ။ ၵဝ်ၶႃႈဝႃႈ ၸဝ်ႈယွတ်ႈသိုၵ်းၵဝ်ႇဝၼ်းမိူဝ်ႈၼႆႉၵေႃႈ ၵဝ်ၶႃႈဢမ်ႇတွၼ်ႉဢဝ်ၶႅပ်းႁၢင်ႈၸဝ်ႈယွတ်ႈသိုၵ်းမႃးတတ်းတေႃႇ ပဵၼ်ၸၼ်ႉတႅမ်ႇၸၼ်ႉသင် ႁဵတ်းသေပွၵ်ႈ။ ႁဝ်းၶႃႈ လူဝ်ႇလႆႈႁူႉဝႃႈ ၶဝ်ၸိူဝ်းၼႆႉ လီသေဢမ်ႇဝႃႈ ႁၢႆႉသေဢမ်ႇဝႃႈ ၶဝ်တိုၼ်းမီးၵုင်ႇပႃႇရမီႇ တီႈယိင်ႈယႂ်ႇလႄႈ ၶဝ်ၸင်ႇၵွႆႈမႃးပဵၼ်ၽူႈဢွၼ်ႁူဝ် ဢွၼ်ႁူဝ် မႃးပဵၼ်ၽူႈဢွၼ်ႁူဝ်ၵူၼ်း ဢွၼ်ႁူဝ် ႁူဝ်ႁဵင်ႁူဝ်မိုၼ်ႇမၼ်း လႄႈ ၵူၼ်းတင်းဝၢၼ်ႈတင်းမိူင်း ယုမ်ႇယမ်ၶဝ် ၼပ်ႉထိုဝ်ၶဝ်။ ယွၼ်ႉပိူဝ်ႈၶဝ်ၵေႃႈ မီးပႃႇရမီႇ ၵူၺ်းၽႂ်ၵူၺ်းမၼ်း ဢမ်ႇဝႃႈၸဝ်ႈပၢင်ႇၾႃႉၼႆႉ ဢမ်ႇဝႃႈၸဝ်ႈယွတ်ႈသိုၵ်းၼႆႉ ၼႃႇ ဢၼ်ၼႆႉၶႃႈ ပီႈၼွင်ႉၵူၼ်းမိူင်းႁဝ်း။ ၵွပ်ႈၼၼ် ႁဝ်းၵေႃႈဢဝ်ၶႅပ်းႁၢင်ႈၶဝ် မႃးတတ်းတေႃႇ မႃးသႂ်ႇတီႈ ၸိူင်ႉၼၼ်ၸိူင်ႉၼႆၼၼ်ႉၸိုင် ႁဝ်းၼႆႉတေတႅမ်ႇၼိူဝ်သေၶဝ်မွၵ်ႈၵႃႈႁိုဝ်၊ ႁဝ်းႁဵတ်းမိူၼ်ၶဝ်ဢမ်ႇလႆႈ။ ၵွပ်ႈၼၼ်ၸိုင် ဢၼ်ၼႆႉ ၶႂ်ႈလၢတ်ႈပၼ်ပီႈၼွင်ႉၵူၼ်းမိူင်းႁဝ်း ၸိူဝ်းပၼ်ႁႅင်းၸုမ်းၸဝ်ႈယွတ်ႈသိုၵ်းၶဝ်ၵေႃႈလီ ပၼ်ႁႅင်းၸုမ်းပွတ်းႁွင်ႇၵေႃႈလီ ဢမ်ႇၵိုင်ႇလီဢဝ်ၶႅပ်းႁၢင်ႈၸဝ်ႈယွတ်ႈသိုၵ်းၶဝ် ဢမ်ႇၵိုင်ႇလီဢဝ်ၶႅပ်းႁၢင်ႈၸဝ်ႈပၢင်ႇၾႃႉၶဝ် မႃးတတ်းတေႃႇ ဝႆႉၼႂ်းဝၢင်ႇၶႃ ၼႂ်းဝၢင်ႇၶႃၽူႈယိင်းၼႆႉ ဢဝ်မႃးဝႆႉတတ်းသႂ်ႇႁူဝ်မူႁူဝ်မႃႁူဝ်ၸိူဝ်းၼႆႉၼႆႉ ဢမ်ႇၵိုင်ႇလီႁဵတ်း။ ဝႆႉပုၼ်ႈတႃႇတူဝ်ၵဝ်ၶႃႈၼႆႉ ၵဝ်ၶႃႈဢမ်ႇဝႃႈသင်။ ၵွပ်ႈဝႃႈ ၵူၼ်းၸိူင်ႉၼင်ႇႁဝ်းၼႆႉ ႁဝ်းဢမ်ႇၸႂ်ႈဝႃႈ ၵူၼ်းမီးၵုင်ႇမုၼ်ပႃႇရမီႇယႂ်ႇဢီႈသင်။ ႁဝ်းပဵၼ်ၵူၼ်းၶႄႈတီႈဝႃႈ မိူဝ်ႈၸၢတ်ႈၵွၼ်ႇၵေႃႈ ထႃႈတေပဵၼ်ၵူၼ်းတီႈယၢမ်ႈလႆႈႁဵတ်းၵၢၼ်ဝၢၼ်ႈၵၢၼ်မိူင်းလႄႈ ၸၢတ်ႈၼႆႉၵေႃႈ ယင်းတိုၵ်ႉပႃးမႃးလိူတ်ႈမၼ်းယူႇလႄႈၼႆႉ ၵွပ်ႈၼၼ်ၼႃႇၸိုင် မႃးတိုၵ်းသူၼ်းယူႇၼႂ်းထႃႇၼႃႉၵူၼ်းမိူင်းထမ်ႇမတႃႇၵူၼ်းၼိုင်ႈဝႆႉ။ ပုၼ်ႈတႃႇၵဝ်ၶႃႈၼႆႉ ဢမ်ႇပဵၼ်သင်၊ ၵဝ်ၶႃႈဢမ်ႇဝႃႈသင်။ သူၶႂ်ႈတတ်းဢီႈသင်ၵေႃႈတတ်း ဢဝ်သႂ်ႇၼႂ်းၵႄႈၶႃယဝ်ႉ သူၵေႃႈႁဵတ်းမႃး ပေႃးၸႂ်ႈၵေႃႉႁူဝ်ၵဝ်ၶႃႈမၢင် သူၵႂႃႇႁဵတ်းသႂ်ႇဢၼ်တီႈပၢႆတူလီၵေႃႈ သူမႃးသႂ်ႇပဵၼ်ၵေႃႉႁူဝ်ၵဝ်ၶႃႈၵေႃႈႁဵတ်းၼေႃႈ။ တႄႇၵဝ်ၶႃႈဢမ်ႇဝႃႈသင်၊ ၵွပ်ႈဝႃႈမၼ်းဢမ်ႇၸႂ်ႈလွင်ႈတႄႉမၼ်း။ ၵေႃႉႁူဝ်ၵဝ်ၶႃႈၵေႃႈ ယင်းတိုၵ်ႉမီးၶူၼ်ႁူဝ် ဢမ်ႇၸႂ်ႈလွၵ်ႇမိူၼ်ၼင်ႇတီႈသူဢဝ်တူလီမႃးသႂ်ႇ။ ၼႆၵွပ်ႈၼၼ် ၶဝ်ဢမ်ႇမီးလွင်ႈၸဵပ်းၸႂ်သင်။ ၵူၺ်းၵႃႈဝႃႈ ဢၼ်တီႈသူၵႂႃႇႁဵတ်းႁင်း ဢၼ်တီႈၵူၼ်းပၼ်ႁႅင်းၶူဝ်းၶဵဝ်သေ တေၵႂႃႇႁဵတ်းႁင်း ၶႅပ်းႁၢင်ႈၸဝ်ႈသိုၵ်းၵေႃႈ ဢမ်ႇၶိုၼ်ႈႁဵတ်း။ ဢၼ်တီႈၵူၼ်းပၼ်ႁႅင်းၸုမ်းၸဝ်ႈသိုၵ်းၶဝ်သေ တေမႃးႁဵတ်းႁင်း ၶႅပ်းႁၢင်ႈၶွင်ၸဝ်ႈပၢင်ႇၾႃႉၼႆၵေႃႈ ႁဝ်းၵေႃႈဢမ်ႇၵိုင်ႇလႆႈႁဵတ်း။ ဢၼ်ၼႆႉ ႁဝ်းဢမ်ႇၵိုင်ႇလီႁႂ်ႈမၼ်းပဵၼ် မၼ်းၸၼ်ႉတႅင်ႇ မၼ်းၵုင်ႇသိၵ်ႉၶႃႇတႆးႁဝ်းၶႃႈၵူၺ်းတူၵ်း။ ဢၼ်ၼႆႉ ႁဝ်းလူဝ်ႇလႆႈမေႃပွင်ႇၸႂ်ၼႃႇ ပီႈၼွင်ႉၵူၼ်းမိူင်းႁဝ်းၶႃႈၼေႃႈ။ ၵေႃႈလႆႈႁႂ်ႈသူတွင်းသႂ်ႇၸႂ်ဝႃႈ ထႅင်ႈဝႃႈ ၵဵဝ်ႇၵပ်းလွင်ႈၸၢႆးဢေႃးလုမ်းလူင်ၼၼ်ႉၼႆႉ ဢၼ်ၼႆႉၵေႃႈ ပဵၼ်တွၼ်ႈသွၼ်ပီႈၼွင်ႉၵူၼ်းမိူင်းတႆးၶႃႈ ဢၼ်ၼိုင်ႈ။ တီႈမၼ်းၸၢႆးၼႆႉ ယူႇၶူဝ်လမ်သေ ဢွၵ်ႇမႃးလၢင်ႇၶူဝ်းၶဵဝ်ဝႃႈ ယွၼ်ႉပိူဝ်ႈၶူဝ်းၶဵဝ်လႄႈ ၶဝ်လႆႈပၢႆႈသိုၵ်းဢၼ်ၼၼ်ႉၼႆႉ မၼ်းယူႇၶူဝ်လမ်ၼႆႉ ဝဵင်းၶူဝ်လမ်ၼႆႉ ဢမ်ႇၸႂ်ႈယူႇၼႂ်းၼႃႈတီႈၶူဝ်းၶဵဝ် ဢမ်ႇလႆႈယူႇၼႂ်းၼႃႈတီႈၶူဝ်းၶဵဝ် ယူႇတၢင်းမိူင်းတႆးပွတ်းၸၢၼ်းသေ ၼႂ်းၼႃႈတီႈၶူဝ်းလၢႆးၶႃႈ ၶူဝ်လမ်ၼႆႉ။ ဢိူဝ်ႈ ၵွပ်ႈၼၼ် မၼ်းၵႂႃႇမိူင်းထႆး မၼ်းယူႇတီႈၶူဝ်လမ်သေ ၵႂႃႇမိူင်းထႆး မၼ်းဢမ်ႇလႆႈယူႇၼႂ်းမိူင်းတႆးပွတ်းႁွင်ႇသေ ၵႂႃႇမိူင်းထႆး။ ဢၼ်ၼႆႉ မၼ်းၵေႃႈယူႇမိူင်းထႆးသေ မၼ်းၵႂႃႇလၢတ်ႈဝႃႈ ယွၼ်ႉပိူဝ်ႈၶူဝ်းၶဵဝ်လႆႈပၢႆႈသိုၵ်းဢႃႈ ၶူဝ်းၶဵဝ်တမ်းၵႂႃႇၵဵပ်းသိုၵ်းၽႅဝ်တၢင်းၶူဝ်လမ် တမ်းၵဵပ်းသိုၵ်းၽႅဝ်တၢင်းၵႃလိတမ်းၽႅဝ်။ ဢိူဝ်ႈ ၼႆၼႆႉ ပီႈၼွင်ႉၵူၼ်းမိူင်းလူဝ်ႇလႆႈတူၺ်းၵွၼ်ႇၼႃႇ ၵူၼ်းဢၼ်ၸိူဝ်းၵႂႃႇယူႇမိူင်းထႆး သႄႉၼႄးၶူဝ်းၶဵဝ်ၼၼ်ႉၼႆႉ ၵမ်ႈၽွင်ႈတမ်းဢမ်ႇႁူႉၸၵ်းၶူဝ်းၶဵဝ်ၵၼ် ၵမ်ႈၽွင်ႈတမ်းဢမ်ႇလႆႈယဵပ်ႇတူၺ်းၼႂ်းၼႃႈတီႈ ၼႃႈလိၼ်ဝၢၼ်ႈႁႆးသေပွၵ်ႈၵွၼ်ႇ။ ဢိူဝ်ႈ ၼႆႉ ဢၼ်ၼႆႉၵေႃႈ ႁဝ်းၶႃႈၵူၼ်းမိူင်းၵေႃႈ လူဝ်ႇလႆႈမေႃဝူၼ်ႉ လႆႈမေႃပွင်ႇၸႂ်ၸိူင်ႉၼႆ ၼႆၶႃႈၼႃႇ။ ၵမ်းၼႆႉ ဝၼ်းမိူဝ်ႈၼႆႉ ပေႃးၼႆ ႁဝ်းထႃႇၼႃႉႁဝ်းၵူၼ်းမိူင်းဝႃႈတႄႉၼႆႉ ဢၼ်ႁဝ်းလူဝ်ႇလႆႈပၼ်ႁႅင်းၼႆႉၼႆႉ ႁဝ်းလူဝ်ႇလႆႈမေႃပွင်ႇၸႂ် ၵၢၼ်ၵူၼ်းမိူင်းလႄႈ ပုၼ်ႈၽွၼ်းၵူၼ်းမိူင်းႁဝ်း ႁဝ်းလူဝ်ႇႁဵတ်း။ ၵွပ်ႈသင်ၼႆ ၵဝ်ၶႃႈဝႃႈၸိူင်ႉၼႆလႃႇၸိုင် မိူဝ်ႈယၢမ်းၽွင်းၵဝ်ၶႃႈယူႇမိူင်းထႆး ၵဝ်ၶႃႈတိုၵ်းသူၼ်းသူၸဝ်ႈပၼ်ႁႅင်း ၵမ်ႉၸွႆႈ NCA ၸုမ်းၸဝ်ႈသိုၵ်းၶဝ်လူင်းလၢႆးမိုဝ်း NCA ၼၼ်ႉ ႁဵတ်းသင်လႄႈဝႃႈၼၼ်ၼႃႇၸိုင် ယၢမ်ႈလႆႈတိုၵ်းသူၼ်းသူၸဝ်ႈဝႃႈ ပေႃးဝႃႈမၢၼ်ႈဢမ်ႇႁဵတ်းၸွမ်းၶေႃႈတူၵ်းလူင်း NCA ၼႃႇၸိုင် ႁဝ်းၵူၼ်းမိူင်းလူဝ်ႇၼႄၵၢင်ၸႂ်တီႈလုမ်းၵပ်းသၢၼ်မၢၼ်ႈ တီႈၵဵင်းမႆႇ တီႈၵုင်းထဵပ်ႈ။ သင်ဝႃႈမၢၼ်ႈဢမ်ႇႁဵတ်းၸွမ်းၶေႃႈတူၵ်းလူင်း NCA သင်ဝႃႈမၢၼ်ႈၼႆႉ မႃးပိုတ်ႇတိုၵ်းယိုဝ်းတပ်ႉသိုၵ်းၶူဝ်းလၢႆးၼႆၸိုင် ႁဝ်းၶႃႈလူဝ်ႇဢွၼ်ၵၼ် သၢၼ်ၶတ်းလႄႈ ယိုၼ်ႈလိၵ်ႈတီႈလုမ်းၵပ်းသၢၼ် ၽွင်းတၢင်မၢၼ်ႈတီႈၵဵင်းမႆႇလႄႈ ၵုင်းထဵပ်ႈၼႆႉၵေႃႈ ၶႃႈယၢမ်ႈတိုၵ်းသူၼ်းသူတႃႇသေႇ။ ဢမ်ႇၼၼ်ၵေႃႈ ယိုၼ်ႈလိၵ်ႈၵႂႃႇတီႈ ဢၼ်တီႈမိူင်း ဢၼ်တီႈပိူၼ်ႈႁူႉၸွမ်းလွင်ႈလူင်းလၢႆးမိုဝ်း NCA ဢၼ်တီႈၸဝ်ႈသိုၵ်းဝႃႈၼၼ်ႉ မီးပဵၼ် 20 မိူင်း 30-40 မိူင်း ပိူၼ်ႈႁူႉၸွမ်းလွင်ႈလူင်းလၢႆးမိုဝ်း NCA ဢၼ်ဝႃႈၼၼ်ႉ ပိူၼ်ႈဢမ်ႇႁၵ်ႉၶၢမ်ႇပၼ်ၼၼ်ႉ။ ၵဝ်ၶႃႈယၢမ်ႈတိုၵ်းသူၼ်းသူၸဝ်ႈၸိူင်ႉၼႆ။ ၵူၺ်းၵႃႈ လွင်ႈၸိူင်ႉၼႆၼႆၸိုင် ဢမ်ႇဢွင်ႇ။ ၵွပ်ႈဝႃႈသူၸဝ်ႈဢမ်ႇႁဵတ်း ၵွပ်ႈသူၸဝ်ႈႁဵတ်းၵၢၼ်ၼႆႉ ၶႂ်ႈလႆႈၼႃႈၶႂ်ႈလႆႈတႃ ၸုမ်းၶႂ်ႈယၢပ်ႇ ၸုမ်းၶႂ်ႈတေႃႇသူႈတႄႉတႄႉ။ ၵွပ်ႈၼၼ် တေႃႇထိုင်ဝၼ်းမိူဝ်ႈၼႆႉမႃး NCA ၼႆႉၵေႃႈ ဢမ်ႇပဵၼ်ပၢင်ယဝ်ႉ။ NCA ၼႆႉၵေႃႈ လႆႈဝႃႈ မၼ်းႁဵတ်းၸွမ်းသေၶေႃႈ မီးၸဝ်ႈသိုၵ်းၶဝ် တေႁဵတ်းၸွမ်း ဢၼ်တေႁဵတ်းၸွမ်းလွင်ႈ NCA။ ဢိူဝ်ႈ ၼႆႉမၼ်းပဵၼ်ယဝ်ႉၼႆသေတႃႉၵေႃႈ ႁဝ်းဝႆႉသေၵွၼ်ႇၼႃႇ ၵမ်းၼႆႉ။ မိူဝ်ႈၼၼ်ႉ ႁဝ်းၶႃႈဢမ်ႇလႆႈဢွၵ်ႇမႃးၼႄၵၢင်ၸႂ်ၵမ်ႉထႅမ် လႄႈ ႁဝ်းဢမ်ႇလႆႈဢွၵ်ႇမႃးၼႄၵၢင်ၸႂ် သၢၼ်ၶတ်းလွင်ႈတီႈမၢၼ်ႈဢမ်ႇႁဵတ်းၸွမ်းလွင်ႈ NCA မိူၼ်ၼင်ႇတီႈမၢၼ်ႈသိမ်းပႅတ်ႈ ၶူင်းတိုတ်းယႃႈ ၸုမ်းၸဝ်ႈသိုၵ်းၶဝ်တီႈတူင်ႇလဝ်ႈၸိူဝ်းၼႆႉ။ ဢိူဝ်ႈ ၸိူဝ်းၼႆႉ ႁဝ်းၵူၼ်းမိူင်းတမ်ႇဢွၵ်ႇမႃးသၢၼ်ၶတ်း တမ်ႇမႃးၵမ်ႉထႅမ်ၸဝ်ႈသိုၵ်းၶဝ်လူး။ ဢိူဝ်ႈ ၼႆႉ ၵွပ်ႈၼၼ်ၼႃႇ သူၸဝ်ႈႁၵ်ႉဝၢၼ်ႈႁၵ်ႉမိူင်းၼႆႉၼႆႉ ႁဝ်းလူဝ်ႇႁဵတ်း ႁဝ်းပဵၼ်ၵူၼ်းမိူင်းၼႆႉ လူဝ်ႇႁဵတ်းၼႃႈတီႈပုၼ်ႈၽွၼ်းၵူၼ်းမိူင်း။ မိူဝ်ႈၼၼ်ႉၼႃႇ ႁဝ်းလူဝ်ႇလႆႈဢွၼ်ၵၼ်ၼႄၵၢင်ၸႂ်ၶႃႈ။ တႄႇဝႃႈ ၶဝ်တိုၵ်းသူၼ်းၵူၼ်းမိူင်း ၸိူဝ်းယူႇမိူင်းထႆးၵေႃႈ ၽႂ်ၽႂ်ၵေႃႈဢမ်ႇၶႂ်ႈႁဵတ်း။ ၵူဝ်ၸိူဝ်းဢၼ်ၸိုင် ၵဝ်ၶႃႈလႆႈလဵပ်ႈႁဵၼ်းတူၺ်းဝႃႈ ၶဝ်ၵူဝ် ပေႃးႁဵတ်းၽၢတ်ႉသပွတ်ႉ ၵူဝ်မၢၼ်ႈဢမ်ႇႁဵတ်းပၼ်ၽၢတ်ႉသပွတ်ႉၶဝ် ၵူဝ်မၢၼ်ႈၺွပ်းၶဝ်ၼႆၶႃႈ ပေႃးမႃးမိူင်းႁဝ်း။ ဢိူဝ်ႈ တႆးႁဝ်းၼႆႉၸိုင် ႁႆႈၼႆႉ ႁႆႈၵမ်ႈၼမ်ၼမ်ၼႆႉ မၼ်းဢမ်ႇႁႆႈတႄႉ ဢမ်ႇၸႂ်ႈႁႆႈႁတ်းႁၢၼ်ၸႃႉ ႁႆႈငိူဝ်ႈ ၵမ်ႈၼမ်ၼမ်ၼႆႉ ႁႆႈငိူဝ်ႈၸိုင် ႁႆႈၽိတ်းမေႃးၵၼ် ဢဝ်ၶွၼ်ႉထုပ်ႉၵၼ် ၶွၼ်ႉပေႃႉၽၼ်းၵၼ် ႁႅမ်ၵၼ်တၢႆၼႆႉ ဢၼ်ႁဝ်းႁႆႈ ႁႆႈၸိူင်ႉၼႆၵူၺ်း ႁဝ်းႁႆႈဢမ်ႇၶဝ်ႈပၵ်းၶဝ်ႈပိူင်သင်။ ပေႃးဢၼ်တေႁွင်ႉၵႂႃႇၼႄၵၢင်ၸႂ်တီႈ သၢၼ်ၶတ်းသိုၵ်းမၢၼ်ႈၸိူဝ်းၼႆႉ ၶဝ်ဢမ်ႇႁတ်းၵႂႃႇ ၶဝ်ၵူဝ်ဝႃႈ ၽၢတ်ႉသပွတ်ႉၶဝ် ၵူဝ်မၢၼ်ႈႁဵတ်းပၼ်ၶဝ်ၼႆဝႃႈ။ ပေႃးၵႂႃႇယွၼ်းမၢႆၵမ်ႉထႅမ်တီႈ လုမ်းၵပ်းသၢၼ်မၢၼ်ႈတီႈၵဵင်းမႆႇလႄႈသင် ၵုင်းထဵပ်ႈသင် ၵူဝ်မၢၼ်ႈဢမ်ႇပၼ်ၼႆ ၵူဝ်ႁဵတ်းၽၢတ်ႉသပွတ်ႉဢမ်ႇလႆႈၼႆ။ ဢိူဝ်ႈ ၼႆႉၶဝ်ဢမ်ႇၸႂ်ႈ ၶဝ်ၵူဝ်ဝႃႈ ၵူဝ်မိူင်းတႆးဢမ်ႇလႆႈ ဢမ်ႇၸႂ်ႈ။ ၶဝ်ၵူဝ်မိူင်းတႆးဢမ်ႇၵတ်းယဵၼ်ၼႆ ဢမ်ႇၸႂ်ႈ။ တႄႇၶဝ်ၵူဝ်ၽၢတ်ႉသပွတ်ႉၶဝ်ဢမ်ႇလႆႈ ၶဝ်ၵူဝ်ၸိူင်ႉၼၼ်။ ဢိူဝ်ႈ ၼႆၶႃႈ။ ဢိူဝ်ႈ ၵွပ်ႈၼၼ် ဢၼ်ၼႆႉ ႁဝ်းၶႃႈဝႆႉသေလႄႈ မိူဝ်ႈလႂ်မိူဝ်ႈ NCA ၼႆႉ ႁဝ်းၶႃႈႁၼ်ၼႆဝႃႈ မၼ်းဢမ်ႇၵႂႃႇလႆႈဢႃႈ။ သဵၼ်ႈတၢင်းၵမ်းလိုၼ်းသုတ်းၵေႃႈ လိူဝ်သေႁဵတ်း BGF သေ ႁဵတ်းတပ်ႉပဝ်ႉတႃႇလိၼ် ယူႇလေႃးလႄးတင်းသိုၵ်းမၢၼ်ႈၵူၺ်းၼႆႉ ၼၼ်ႉပဵၼ်သဵၼ်ႈတၢင်း NCA။ မိူဝ်ႈလႂ်မိူဝ်ႈ NCA ၼႆႉ မၼ်းယဝ်ႉၵႂႃႇၼႆၵေႃႈ ၼႆႉႁဝ်းၶႃႈလူဝ်ႇလႆႈ ၵူၼ်းမိူင်းၼႆႉ ႁဝ်းၶႃႈလူဝ်ႇလႆႈ ပဝ်ႉမိုၼ်းတႃသေ ၸပ်းတႃ ပဝ်ႉတူၺ်း မိူဝ်ႈယၢမ်းၽွင်း ပႃႇတီႇမႂ်ႇသုင်တႆး ၵႂႃႇၼေႇပျီႇတေႃႇ ပွၵ်ႈၵမ်းၼႆႉၼႆႉ ပွၵ်ႈၵမ်းၼႆႉၼႆႉ ႁဵတ်းသင်လႄႈဝႃႈၼၼ်ၼႃႇၸိုင် တီႈပႃႇတီႇမႂ်ႇသုင်ၸိုင်ႈတႆး ၵႂႃႇၼေႇပျီႇတေႃႇ ပွၵ်ႈၵမ်းၼႆႉၼႃႇၸိုင် ဢၼ်ႁဝ်းလူဝ်ႇလႆႈၵမ်ႉထႅမ် ဢၼ်ႁဝ်းၶႃႈလူဝ်ႇလႆႈ တွင်းသႂ်ႇၸႂ်ဝႆႉၼၼ်ႉ တီႈပႃႇတီႇမႂ်ႇသုင်ၸိုင်ႈတႆး ႁႂ်ႈမၼ်ႈ လၢတ်ႈမၼ်ႈၼေႃႈ။ မၼ်ႈဝႃႈ မိူင်းႁူမ်ႈတုမ် ႁဵတ်းမိူင်းႁူမ်ႈတုမ် ၾႅတ်ႇတရႄႇၸဵတ်းၸၢင်ႇ မိူင်းႁူမ်ႈတုမ်ၵတ်းယဵၼ် ဢၼ်ဝႃႈၼၼ်ႉ တၢင်းပႃႇတီႇမႂ်ႇသုင်ၸိုင်ႈတႆး လၢတ်ႈဝႃႈ ပေႃးဝႃႈၶႂ်ႈႁဵတ်းမိူင်းႁူမ်ႈတုမ်ၸဵတ်းၸၢင်ႇၵေႃႈ မၢၼ်ႈသူလူဝ်ႇလႆႈႁႃၼၢင်းလိၼ်၊ ၼၢင်းလိၼ်မၢၼ်ႈသူ မိူင်းမၢၼ်ႈသူ မီးၵႃႈလႂ်။ ၵွပ်ႈဝႃႈၼၼ် မၼ်းဢမ်ႇၸႂ်ႈမိူင်းမၢၼ်ႈ ပဵၼ်မိူင်းႁူမ်ႈတုမ်ၼႆႉ ၵူႈၸၢဝ်းၶိူဝ်းႁူမ်ႈၵၼ်သေ ပဵၼ်မိူင်းႁူမ်ႈတုမ်၊ ၵူႈမိူင်းမိူင်းသေ ႁူမ်ႈၵၼ်သေ ၸင်ႇၵွႆႈပဵၼ်မိူင်းႁူမ်ႈတုမ်။ ယဝ်ႉႁဝ်းမီးဢႃႈ ၶၢင် ၶႅင် ယၢင်း တႆး ၸိူဝ်းၼႆႉ ႁဝ်းမီးမိူင်းၵၼ်ၼေႃႈ၊ ႁဝ်းမီးမိူင်းၵၼ်ၼႆႉ။ တႄႇမီးလႃႇ ပမႃႇပီႇၼႄႇ၊ ပမႃႇပီႇၼႄႇမီးၵႃႈလႂ်။ ၵွပ်ႈဝႃႈမီးပမႃႇပီႇၼႄႇၼႃႇ၊ ၵွပ်ႈဝႃႈမၢၼ်ႈပႆႇမီးပမႃႇပီႇၼႄႇၼႃႇ။ ၵွပ်ႈၼၼ် ပေႃးဝႃႈမၢၼ်ႈတေၶႂ်ႈႁဵတ်းမိူင်းႁူမ်ႈတုမ်ၸွမ်းႁဝ်းၼႆ မၢၼ်ႈတေလႆႈၵႂႃႇႁႃမိူင်းၶဝ်၊ မီးလႃႇမိူင်းၶဝ် မီးလႃႇမိူင်းမၢၼ်ႈ။ ၼႆႉမၼ်းပဵၼ်တိုဝ်ႉတၢင်းတီႈလီ ႁဝ်းၵူၼ်းမိူင်းၼႆႉ လူဝ်ႇလႆႈပၼ်ႁႅင်း၊ လူဝ်ႇလႆႈပၼ်ႁႅင်း ပႃႇတီႇမႂ်ႇသုင်ၸိုင်ႈတႆးဢၼ်ၼႆႉ။ ပႅၵ်ႉသမ်ႉႁဝ်းၸင်းၶဝ်ၼၼ်ႉ လွင်ႈသုၼ်ႇတူဝ်ၵေႃႈ လွင်ႈသုၼ်ႇၸုမ်းႁဝ်းၸင်းၶဝ်၊ ၵူၺ်းၵႃႈ လွင်ႈသုၼ်ႇၸၢၼ်ႈၸိူဝ်ႉၸၢတ်ႈၼႆႉ ႁဝ်းလူဝ်ႇပၼ်ႁႅင်းၶဝ်ၼႆႉ မၼ်းပဵၼ်လွင်ႈသင်ထုၵ်ႇဢႃႈ။ ၵမ်းၼႆႉ ၸွမ်းၼင်ႇတီႈတၢင်းပႃႇတီႇမႂ်ႇသုင်ၸိုင်ႈတႆး လၢတ်ႈထႅင်ႈဝႃႈ ပေႃးဝႃႈၶႂ်ႈႁဵတ်းမိူင်းႁူမ်ႈတုမ်ၸဵတ်းၸၢင်ႇၼႆၸိုင် ၸွမ်းၼင်ႇၶေႃႈတူၵ်းလူင်းပၢင်လူင်၊ ၶေႃႈၵိၼ်ၵႅၼ်ႇပၢင်လူင်၊ ၶေႃႈလႆႈၸႂ်ပၢင်လူင် လႄႈ ဢၼ်တီႈလႆႈဢုပ်ႇဢူဝ်းၵၼ် မိူဝ်ႈ 1961 တေႁဵတ်းၸွမ်းဢၼ်ၼၼ်ႉ ၵေႃႈလႆႈၶႃႈၼေႃႈ။ ၵွပ်ႈၼၼ်ၸိုင် ပေႃးဝႃႈတေဢၢၼ်းႁဵတ်းမိူင်းႁူမ်ႈတုမ်ၸဵတ်းၸၢင်ႇၸိုင် မိူင်းတႆးၵေႃႈ တေလႆႈမီးသုၼ်ႇဢုပ်ႉပိူင်ႇႁင်းၵူၺ်းၶေႃၶေႃ၊ တေလႆႈမီးသုၼ်ႇတႅတ်ႈတတ်းႁင်းၵူၺ်းၶေႃၶေႃ။ ဢၼ်ၼႆႉၶႃႈၼႃႇ၊ ၼႆႉၶႃႈၼႃႇ၊ ၼႆႉ ပေႃးဝႃႈ ဢၼ်ၼႆႉ မၼ်းပဵၼ်လွင်ႈထုၵ်ႇမႅၼ်ႈၶႃႈ။ ပေႃးပဵၼ်မိူင်းႁူမ်ႈတုမ်တႄႉတႄႉၵေႃႈ မိူင်းတႆးၵေႃႈ တႆးတေလႆႈမီးလူင်ပွင်ၸိုင်ႈႁင်းၵူၺ်း၊ တႆးတေလႆႈမီးတပ်ႉသိုၵ်းႁူမ်ႇလူမ်ႈႁင်းၵူၺ်း၊ မိူင်းတႆး တႆးတေလႆႈမီးပၵ်းပိူင်ႁင်းၵူၺ်း၊ မိူင်းတႆးတေလႆႈမီးလွင်ႈတႅတ်ႈတတ်းတြႃးႁင်းၵူၺ်း။ ၼႆႉၶႃႈၼႃႇ၊ မိူင်းတႆးတေလႆႈမီးပၢႆးမၢၵ်ႈမီးႁင်းၵူၺ်း ၶွင်မိူင်းတႆးႁင်းၵူၺ်းၶေႃၶေႃ။ မိူင်းတႆးၵေႃႈလီ မိူင်းၶၢင်ၵေႃႈလီ မိူင်းၶျၢင်း မိူင်းယၵ်ႉၶျႅင်ႇၵေႃႈလီ မိူင်းယၢင်းလႅင် ယၢင်းၽိူၵ်ႇၵေႃႈလီ တေလႆႈမီးလူင်ပွင်ၸိုင်ႈၵူၺ်းၽႂ်ၵူၺ်းမၼ်းၼႆႉ ၸင်ႇၵွႆႈမႃးမီးလူင်ပွင်ၸိုင်ႈၵၢင်ၵေႃႈ ဢၼ်ပဵၼ်လူင်ပွင်ၸိုင်ႈၵၢင်ၼၼ်ႉ ၵူႈမိူင်းမိူင်းၼႆႉ မႃးႁူမ်ႈၵၼ်သေ ပဵၼ်လူင်ပွင်ၸိုင်ႈၵၢင်။ လူင်ပွင်ၸိုင်ႈၵၢင်ၵေႃႈ တေလႆႈၸႂ်ႉလိၵ်ႈသင် လႆႈၸႂ်ႉလိၵ်ႈဢင်းၵိတ်ႉ။ ပေႃးမႃးမိူင်းတႆး တေလႆႈၸႂ်ႉလိၵ်ႈတႆး လႄႈဢင်းၵိတ်ႉ။ ပေႃးၵႂႃႇမိူင်းၶၢင် လႆႈၸႂ်ႉလိၵ်ႈၶၢင် လႄႈလိၵ်ႈဢင်းၵိတ်ႉ။ ဢၼ်ၼႆႉ ၸင်ႇႁွင်ႉမိူင်းႁူမ်ႈတုမ်။ ၵွပ်ႈၼၼ် ၼႂ်းမိူင်းတႆးၵေႃႈ တေလႆႈမီးသုၼ်ႇပဵၼ်တႅတ်ႈတတ်းႁင်းၵူၺ်းၶေႃၶေႃ၊ မိူင်းယၢင်းၵေႃႈၼင်ႇၼၼ်။ ၼႆႉ တီႈတၢင်းပႃႇတီႇမႂ်ႇသုင်ၸိုင်ႈတႆးၶဝ် တုၵ်းယွၼ်းၵႂႃႇလႄႈ ႁႂ်ႈမၼ်းႁဵတ်းၸွမ်း။ ၼႆၶႃႈ ပီႈၼွင်ႉၵူၼ်းမိူင်းႁဝ်း။ ၸႂ်ႈ မၼ်းပဵၼ်လွင်ႈထုၵ်ႇမႅၼ်ႈဢေႃႈၼႆ။ ၵေႃႈလႄႈ ပေႃးဝႃႈႁဝ်း တင်းတပ်ႉသိုၵ်းႁဝ်းၶႃႈ လႆႈလၢတ်ႈၵႂႃႇၸိူင်ႉၼႆယဝ်ႉၼႆၸိုင် ႁဝ်းပုၼ်ႈၽွၼ်းၵူၼ်းမိူင်းႁဝ်းမီးသင်ဢႃႈ။ ပုၼ်ႈၽွၼ်းၵူၼ်းမိူင်းႁဝ်းၶႃႈ လူဝ်ႇသၢင်ႈဢဵၼ်ႁႅင်းၵူၼ်းမိူင်းဝႆႉ၊ လူဝ်ႇလႆႈဢွၼ်ၵၼ်ၶဝ်ႈႁၢပ်ႇၵၢၼ်သိုၵ်းၼမ်ၼမ်။ ပေႃးဝႃႈသိုၵ်းမၢၼ်ႈႁဵတ်းၸွမ်းၵေႃႈႁဵတ်းၸွမ်း၊ ပေႃးဢမ်ႇႁဵတ်းၸွမ်းၵေႃႈ ႁဝ်းတိုၼ်းလႆႈၶဝ်ႈပၢင်တိုၵ်းယႂ်ႇ ပၢင်တိုၵ်းလူင်တၢင်းၼႃႈၼၼ်ႉလႄႈ ႁဝ်းတိုၼ်းလႆႈၶဝ်ႈပၢင်တိုၵ်းၼႃႈ။ ႁဵတ်းၸွမ်း ဢမ်ႇႁဵတ်းၸွမ်းၵေႃႈ ႁဝ်းတိုၼ်းလႆႈႁၢင်ႈႁႅၼ်းဢဵၼ်ႁႅင်းသိုၵ်းဝႆႉဢေႃႈ။ ယဝ်ႉၵွပ်ႈၼၼ် ၸင်ႇၵွႆႈၶဝ်ႈဝႃႈၼႆ ပႆႇပၢႆႈတိၵ်းတိၵ်း။ ပေႃးႁဝ်းပၢႆႈၼႆၼႆၸိုင် ႁဝ်းၶႃႈ တၢင်းၼႃႈမႃး ႁဝ်းၶႃႈမီးႁႅင်းသိုၵ်းမႃးၼႆ ဢီႈသင်ၵေႃႈ ႁဝ်းတေဢမ်ႇလႆႈသေမဵဝ်းဢႃႈ။ ႁဝ်းတေလႆႈပဵၼ်ၶီႈၶႃႈပိူၼ်ႈၵႂႃႇထႅင်ႈ ဢၼ်တီႈၶဝ်တိုၵ်းသူၼ်းသူၸဝ်ႈၼၼ်ႉ။ ယဝ်ႉၵွပ်ႈၼၼ် သူၸဝ်ႈ ယူႇမိူင်းပိူၼ်ႈ သမ်ႉဢမ်ႇပွင်ႇၸႂ်သေ လွၵ်ႇၵူၼ်းမိူင်းၼႂ်းမိူင်းတႆး ဢွၼ်ၵၼ်ပၢႆႈတိၵ်းတိၵ်း။ ၵူၼ်းတၢင်ႇၶိူဝ်းပိူၼ်ႈ သမ်ႉဢမ်ႇပၢႆႈပိူၼ်ႈ သမ်ႉၵူၼ်းတၢင်ႇၶိူဝ်း ၵူၼ်းၶိူဝ်းပိူၼ်ႈ သမ်ႉႁဵတ်းသိုၵ်းတိၵ်းတိၵ်း။ သိုၵ်းပိူၼ်ႈၵေႃႈ ၼမ်မႃးတိၵ်းဝၼ်းမိူဝ်ႈၼႆႉ။ ၵေႃႈသိုၵ်းတႆးႁဝ်း သမ်ႉဢေႇလူင်းတိၵ်းတိၵ်းၵမ်းၼႆႉ။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈႁဝ်းယူႇမိူင်းထႆး ဢၼ်သူဢွၼ်ၵၼ်ပၢႆႈ ပၢႆႈႁင်းၵူၺ်း တူဝ်ၵဝ်ႇၵူၺ်း ဢမ်ႇၵႃး သမ်ႉဢွၼ်ပိူၼ်ႈပၢႆႈထႅင်ႈ။ တူဝ်ၵဝ်ႇၵူဝ်ၵူၺ်း ဢမ်ႇၵႃး သမ်ႉဢွၼ်ပိူၼ်ႈၵူဝ်ထႅင်ႈ။ ၵူၼ်းမိူင်းၵေႃႈ ဢွၼ်ၵၼ်ပၢႆႈတိၵ်း။ သိုၵ်းႁဝ်းၶႃႈ သမ်ႉတေၵႂႃႇၵဵပ်းၵၼ်လႄႈၵမ်းၼႆႉ။ ၼႆၶႃႈ ပီႈၼွင်ႉၵူၼ်းမိူင်းႁဝ်း။ ၵွပ်ႈၼၼ်ၸိုင် ၸွမ်းၼင်ႇတီႈတၢင်းပႃႇတီႇမႂ်ႇသုင်ၸိုင်ႈတႆး ၶေႃႈၵႂၢမ်းသွင်ၶေႃႈၼႆႉ ၶဝ်လႆႈၶဝ်ႈၵမ်ႉထႅမ်ၵႄႈ လိၵ်ႈသွင်ႁူဝ်ၼႆႉၶႃႈၼေႃႈ။ ဢၼ်လီလႃႈၼႃႇၸိုင် ဢၼ်တီႈၶဝ်ၵမ်ႉထႅမ် လႆႈပၼ်ႁႅင်းၵႄႈၼၼ်ႉၼႆႉ လွင်ႈတီႈဝႃႈ ႁႂ်ႈမၼ်းႁႃၼင်လိၼ်မႃး ႁူမ်ႈၸွမ်းၼႆႉ ပေႃးၶႂ်ႈမိူင်းႁူမ်ႈတုမ်ၵေႃႈ ဢၼ်ၼႆႉၶႃႈၼႃႇ ဢၼ်ၼႆႉၶေႃႈၼိုင်ႈ။ ယဝ်ႉၵေႃႈ မိူင်းတႆးတေလႆႈပဵၼ် မိူင်းတႆးတေလႆႈမီးသုၼ်ႇပဵၼ်တႅတ်ႈတတ်းတြႃးႁင်းၵူၺ်းၵေႃႈၶေႃႈ သွင်ၶေႃႈၼႆႉ ၵေႃႈဝႃႈလွင်ႈၼႆႉ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ လၢတ်ႈၸွမ်းၼင်ႇတီႈၶေႃႈတူၵ်းလူင်း လိၵ်ႈႁူမ်ႈမႄႈပၢင်လူင်ဝႆႉၶႃႈၼႃႇ။ ဢၼ်ၼႆႉၵေႃႈ မိူဝ်ႈၽူႈထႅဝ်ႁဝ်းၵေႃႈ တွင်ႈထၢမ်သၵ်ႉၶ သုမ်ၶူမ်ႁိူၼ်း ၸဝ်ႈသႅင်ၸိုၼ်ႈ ဢၼ်ၼႆႉပဵၼ်ၽူႈႁွင်ႉၵႂၢမ်းၼၼ်ႉ ၼႆႉၵေႃႈ ၸဝ်ႈသၵ်ႉၶၵေႃႈ ယၢမ်ႈလၢတ်ႈၸိူင်ႉၼႆၶႃႈၼႃႇ။ ယၢမ်ႈလၢတ်ႈႁႂ်ႈ ႁဝ်းတူၵ်းလူင်းၵၼ်တင်းမၼ်း မီးဢီႈသင်ၵၼ်လၢႆလၢႆ မီးၶေႃႈလႆႈၸႂ်ၵၼ်ၸိူင်ႉၼႆလၢႆ ႁဝ်းမီးသုၼ်ႇပဵၼ်ၸိူင်ႉႁိုဝ် ဢမ်ႇၸႂ်ႈၶႃႈ။ ၼႆႉၼႆႉ ႁဝ်းၶႃႈၵေႃႈႁူႉၵၼ်ၶႃႈၼႃႇ လွင်ႈၸိူင်ႉၼႆ။ ၵွပ်ႈပိူဝ်ႈၸိူင်ႉၼၼ်ၸိုင် ဝၼ်းမိူဝ်ႈၼႆႉ ဢေႃႈၶႃႈ။ ၵွပ်ႈပိူဝ်ႈၸိူင်ႉၼၼ် မိူၼ်ၼႆၸိုင် တီႈတၢင်းပႃႇတီႇမုၢ်သုင်တႆး ၵႂႃႇႁူပ်ႉထူပ်းမၢၼ်ႈပွၵ်ႈၼႆႉၼႆၸိုင် ႁႂ်ႈၸႅၵ်ႇဢႃႇၼႃႇပၼ်ၵၼ် ယႃႇပေယိပ်းဝႆႉႁင်းၵူၺ်းၵေႃႉလဵဝ် ဢႃႇၼႃႇမိူင်းၼႆႉ တေလႆႈၸႅၵ်ႇပၼ်ၵၼ်။ မိူင်းၶၢင်ၵေႃႈၶၢင်ဢုပ်ႉ မိူင်းတႆးၵေႃႈတႆးဢုပ်ႉ မိူင်းၽႂ်မိူင်းမၼ်း ဢုပ်ႉၽႂ်ဢုပ်ႉမၼ်း မိူင်းမၢၼ်ႈၵေႃႈ ႁႂ်ႈမၢၼ်ႈဢုပ်ႉမိူင်းမၢၼ်ႈသူၶိုၼ်း၊ လိၵ်ႈၵေႃႈ ႁႂ်ႈမိူင်းၸဝ်ႈ ၼႂ်းလိၵ်ႈ ၼႂ်းမိူင်းမၢၼ်ႈသူ လိၵ်ႈမၢၼ်ႈၵေႃႈ ၼႂ်းမိူင်းတႆးၵေႃႈ တေၸႂ်ႉလိၵ်ႈတႆး၊ ၼႂ်းမိူင်းၶၢင်ၵေႃႈ ၸႂ်ႉလိၵ်ႈၶၢင်၊ ၼႂ်းမိူင်းယၢင်းၵေႃႈ တေၸႂ်ႉလိၵ်ႈယၢင်း၊ မိူင်းၶၢင် မိူင်းၶျၢင်း မိူင်းယၢင်း မိူင်းတႆး ၸိူဝ်းၼႆႉ တေလႆႈပဵၼ်လူင်ပွင်ၸိုင်ႈ ၵူၺ်းၽႂ်ၵူၺ်းမၼ်း၊ တေဢမ်ႇလႆႈယူႇပႃႈတႂ်ႈ လူင်ပွင်ၸိုင်ႈသိုၵ်းမၢၼ်ႈ၊ တေဢမ်ႇလႆႈယူႇပႃႈတႂ်ႈ ပၵ်းပိူင်မၢၼ်ႈ၊ တေဢမ်ႇလႆႈသႂ်ႇၶွၼ်ႇပၼ်တီႈသိုၵ်းမၢၼ်ႈ၊ မၢၼ်ႈၵေႃႈ တေလႆႈသႂ်ႇၶွၼ်ႇၼႂ်းလူင်ပွင်ၸိုင်ႈၵၢင်၊ တႆးၵေႃႈ တေလႆႈသႂ်ႇၶွၼ်ႇပၼ်တီႈၼႂ်းလူင်ပွင်ၸိုင်ႈၵၢင်။ ဢၼ်ၼႆႉ မိူၼ်ၼင်ႇႁဝ်းၶႃႈ ယၢမ်ႈတိုၵ်းသူၼ်းမႃး မိူဝ်ႈယူႇၵဵင်းမႆႇၵေႃႈ ယၢမ်ႈတိုၵ်းသူၼ်းမႃး ၸိူင်ႉၼင်ႇၼႆၼႃႇ ပီႈၼွင်ႉၵူၼ်းမိူင်းတႆးႁဝ်း ၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် မိူဝ်ႈၼႆႉၼႆၸိုင် ၵွပ်ႈပိူဝ်ႈၸိူင်ႉၼၼ် မိူဝ်ႈၼႆႉၸိုင် ပီႈၼွင်ႉၵူၼ်းမိူင်းတႆးၶႃႈ လူဝ်ႇလႆႈပွင်ႇၸႂ်တႄႉတႄႉၼႆ။ ႁဝ်းၶႃႈ ၵုမ်ႇၽိတ်းၵၼ်ႁေၼႆ တင်းတပ်ႉသိုၵ်းႁဝ်း ပႃႇတီႇမႂ်ႇသုင်ၸိုင်ႈတႆး သမ်ႉပေႃးလၢတ်ႈၵႂၢမ်းၶေႃႈၼႆႉ ပႃႇတီႇႁူဝ်သိူဝ်ၵေႃႈ လၢတ်ႈၵႂၢမ်းၶေႃႈၼႆႉ ဢၼ်ၼႆႉ ႁဝ်းၵူၼ်းမိူင်း လူဝ်ႇလႆႈပွင်ႇၸႂ်ယဝ်ႉၼႃႇ။ ႁဝ်းလူဝ်ႇၶမ်ႉထႅမ်ပၢၼ်ႁႅင်းယဝ်ႉ။ ဢၼ်လွင်ႈၸဝ်ႈသိုၵ်းၶဝ် NCA ၼၼ်ႉ မၼ်းပဵၼ်လႆႈၼႆ ႁဝ်းဝႆႉၵမ်းၼိုင်ႈ ႁဝ်းၵေႃႈဢမ်ႇၶႂ်ႈဝၢင်းၶဝ်။ ပဵၼ်လႆႈၵေႃႈ ဢမ်ႇပဵၼ်လႆႈလႄႈ ဢဝ်ဝႆႉၵမ်းၼိုင်ႈဢၼ်ၼႆႉ။ ယဝ်ႉၵေႃႈ ႁႂ်ႈၸဝ်ႈသိုၵ်းၶဝ် ယူႇၼႂ်းၼႃႈတီႈၶဝ်လႄႈလီ လီၵႂႃႇၵဝ်းၼႂ်းၼႃႈတီႈ ပေႃးထွင်ႇဢႃႈ ပေႃးထွင်ႇတေၶိုင်ၸိုဝ်ႈ တေႁဵတ်းၸိုဝ်ႈ ႁဝ်းၶႃႈဢွၼ်ၵၼ် တိတ်းတၢမ်းလႄႈ ထတ်းသၢင်တူၺ်း ၶေႃႈတူၵ်းလူင်းလႄႈ ဢၼ်တီႈပေႃးထွင်ႇ ဢုပ်ႇတင်းမၢၼ်ႈၼႆႉ မီးသင်လၢႆလၢႆၼၼ်ႉ ဢၼ်ၼႆႉ ၶဝ်ၵေႃႈသျႄးဝႆႉပၼ် သူၸဝ်ႈဢၢၼ်ႇၵၼ်ၼႃႇ ၼေႃႈ။ ယဝ်ႉၵေႃႈ ပေႃးထွင်ႇၼႆႉၼႆႉ ယွၼ်းႁႂ်ႈသိုၵ်းမၢၼ်ႈၼႆႉ မႄးပၵ်းပိူင်ပီ 2008 ၼႆၶႃႈၼႃႇ။ ၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆ ဢၼ်တီႈၶဝ်သျႄးဝႆႉၼၼ်ႉ သူၸဝ်ႈၵေႃႈ ၶဝ်ဢွၼ်ၵၼ်ဢၢၼ်ႇဝႆႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶဝ်ၶႂ်ႈတိုၵ်းသူၼ်းပီႈၼွင်ႉၶႃႈ ၸိူင်ႉၼင်ႇၼႆ။ လွင်ႈတီႈယူႇမိူင်းထႆးသေ ဢဝ်လွင်ႈမႃႇၼ ဢတ်ႉတ လွင်ႈၸႂ်လမ်သေ သႄႉၼႄးပေႃးထွင်ႇတိၵ်းတိၵ်းၼၼ်ႉၼႆၸိုင် မၼ်းၸႂ်ႈပဵၼ်ၽွၼ်းလီသင်၊ ၸႂ်သိုၵ်းၵေႃႈ ဢမ်ႇလႆႈၽွၼ်းလီသင်၊ ပေႃးထွင်ႇၵေႃႈ ဢမ်ႇလႆႈၽွၼ်းလီသင်၊ တႃႇသူၵေႃႈ ဢမ်ႇလႆႈၽွၼ်းလီသင်၊ တႃႇဝၢၼ်ႈမိူင်းၵေႃႈ ဢမ်ႇလႆႈၽွၼ်းလီသင်၊ သုမ်းလႆႈတင်းသုမ်းဝႆႉ သုမ်းမိူၼ်ၵၼ်ၵူၺ်း။ ၼႆႉ ဝၼ်းမိူဝ်ႈၼႆႉၼႆၸိုင် သူၸဝ်ႈတူၺ်းလႄႈလီ လွင်ႈတီႈသူၸဝ်ႈဢွၼ်ၵၼ်လၢတ်ႈဝႃႈ ပေႃးထွင်ႇယိုဝ်းမၼ်း ပေႃးထွင်ႇယိုဝ်းမၼ်း သူပဵၼ်မႆႈၸႂ်လွင်ႈၼႆႉ။ ဢၼ်လီလႆႈမႆႈၸႂ်ၼၼ်ႉ ပေႃးထွင်ႇမီးႁႅင်းသိုၵ်းၵႃႈႁိုဝ်ယဝ်ႉ။ သိုၵ်းၼႂ်းမိူင်းၸိုင်ႈတႆးၼႆႉ ႁႅင်းသိုၵ်းတႆးၶႃႈ မီးၵႃႈႁိုဝ်။ သင်ဝႃႈသိုၵ်းမၢၼ်ႈလူမ်ႉမႃးတႄႉတႄႉ ဝၼ်းၼိုင်ႈမႃးၼႆၸိုင် ပေႃးႁဝ်းသိုၵ်းတႆးႁဝ်း ဢမ်ႇမီးႁႅင်းသိုၵ်းတႄႉ ၵုမ်းၵမ်ဝၢၼ်ႈမိူင်းၼႆၸိုင် ႁႅင်းသိုၵ်းၽႂ်ၼမ် ႁႅင်းသိုၵ်းၼၼ်ႉ သမ်ႉတေလႆႈမႃးၵုမ်းၵမ်ဝၢၼ်ႈမိူင်းၵႂႃႇထႅင်ႈႁႃႉ။ ၼႆႉႁဝ်းတေလႆႈဝူၼ်ႉဝႆႉတၢင်းၼႃႈ လူဝ်ႇလႆႈဝူၼ်ႉဝႆႉဢွၼ်တၢင်း။ ဝၼ်းမိူဝ်ႈၼႆႉၼႆႉ ႁဝ်းၵေႃႈၶႃႈတူၺ်း ပီႈၼွင်ႉၵူၼ်းမိူင်းတႆး ဢမ်ႇပွင်ႇၸႂ်လွင်ႈၸိူင်ႉၼႆသေ တိုၵ်းသူၼ်းဢွၼ်ၵၼ်ပၢႆႈ တိုၵ်းသူၼ်းဢွၼ်ၵၼ်ပၢႆႈတိၵ်းၼိုင်ႈ ဢမ်ႇလႅၵ်ႈၶိုၼ်းၼႆဝႃႈ ႁဝ်းပဵၼ်လုၵ်ႈလၢၼ်ၸဝ်ႈသိူဝ်ၶၢၼ်ၾႃႉ၊ ဢမ်ႇလႅၵ်ႈၶိုၼ်းၼႆဝႃႈ ႁဝ်းၼၼ်ႉပဵၼ်ၸိူဝ်ႉၶိူဝ်းသိူဝ် ၼမ်ႇသိူဝ်၊ ဢမ်ႇလႅၵ်ႈၶိုၼ်းၼႆဝႃႈ မဵဝ်းၼမ်ႇသိူဝ်ၼႆႉ တေလႆႈပၢႆႈႁႃႉ လႆႈတေႃႇသူႈႁႃႉ။ လုၵ်ႈလၢၼ်ၸဝ်ႈသိူဝ်ၶၢၼ်ၾႃႉၼႆႉ ပၢၼ်ၸဝ်ႈသိူဝ်ၶၢၼ်ၾႃႉၼၼ်ႉ သုမ်းဝၢၼ်ႈသုမ်းမိူင်းႁႃႉ လႆႈဝၢၼ်ႈလႆႈမိူင်းႁႃႉ ၶႂၢၵ်ႈဝၢၼ်ႈၶႂၢၵ်ႈမိူင်းႁႃႉ ပၢၼ်ၸဝ်ႈသိူဝ်ၶၢၼ်ၾႃႉၼၼ်ႉ ပီႈၼွင်ႉၵူၼ်းမိူင်းႁဝ်း ပေႃးႁူႉတူဝ်ဝႃႈ ႁဝ်းၼၼ်ႉပဵၼ်လုၵ်ႈလၢၼ်ၸဝ်ႈသိူဝ်ၶၢၼ်ၾႃႉၼႆၸိုင် ႁဝ်းတေပၢႆႈၼႆ ႁဝ်းဢမ်ႇလႅၵ်ႈၶိုၼ်း ၸဝ်ႈသိူဝ်ၶၢၼ်ၾႃႉႁႃႉ။ ႁဝ်းပဵၼ်ၵူၼ်းမိူင်းတႆး ၵူၼ်းၵိုၵ်းမိူင်းတႆး ၵူၼ်းၵိူတ်ႇၼႂ်းၽႅၼ်ႇလိၼ်ၸဝ်ႈသိူဝ်ၶၢၼ်ၾႃႉ ၵိူတ်ႇၼႂ်းၽႅၼ်ႇလိၼ်ၽူႈႁတ်းႁၢၼ် ၵိူတ်ႇၼႂ်းၽႅၼ်ႇလိၼ်ၶုၼ်သၢင်ႇတူၼ်ႈႁုင်း ၵိူတ်ႇၼႂ်းၽႅၼ်ႇလိၼ်သၢင်ႇယီႈၵွႆးၶမ်း ႁဝ်းၵိူတ်ႇမႃးၼႂ်းၽႅၼ်ႇလိၼ်တႆးႁဝ်းၼႆႉ ၵွပ်ႈၼၼ် လိူတ်ႈႁတ်းလိူတ်ႈႁၢၼ်ႁဝ်းၼႆႉ မီးဝႆႉသေလႄႈႁႃႉ။ ႁဝ်းတေပၢႆႈၼႆ ႁဝ်းဢမ်ႇလႅၵ်ႈၶိုၼ်းၶဝ်ၸဝ်ႈၸိူင်ႉၼႆႁႃႉ။ ၶဝ်ၸဝ်ႈႁဵတ်းမႃးဝႆႉပၼ်ပုၼ်ႈၼႃႇႁဝ်းၶႃႈၼၼ်ႉ ႁဝ်းဢမ်ႇလႅၵ်ႈၶဝ်ၸဝ်ႈႁႃႉ။ ႁဝ်းဢမ်ႇလႅၵ်ႈၶဝ်ၶႃႈ။ ၼႆႉၵွပ်ႈၼႆ ဝၼ်းမိူဝ်ႈၼႆႉ ပီႈၼွင်ႉၵူၼ်းမိူင်းတႆးႁဝ်း ၸိူဝ်းၵူၼ်းယူႇမိူင်း ဝၢၼ်ႈပိူၼ်ႈမိူင်းပိူၼ်ႈၼၼ်ႉၼႆႉ ၵဝ်ၶႃႈဢမ်ႇဝႃႈတင်းသဵင်ႈၶႃႈ။ တိုၵ်းသူၼ်းၼႂ်းၵူၼ်းမိူင်းတႆး ပၢႆႈၶဝ်ႈမိူင်းထႆးတိၵ်းတိၵ်းၼႆႉ မၼ်းပဵၼ်ၽွၼ်းၸႃႉလူင်တႄႉတႄႉ တႃႇမိူင်းတႆးႁဝ်း။ ပဵၼ်ပၢင်တိုၵ်းတီႈ ႁၢႆႉလိူဝ်သေယႃႈမႃႉ ႁၢႆႉလိူဝ်သေမၢၼ်ႈတိုၵ်းႁဝ်းၶႃႈ ၶႃႈၵွၼ်ႇၶဝ်။ ဢၼ်ၵူၼ်းတီႈ တိုၵ်းသူၼ်း လွၵ်ႇလႅၼ်ၵူၼ်းမိူင်း ႁႂ်ႈၵူၼ်းမိူင်းၵူဝ် ဢွၼ်ၵၼ်ပၢႆႈၶဝ်ႈမိူင်းထႆး ပဵၼ်ႁိူၼ်းပဵၼ်ႁိူၼ်းၼႆႉ ၵူၼ်းၵေႃႉၼႆႉ ပေႃးပဵၼ်လႆႈၼႆ လူဝ်ႇသင်ႇ လူဝ်ႇလႆႈၺွပ်းၶဝ်ဝႆႉၵမ်းၼိုင်ႈၼႆ လူဝ်ႇလႆႈပၼ်တၢင်းႁူႉၶဝ်။ ပေႃးပွႆႇၶဝ်လွၵ်ႇဝၢၼ်ႈၵူၼ်းမိူင်း ပၢႆႈၶဝ်ႈမိူင်းထႆးတိၵ်းတိၵ်းၼႆၸိုင် ႁဝ်းၶႃႈပႃးၵၼ်သုမ်းဝၢၼ်ႈသုမ်းမိူင်း သုမ်းၸိူဝ်ႉသုမ်းၶိူဝ်း သုမ်းႁူဝ်ၼပ်ႉၵူၼ်း သုမ်းၵူႈမဵဝ်းၶႃႈ။ ႁၢႆႉလိူဝ်သေသိုၵ်းမၢၼ်ႈ ႁၢႆႉလိူဝ်သေယႃႈမႃႉၵွၼ်ႇ။ ယႃႈမႃႉၼႆႉ ၼႂ်းႁိူၼ်းၼႆႉ ၵိၼ်ၵေႃႉလဵဝ်ၵေႃႈ ၸပ်းၵေႃႉလဵဝ်ၵူၺ်းၼႃႇ။ ပွင်သွတ်ႇမႃး ၵွင်တၢႆၵေႃႉလဵဝ်ၵူၺ်း။ ၵူၺ်းၵႃႈ ဢၼ်တီႈၵူၼ်းတိုၵ်းသူၼ်း တီႈႁႂ်ႈၵူၼ်းမိူင်းတႆးၼႆႉ ၶၢႆႁိူၼ်းၶၢႆယေးသေ ၶၢႆတီႈလိၼ်တီႈႁိူၼ်းၼႆႉ ပၢႆႈၶဝ်ႈမိူင်းထႆးၼၼ်ႉ ဢၼ်ၼႆႉ ၵႂႃႇတင်းၸိူဝ်ႉတင်းၶိူဝ်းၶႃႈၼႃႇ။ လုၵ်ႈဢွၼ်ႇမၼ်းၵေႃႈ ပႆႇၵိူတ်ႇမႃးၵေႃႈ သမ်ႉပေႃးၵႂႃႇပဵၼ်ပိူၼ်ႈၼႃႇဝႃႈ။ ပေႃႈမၼ်းၵေႃႈဢဝ်ၵႂႃႇ မႄႈမၼ်းၵေႃႈဢဝ်ၵႂႃႇ လုၵ်ႈမၼ်းၵေႃႈဢဝ်ၵႂႃႇ လၢၼ်မၼ်းၵေႃႈ ပီႈၼွင်ႉၸိူဝ်ႉၶိူဝ်းမၼ်းၵေႃႈ မၼ်းၵႂႃႇတင်းၸိူဝ်ႉတင်းၶိူဝ်း။ ဢၼ်ၼႆႉမၼ်းႁၢႆႉလိူဝ်သေယႃႈမႃႉ ႁၢႆႉလိူဝ်သေသိုၵ်းမၢၼ်ႈၶဝ်ၵၼ်ၼႃႇ ဢၼ်တီႈၵူၼ်းတိုၵ်းသူၼ်း ႁႂ်ႈၵူၼ်းမိူင်းတႆးပၢႆႈၶဝ်ႈမိူင်းထႆးၼႃႇ ပီႈၼွင်ႉၶႂ်ႈႁူႉ။ တူၺ်းလႄႈ ၼႂ်းမိူင်းတႆး တီႈဝၢၼ်ႈႁမ်းမိူင်းႁမ်းၼႆႉ ၵူၼ်းၸိူဝ်းၼၼ်ႉၵေႃႈမီးၵႃႈလႂ် ၵေႃႈမီးမိူင်းထႆးၵမ်ႈၽွင်ႈဢႃႈ ပေႃႈမၼ်းပဵၼ်ဝတ်းသီၶဵဝ်ၶွပ်ႇလႅင် လုၵ်ႈလၢင်းပဵၼ်ဝတ်းထႆး ၼႆႉယိၼ်းပဵၼ်ပိူၼ်ႈၵႂႃႇၼႃႇ ၸိူဝ်းၼႆႉ လၢၼ်မၼ်းၵေႃႈယိၼ်းပဵၼ်ထႆးၵႂႃႇ 100% ၼႃႇဝႃႈ ၼႆႉႁဝ်းၼႆႉ ၵႂႃႇတင်းၸိူဝ်ႉတင်းၶိူဝ်းၼႃႇ ၸိူဝ်းၼႆႉ ၵွပ်ႈၼၼ်ၶဝ်ဝႃႈၼႃႇ ၽေးယႃႈမႃႉၼႆႉ လီၵူဝ်ဢႃႈ လီၵူဝ် ၵူၺ်းၵႃႈ ဢမ်ႇလီၵူဝ်ပဵင်းတၢၼ်ႇၵူၼ်းတီႈတိုၵ်းသူၼ်းႁႂ်ႈၵူၼ်းမိူင်းတႆးပၢႆႈဢွၵ်ႇမိူင်း ၵူၼ်းတႆးၶႃႈ တိုၵ်းသူၼ်းၵူၼ်းမိူင်းတႆးပၢႆႈဢွၵ်ႇမိူင်းၼႆႉ ပၢႆႈတင်းၸိူဝ်ႉတင်းၶိူဝ်းၼႆႉ ဢၼ်ၼႆႉမၼ်းတၢႆတင်းၸိူဝ်ႉတင်းၶိူဝ်းဢႃႈ လုၵ်ႈလၢၼ်လၢၼ်လိၼ်လွၼ် ၵႂႃႇပဵၼ်ၵူၼ်းၶိူဝ်းပိူၼ်ႈမူတ်းဢႃႈ။ ယႃႈမႃႉၼႆႉ ပူႇၵိၼ်ၵေႃႈပူႇတၢႆၵူၺ်း ပူႇပႅတ်ႈလၢႆၵူၺ်း ၽူဝ်ၵိၼ်ၵေႃႈၽူဝ်ပႅတ်ႈလၢႆၵူၺ်း မေးၵိၼ်ၵေႃႈမေးပႅတ်ႈလၢႆၵူၺ်း ပေႃးၵိၼ်တင်းၽူဝ်တင်းမေးၵေႃႈ သွင်ၵေႃႉၽူဝ်မေးပႅတ်ႈလၢႆၵူၺ်း ယင်းၵိုတ်းဢဝ်လုၵ်ႈလၢင်းၶဝ်လႄႈ လၢၼ်ၶဝ်ၼၼ်ႉ ယင်းတိုၵ်ႉပဵၼ်တႆးယူႇ ယင်းတိုၵ်ႉပႆႇပႅတ်ႈလၢႆ။ ၵူၺ်းၵႃႈ ဢၼ်တီႈၵူၼ်းတိုၵ်းသူၼ်းၼႆႉ ၵူၼ်းမိူင်းတႆးပၢႆႈၶဝ်ႈမိူင်းထႆးၼၼ်ႉၼႆႉ ဢေႃႈလူဝ်း သူၸဝ်ႈဝူၼ်ႉတူၺ်းၶႃႈလူး။ ၼပ်ႉတင်ႈတႄႇပေႃႈမႄႈမၼ်းၶဝ်ႈမိူင်းထႆးၼေႃႈ လုၵ်ႈလၢင်းၵေႃႈၶဝ်ႈမိူင်းထႆးဢႃႈ လၢၼ်ၵေႃႈယိၼ်းပဵၼ်ၵူၼ်းထႆးဢႃႈ ပေႃႈမႄႈလုၵ်ႈလၢင်းလၢၼ်လိၼ်လွၼ်လႅၼ် ယိၼ်းပဵၼ်ထႆးၵႂႃႇတင်းသဵင်ႈဢႃႈဝႃႈ ယိၼ်းပဵၼ်ၵူၼ်းၶိူဝ်းပိူၼ်ႈၵႂႃႇတင်းသဵင်ႈ ႁၢႆတင်းၸိူဝ်ႉတင်းၶိူဝ်းၼႃႇ။ ၼႆႉႁဝ်းလီလႆႈမႆႈၸႂ်ၵႄႈ။ ၵွပ်ႈၼၼ် ၵဝ်ၶႃႈဝႃႈၼႃႇ လွင်ႈတိုၵ်းသူၼ်းၶၢႆတီႈၼႂ်းမိူင်းထႆးၼႆႉ ၵဝ်ၶႃႈႁၢမ်ႈၵႂႃႇၵေႃႈ ၵူၼ်းမိူင်းတႆးဢမ်ႇပွင်ႇၸႂ်။ ၸူးၸဝ်ႈၵဝ်ၶႃႈ ဢမ်ႇပၼ်ႁႅင်းသေ လွင်ႈတီႈတိုၵ်းသူၼ်းၶၢႆတီႈလိၼ်ၼႂ်းမိူင်းထႆးၼႆႉ။ ၼႂ်းမိူင်းတႆးၵေႃႈမီးဢႃႈ တီႈပိူၼ်ႈမႃးပၼ်ၵဝ်ၶႃႈတိုၵ်းသူၼ်းႁႂ်ႈၶၢႆတီႈလိၼ်ၼၼ်ႉ မီးၼမ်ဢႃႈ။ တၢင်းပၢင်လူင်ၵေႃႈမီးဢႃႈ တီႈလိၼ်၊ ပၢင်လူင်ၵေႃႈမီး တွင်ႇၵျီးၵေႃႈမီးဢႃႈ တီႈလိၼ်။ သင်ဝႃႈသူၸဝ်ႈဢမ်ႇၶႂ်ႈယူႇဝၢၼ်ႈၼွၵ်ႈၼႃးပၢင် သင်ဝႃႈယူႇပၢင်လူင် ပႆႇလွတ်ႈလႆႈၵေႃႈ သူၵေႃႈယူႇတူၼ်ႈတီးၵေႃႈလႆႈ၊ တူၼ်ႈတီးၵေႃႈ ၼိုင်ႈလွၵ်းလွၵ်းလႆႈ။ ၵႃႈၶၼ်မၼ်းၵေႃႈ ဢမ်ႇၵႃႈၵႂႃႇ 140-50 ၵၼ်ၼၼ်ႉၵေႃႈ ဢိင်ၵေႃႈ ပေႃးမႃးၼပ်ႉတူၺ်း တင်းတီႈသူၵေႃႈ သိုဝ်ႉတီႈလိၼ်မိူင်းထႆး 3-4 သႅၼ်၊ 3-4 သႅၼ်ၵေႃႈ တူၵ်းငိုၼ်းမၢၼ်ႈၵေႃႈ 300-400၊ 300 ၶိုၼ်ႈၼိူဝ်မိူၼ်ၵၼ် ၸႂ်ႈၶႃႈ။ ၼႆႉ သင်သူၶႂ်ႈယူႇဝၢၼ်ႈၼွၵ်ႈၼႃးပၢင် သူတိတ်းတေႃႇမႃးၼၼ်ႉၵေႃႈ ၶႃႈၵေႃႈလႆႈ။ တီႈလိၼ်တင်းတူၼ်ႈတီးၵေႃႈမီးဢႃႈ တီႈလိၼ်ၼႂ်းၶူဝ်းၼႂ်းဝဵင်း ဢၼ်ပိူၼ်ႈတတ်းၶၢႆမူတ်းလႄႈ။ ဢၼ်ၼႆႉၵေႃႈ ပိူၼ်ႈႁဵတ်းသဵၼ်ႈတၢင်းသၢႆတၢင်းပၼ် ပိူၼ်ႈတေဢဝ်သဝ် ပိူၼ်ႈတိုၵ်ႉပၵ်းသဝ်ၾႆးၾႃႉပၼ်ႁႅင်းမူတ်းလႄႈ ၾႆးၾႃႉၵေႃႈတေထိုင် တၢင်းၵေႃႈ ပိူၼ်ႈႁဵတ်းပၼ်မူတ်းလႄႈၼႃႇ။ တီႈတူၼ်ႈတီးၵေႃႈမီးဢႃႈ တီႈလိၼ် တီႈႁိူၼ်းတီႈယေး ယႃႇပေပၢႆႈၵႂႃႇမိူင်းထႆးလႄႈ။ သူပၢႆႈၵႂႃႇမိူင်းထႆးၼၼ်ႉၼႃႇၸိုင် ၵူၼ်းတီႈတိုၵ်းသူၼ်းၼႆႉ ၶၢႆတီႈလိၼ်ပၼ်သူၵေႃႈ ဢမ်ႇၵႄႈႁၼ်ပုၼ်ႈသုၼ်ႇတူဝ်ၼႃႇ ၵူၼ်းတီႈမၼ်း တၢင်းႁႃၵိၼ်မီးတင်းၼမ်တင်းလၢႆၼႃႇ ဢမ်ႇမေႃႁႃၵိၼ် ဢမ်ႇမေႃဝူၼ်ႉထိုင်ၸိူဝ်ႉၸၢတ်ႈၸိူဝ်ႉၶိူဝ်းသင် ဢမ်ႇမေႃဝူၼ်ႉထိုင် 10 ပီ 20 ပီတၢင်းၼႃႈသင်။ ၶဝ်မႃးသိုဝ်ႉၼႆႉ ၶဝ်ဢမ်ႇသုမ်းလႆႈလူး ၶဝ်ၶိုၼ်းၶၢႆၵိၼ်ၶိုၼ်းလႆႈဢိူဝ်ႈၼႆႉ။ တူၺ်းၶႄႇၶဝ်လႄႈၼႆႉ ဢၢႆႈၸွမ်ၶဝ်ဝႃႈ ၶႄႇၼႆႉ ပိူၼ်ႈႁႃသိုဝ်ႉတီႈလိၼ်တီႈၼႆႉ ၶႄႇၼႆႉ ပိူၼ်ႈမီးဝၢၼ်ႈမီးမိူင်း ပိူၼ်ႈမၼ်ႈၵိုမ်းယဝ်ႉ။ ပိူၼ်ႈယင်းပႆႇႁႂ်ႈၶိူဝ်းပိူၼ်ႈၼႆႉ ၵႂႃႇယူႇပဵၼ်ၵူႈမိူင်းထႅင်ႈၵွၼ်ႇၼေႃႈ ၸူးၸဝ်ႈၶႄႇၼႆႉ။ တႄႇႁဝ်းၼႆႉ ယူႇၼႂ်းၽဝလုၵ်ႉၽိုၼ်ႉ လူဝ်ႇလႆႈဢဵၼ်ႁႅင်းၵူၼ်းမိူင်း ဢဵၼ်ႁႅင်းသိုၵ်းဢႃႈ။ ႁဝ်းသမ်ႉပွႆႇႁႂ်ႈၵူၼ်းမိူင်းၵႂႃႇယူႇမၢၵ်ႇယူႇမိူဝ်ႈ ၵႂႃႇယိၼ်းပဵၼ်ၶိူဝ်းပဵၼ်ပႅတ်ႈ ၵႂႃႇယိၼ်းပဵၼ်ပႅတ်ႈၶိူဝ်းပိူၼ်ႈၼႆၸိုင် ႁဝ်းတေဢဝ်ႁႅင်းၵူၼ်းၵႃႈလႂ်မႃး တေၵဵပ်းသိုၵ်းၵႃႈလႂ်။ ဢၢႆႈပွၵ်ႉ ၼႆႉႁွၼ်ၼႆႉ ဢၢႆႈပွၵ်ႉ ႁႃႉ ၶႂ်ႈလႆႈမေးၼႃႇ ၼႃႇ မႃးႁွၼ်ၼႆႉ ၶႂ်ႈလႆႈမေးဢႃႈ မႃးႁွၼ်ၽဵတ်ႇၼႆႉ ႁွၼ်ၽီၼႃႇ။ ၵေႃႈလႄႈ ၶဝ်ယူႇၵေႃႉလဵဝ် ၵႆၵႆပိူၼ်ႈၼႃႇ မႃးႁွၼ်ၽဵတ်ႇ ႁွၼ်ၽီၼႃႇ။ ၼႆႉ ပီႈၼွင်ႉၵူၼ်းမိူင်းႁဝ်း ၵွပ်ႈပိူဝ်ႈၸိူင်ႉၼၼ် ၵဝ်ၶႃႈ ဢမ်ႇႁၼ်လီၸွမ်း တီႈၵဝ်ၶၢႆတီႈလိၼ် တၢင်းမိူင်းထႆးၼႆႉၼႆႉ ယွၼ်ႉပိူဝ်ႈႁဝ်းလႄႈ ၵူၼ်းပၢႆႈၶဝ်ႈမိူင်းထႆး ဢမ်ႇၸႂ်ႈဝႃႈ ႁိုဝ် ႁိုဝ်ဝႃႈ ဢမ်ႇၸႂ်ႈလႃႇ။ ၵွပ်ႈပိူဝ်ႈသူပိုၼ်ၽၢဝ်ႇဝႃႈႁိုဝ်လႃႇ ဢမ်ႇမီးဝတ်းမီးဝႂ်ၵေႃႈ သိုဝ်ႉလႆႈယူႇ တီႈလိၼ်ၼႆႉ ပေႃႈလဵင်ႉသူသိုဝ်ႉပၼ်ၵေႃႈလႆႈ မႄႈလဵင်ႉသူသိုဝ်ႉပၼ်ၵေႃႈလႆႈ ၼႆႁိုဝ်လႃႇ။ ပီႈၼွင်ႉသူမီးဝတ်းထႆး သိုဝ်ႉပၼ်ၵေႃႈလႆႈ ၼႆႁိုဝ်လႃႇ။ ဢၼ်ၼႆႉ ၵူၼ်းမီးဝတ်းမီးဝႂ်ၵေႃႈ သိုဝ်ႉလႆႈလူး ယင်းၶဝ်ဢမ်ႇၶႂ်ႈၵႂႃႇလႃႇ။ သူဝႃႈ သူတေတူၺ်းထိုင်ပၼ်လႆႈၵူၺ်း မၼ်းပဵၼ်သင် ပၼ်ပိူၼ်ႈလႅၼ်ၵိၼ်ၼႆႉ ၼႃႇ။ ၵေႃႈၼင်ႇၶႄႇၶဝ်ၵေႃႈ သိုဝ်ႉတီႈႁိူၼ်းတီႈယူႇ ပေႃးၸွတ်ႇတူဝ်ႈမိူင်းၼႆႉ မိူင်းၼႆႉ သူဝႃႈ ၶႄႇၼႆႉ မၼ်းမိူင်းပိူၼ်ႈၵႅၼ်ႇၶႅင် မီးႁႅင်းဢႃႈ ဝၼ်းမိူဝ်ႈၼႆႉ ပႆႇပေႃးလွင်ႈၶိူင်ႈယိပ်းၶိူင်ႈတိုဝ်းပိူၼ်ႈၵေႃႈ သမ်ႉပေႃးပူၼ်ႉဢမေႇရိၵၢၼ်ႇ ဝၼ်းမိူဝ်ႈၼႆႉ ၶိူင်ႈမၢၵ်ႇၵွင်ႈ ၶိူင်ႈယိုဝ်းၶိူင်ႈတိုၵ်းပိူၼ်ႈ ပူၼ်ႉဢမေႇရိၵၢၼ်ႇ ဝၼ်းမိူဝ်ႈၼႆႉ။ ၵွပ်ႈၼၼ် ပိူၼ်ႈၶႄႇၼႆႉ လီၸႂ်ႁႂ်ႈၵူၼ်းၶိူဝ်းၶဝ်ၼႆႉ ၵႂႃႇယူႇပႅတ်ႈၵူႈမိူင်းမိူင်းၵွၼ်ႇၼေႃႈ။ ၼင်ႇႁိုဝ်ၶဝ်တေၸၢင်ႈသိမ်းၸၢင်ႈဢိုၼ် ၸၢင်ႈတိုၵ်းပိူၼ်ႈလႆႈ။ ဢၼ်ၼႆႉ ႁဝ်းၼႆႉ ႁဝ်းၵႂႃႇယိူင်ႈပိူၼ်ႈၼႆႉ ႁဝ်းသမ်ႉမိူင်းႁဝ်းၵွၼ်းၶေႃၼႆႉ ႁဝ်းမီးႁႅင်းသိုၵ်းၵႃႈႁိုဝ် ႁဝ်းမီးႁႅင်းတိုၵ်းၵႃႈႁိုဝ် ႁဝ်းမီးၼိဝ်းၶလီးယႃးလၢႆႁူၺ်ႇ ႁဝ်းမီးၵႃးၵၢပ်ႇလဵၵ်းလၢႆလမ်း ႁဝ်းမီးၶိူင်ႈမိၼ်တိုၵ်းလၢႆလမ်း ႁႅင်းသိုၵ်းႁဝ်းၶႃႈ မၼ်းမီးၸၼ်ႉမွၵ်ႈႁိုဝ် ဝၼ်းမိူဝ်ႈၼႆႉ ႁဝ်းၵႂႃႇယိူင်ႈၶႄႇဢႃႈ ဢၼ်ၼႆႉ မၼ်းလီဢၢႆပိူၼ်ႈၼႃႇ။ ၼႆႉၵွပ်ႈၼႃႇ ၵူၼ်းၼႆႉ မၢင်မဵဝ်းၼႆႉ ႁဝ်းလူဝ်ႇလႆႈယွမ်းႁပ်ႉလွင်ႈၵၢၼ်လဵပ်ႈႁဵၼ်းဢိတ်းၼိုင်ႈ ပဵၼ်ၶၼ်ႉလဵပ်ႈႁဵၼ်း လဵပ်ႈႁဵၼ်းၼမ်ၼမ်။ ၽၢၵ်ႇထိုင်ၵူၼ်းတိုၵ်းသူၼ်း ၸိူဝ်းယူႇမိူင်းထႆးၼၼ်ႉ ၵေႃႈယိူင်းၶႄႇ ဢူၺ်း မိူင်းၵူၼ်းၵဝ်ၶႃႈ သမ်ႉပေႃးၶႂ်ႈပဵၼ်တၢင်းငၢႆႈပႆတၢင်းလင်ဝႆႉဝႃႈ သူလၢတ်ႈဝႃႈ မိူဝ်းၼႃႈမႃးၶၢႆၵိၼ်ၶိုၼ်းၵေႃႈလႆႈ ၵူၼ်းတႆးၸိူဝ်းမႃးယူႇၼႆႉ ႁဝ်းတေတူၺ်းထိုင်ၶဝ်လႆႈဢိူဝ်ႈ ႁဝ်းဢမ်ႇပၼ်ပိူၼ်ႈသိမ်းတီႈလိၼ်ၶဝ်လူး ပဵၼ်လၢတ်ႈၼႃႈမႃး တေႃႇၼင်ႇၵႃးဝႆႉ ပေႃႈလဵင်ႉမႄႈလဵင်ႉ ယင်းလႅၼ်ၵိၼ် ၵမ်ႈၽွင်ႈၼႆႉ ၶွၼ်ႇၵႃး ႁႂ်ႈပေႃႈလဵင်ႉသိုဝ်ႉပၼ် မႄႈလဵင်ႉသိုဝ်ႉပၼ်ၵႃးၼႆႉ ၼႂ်းမိူင်းထႆးၼႆႉ ၵႃးၶဝ်ပႆႇပူၼ်ႉႁႂ်ႈၶဝ်လႆႈတုၵ်ႉၶ ပေႃႈလဵင်ႉမႄႈလဵင်ႉၶဝ် ၸဝ်ႉၵိၼ်ႁႅင်း ဢမ်ႇတၼ်း ၸဝ်ႉၵေႃႈၸဝ်ႉ ဢမ်ႇတၼ်း မီးၵၢၼ်ၵေႃႈမီးၵၢၼ်ၼေႃႈ ၸဝ်ႉ ပေႃးၼၼ် ၶီႈၶႃႈလိပ်းၶဝ်ဢႃႈ ၵွပ်ႈသင်လႃႇ ၵွပ်ႈပိူဝ်ႈၶဝ်ႁူႉဝႃႈ သူဢမ်ႇဢွၵ်ႇလႆႈတီႈၶဝ် ပေႃးသူဢွၵ်ႇတီႈၶဝ်ၼႆၸိုင် ၵႃးသူတီႈၸဝ်ႈပေႃႈလဵင်ႉသိုဝ်ႉပၼ် ပဵၼ်ၸိုဝ်ႈပေႃႈလဵင်ႉမႄႈလဵင်ႉ ပေႃႈလဵင်ႉမႄႈလဵင်ႉၵေႃႈ တေပႆႇဢူၼ်းၸိုဝ်ႈပၼ်သူ ပႆႇလွႆးၸိုဝ်ႈပၼ်သူ ၵမ်ႈၽွင်ႈဢမ်ႇယွမ်းလွႆးၸိုဝ်ႈ သူင်ႇငိုၼ်းပၼ် ၶွၼ်ႇၸူပ်းဢႃႈ သဵင်ႈယဝ်ႉၵႂႃႇ ပိူၼ်ႈၼမ်လူၼ်ႉလွႆးပၼ် ၵႃးသူ လူတ်ႉၶိူင်ႈသူ ပိူၼ်ႈဢဝ်ၵႂႃႇႁင်းၵူၺ်းပိူၼ်ႈၵေႃႈမီး ၼႆႉမီးမႃးတင်းၼမ်ၶႃႈလူး။ ၵေႃႈၼႆ လွင်ႈတီႈဝႃႈ ပေႃႈမႄႈၶဝ် ပေႃႈလဵင်ႉၶဝ် မႃးသိုဝ်ႉပၼ်ၼႂ်းတီႈလိၼ်ၼႆႉ ငိုၼ်းႁဝ်းႁႂ်ႈပေႃႈလဵင်ႉ ၸိုဝ်ႈပေႃႈလဵင်ႉဢိူဝ်ႈ သင်ဝႃႈဝၼ်းၼိုင်ႈမႃးထိုင်ပၢၼ်လုၵ်ႈမၼ်းမႃးလႆႈၼႆၸိုင် သူတေႁဵတ်းၸိူင်ႉႁိုဝ်။ ပေႃႈလဵင်ႉမႄႈလဵင်ႉၸဝ်ႈလီတႄႉၸႂ်ႈဢႃႈ ၵူၺ်းပေႃးထိုင်ပၢၼ်လုၵ်ႈမၼ်းမႃးၼႆ လုၵ်ႈမၼ်းသမ်ႉ ဢမ်ႇၶႂ်ႈပၼ်သူၼႆလူး သူတေၵႂႃႇၸႅင်ႈၵႂၢမ်းၵေႃႈလႆႈ သူပဵၼ်တၢင်ႇတၢဝ်ႉဝႆႉ သူတေၵႂႃႇၸႅင်ႈၵႂၢမ်းၵေႃႈလႆႈ သူတေဢမ်ႇမီးသိတ်ႉသိုဝ်ႉၼင်လိၼ် သူတေဢမ်ႇမီးသိတ်ႉသိုဝ်ႉတီႈလိၼ်ၼႂ်းမိူင်းထႆး သူတေၵႂႃႇၸႅင်ႈၵႂၢမ်း တေၵႂႃႇယွၼ်းတၢင်းၸွႆႈထႅမ် ၽႂ်မႃးၸွႆႈထႅမ်သူ။ ပေႃးလုၵ်ႈလၢင်းပေႃႈလဵင်ႉသူ ဢမ်ႇၶႂ်ႈပၼ်သူ သူတေဢဝ် သူတေႁဵတ်းၸိူင်ႉႁိုဝ်။ ပေႃးသူၵႂႃႇၸႅင်ႈၵႂၢမ်း သူၵေႃႈသုမ်းလၢႆလၢႆဝႆႉ ၸိုဝ်ႈၵေႃႈသမ်ႉပဵၼ်ၸိုဝ်ႈပေႃႈပိူၼ်ႈၵေႃႈ ဢမ်ႇၸႂ်ႈၸိုဝ်ႈၶွင်သူလူး ငိုၼ်းၼႆႉငိုၼ်းသူဢႃႈ။ တူဝ်တႅၵ်ႈတူဝ်ယၢင်ႇမၼ်း သူၵႂႃႇတူၺ်းဝတ်ႉမႂ်ႇသထုပတိတ်ႉ မိူဝ်ႈလဵဝ်ၼႆႉၶႃႈၼႆႉ။ ၼႆႉၵေႃႈ ဝတ်ႉမႂ်ႇသထုပတိတ်ႉ ၵဵင်း တီႈၵုင်းထဵပ်ႈၼႆႉ ဝတ်ႉမႂ်ႇသထုပတိတ်ႉ တီႈၵုင်းထဵပ်ႈၼႆႉ ပေႃႈမၼ်းပဵၼ်ၵူၼ်းသိုဝ်ႉပၼ်တီႈၵၼ်ၼႆႉ တီႈပဵၼ်ဝတ်ႉမႂ်ႇၼႆႉ ထိုင်မႃးပၢၼ်လုၵ်ႈမၼ်းပဵၼ်ႁိုဝ်ဝႆႉ တႄႉဢမ်ႇၶႂ်ႈပၼ်ၼမ်ၸိူင်ႉၼႆ တႄႉဢမ်ႇၶႂ်ႈလွႆးပၼ်ဝတ်ႉမႂ်ႇၼမ်ၸိူင်ႉၼႆ မီးပၼ်ႁႃၵၼ်တေႃႇမိူဝ်ႈလဵဝ်ၸိူင်ႉၼႆ သူၵေႃႈလႄႈလႄႈၽႅၼ်ႇတူၺ်းၶႃႈ လွင်ႈၼႆႉ လႄႈလႄႈၽႅၼ်ႇတူၺ်း။ ၼႆႉလွင်ႈၼႃႇ ၵွပ်ႈၼႃႇ လွင်ႈၶၢႆတီႈလိၼ် ၵမ်ႈၽွင်ႈပွင်ႇၸႂ် ပွင်ႇၸႂ်ၽႂ်မၼ်းၵၼ်ၼေႃႈ။ မၼ်းၽိတ်းလေႃႇ ၸိူင်ႉၼၼ် ၸိူင်ႉၼႆ ၸိူင်ႉၼႆ ႁဝ်းၶၢႆတီႈလိၼ်ၼႆႉ ၵူၼ်းမိူင်းတႆး ပၢႆႈမႃးမိူင်းထႆး မၼ်းၵဵဝ်ႇလေႃႇ ၵဵဝ်ႇဝႆႉဝႃႈ မၼ်းၵဵဝ်ႇလႃႇ ၵဝ်ၶႃႈၶၢၼ်ႉလၢတ်ႈ တေႃႈၼင်ႇ ၵဝ်ၶႃႈၶၢၼ်ႉလၢတ်ႈ လၢတ်ႈၼမ်မွၵ်ႈၼႆႉ ပေႃးၵဝ်ၶႃႈဢမ်ႇၶၢၼ်ႉလၢတ်ႈ တေလၢတ်ႈၼမ်ၼႆၵွၼ်ႇၼႆ။ ၵေႃႈၼႆ ၵမ်ႈၽွင်ႈ ဢူဝ်ႈ ၵဝ်ၶႃႈဝႃႈသိုဝ်ႈသိုဝ်ႈ ပဵၼ်ထိုင်ၽူႈႁွင်ႉၵႂၢမ်း ၸိုဝ်ႈသဵင်လင် ဢႃးလူဝ်း ပေႃးၶဝ်ဝႃႈ ၶဝ်ဝႃႈ ပဵၼ်ထိုင်ၽူႈႁွင်ႉၵႂၢမ်း ၸိုဝ်ႈသဵင်လင် ၵေႃႈႁႃပိူၼ်ႈၽွၵ်ႈၶၢႆၵိၼ်တီႈလိၼ်တၢင်းမိူင်းထႆး ပေႃးဝႃႈမိူင်းတႆးၵတ်းယဵၼ် ၶိုၼ်ႈယႂ်ႇမႂ်ႇသုင်တႄႉၵေႃႈ ဢမ်ႇလူဝ်ႇမီးတၢင်းမႆႈၸႂ်သင်ၼႆ သူၵႂႃႇၶၢႆၽႅဝ်မိူင်းဢမေႇရိၵႃးၵေႃႈ ၶႃႈဢမ်ႇဝႃႈသင်။ ၵေႃႈယူႇၼိူဝ်လိူၼ်ၼႆႉ မိူဝ်ႈလဵဝ်ၼႆႉ ၼိူဝ်လိူၼ်ၼႆႉ ႁဝ်းၶၢႆပၼ် မီးတီႈလိၼ်ၶၢႆၼႆ ၵဝ်ၶႃႈတိုၼ်းပႆႇဝႃႈသင် တိုၼ်းပႆႇႁႅင်းသူၵႂႃႇ။ တႄႇမိူဝ်ႈလဵဝ်ၼႆႉ ႁဝ်းၶႃႈ မၼ်းပႆႇသင်ထုၵ်ႇ ဢၼ်သူၶၢႆတီႈလိၼ်ၼႆႉ မႅၼ်ႈၵႂႃႇ မၼ်းၸႂ်ႈၶၢဝ်းယၢမ်းၼႆႉ ဢမ်ႇၵိုင်ႇလႆႈမႃးၶၢႆ ၼႂ်းၶၢဝ်းယၢမ်းမိူဝ်ႈဝၼ်းမိူင်းႁဝ်းၶႃႈ တိုၵ်ႉယူႇၼႂ်းၵၢၼ်လုၵ်ႉၽိုၼ်ႉၼႆႉ။ ပေႃးဝႃႈႁဝ်းၶႃႈဢမ်ႇမီးႁူဝ်ၼပ်ႉၵူၼ်းမႃး ႁဝ်းတေဢဝ်သိုၵ်းၵႂႃႇမႃးႁဵတ်းသိုၵ်းႁဝ်း။ ပေႃးဝႃႈႁၼ်ပီႈၼွင်ႉဝႃႉ ဢဝ်မႃးႁဵတ်းသိုၵ်းတႆး သူသမ်ႉဝႃႈ ဢဝ်ဝႃႉမႃးသႂ်ႇၶူဝ်းၶဵဝ်သေ မႃးလွၵ်ႇပိူၼ်ႈဢဝ်ၼၼ်ႉ သူဝႃႈၼၼ်။ ပေႃးဝႃႈလုၵ်ႈလၢၼ်တႆး သူသမ်ႉဢမ်ႇပၼ်ႁဵတ်းသိုၵ်း သူသမ်ႉတိုၵ်းသူၼ်းပႆၵႂႃႇမိူင်းပိူၼ်ႈၼႆတႄႉ။ ပေႃးဝႃႈၼႂ်းသိုၵ်းၶူဝ်းၶဵဝ် ႁၼ်ဝႃႉ ႁၼ်ပလွင် သူသမ်ႉဝႃႈ ဢဝ်ဝႃႉမႃးသႂ်ႇၶူဝ်းၶဵဝ် ဢဝ်ပလွင်မႃးယူႇ မႃးသႂ်ႇၶူဝ်းၶဵဝ်ဢႃႈ။ ဝႃႉၵေႃႈယဝ်ႉ ပလွင်ၵေႃႈယဝ်ႉ မူႇသိူဝ်ႇ ဢႃႇၶႃႇၵေႃႈယဝ်ႉ ဢီႇၵေႃႇၵေႃႈယဝ်ႉ ပီႈၼွင်ႉယၢင်းၵေႃႈယဝ်ႉ ပီႈၼွင်ႉၸဝ်ႈၶိူဝ်းလႂ် ယူႇၼႂ်းမိူင်းတႆးၼႆႉ ထၼုၵေႃႈယဝ်ႉ ၵလႃးၵေႃႈယဝ်ႉ မီးသုၼ်ႇလႆႈသုၼ်ႇပဵၼ် တေလႆႈႁၢပ်ႇၵၼ်ၼႂ်းပႃႇတီႇမႂ်ႇသုင်ၸိုင်ႈတႆး တေလႆႈၶဝ်ႈၸွႆႈၵၼ်ၼႂ်းပႃႇတီႇမႂ်ႇသုင်ၸိုင်ႈတႆး။ ၵွပ်ႈဝႃႈ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးၼႆႉ ပဵၼ်တပ်ႉသိုၵ်းၶွင်မိူင်းၸိုင်ႈတႆး ဢမ်ႇလႆႈပဵၼ်တပ်ႉသိုၵ်းတႃႇၶိူဝ်းတႆး ပဵၼ်တပ်ႉသိုၵ်းပုၼ်ႈတႃႇၵူၼ်းၵူႈၶိူဝ်းၶိူဝ်း တီႈယူႇၼႂ်းမိူင်းတႆး။ ၼႆၶႃႈၼႃႇ ၼႆႉသူဢမ်ႇပွင်ႇၸႂ်သူဝႃႈ ဢလူဝ်း ၼႂ်းသိုၵ်းၶူဝ်းၶဵဝ်ၼႆႉ မီးဝႃႉ မီးဢၼ်ၼၼ်ႉၼၼ်ႉၼေႃႈ။ ယဝ်ႉ ၵူၼ်းတႆးသူတိုၵ်းသူၼ်း ႁႂ်ႈၶဝ်ပၢႆႈလႆႈတီႈသင်။ ၼႆၶႃႈ ပီႈၼွင်ႉၵူၼ်းမိူင်းတႆးၶႃႈ။ ဢူဝ်ႇၶေႇ မိူဝ်ႈၼႆႉၵေႃႈ ႁဝ်းၶႃႈလၢတ်ႈၵၼ်ၵႃႈၼႆႉၵွႆးၶႃႈၼေႃႈ။ 37 မိၼိတ်ႉၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ၶႃႈ ၵမ်းၼႆႉ ႁဝ်းၶႃႈၸင်ႇလႆႈၶိုၼ်းတွင်ႈတၵ်ႉၶႃႈၼေႃႈ။ မိူဝ်ႈလဵဝ်ၵေႃႈ မိူင်းႁဝ်းၶႃႈၵေႃႈ ၵတ်းယဝ်ႉၶႃႈၼႃႈ ၵတ်းယဝ်ႉၶႃႈ။ လုၵ်ႉမႃးၼႂ်ၼႆႉၼႆႉၵေႃႈ မွၵ်ႇၵုမ်ႇသုမ်ႇ မွၵ်ႇၵုမ်ႇသုမ်ႇ ၼမ်ႉၼႆႉတူၵ်း ၼမ်ႉၼႆႉတူၵ်းၶႃႈၼေႃႈ။ ၽူၼ်ၼႆႉၵေႃႈ မူတ်းမူတ်းလႆႈပႆႇႁူႉ။ ၵမ်ႈၽွင်ႈၵေႃႈ ၼႃးၵေႃႈ ပိူၼ်ႈပတ်ႉၵၼ်ၼေႃႈ၊ ၶဝ်ႈႁႆႈၵေႃႈ ပိူၼ်ႈၵေႃႈပတ်ႉၵၼ်ယဝ်ႉၵၼ်ၼေႃႈ၊ ထူဝ်ႇလိၼ်ၵေႃႈ ပိူၼ်ႈထူၺ်ႈၵၼ်ယဝ်ႉၵၼ်ၼေႃႈ။ မိူင်းႁဝ်းၶႃႈၼႆႉၵေႃႈ ၶဝ်ၵတ်းၵေႃႈ ဢမ်ႇပႆႇႁူႉၶႃႈၼေႃႈ။ ၵူၺ်းၵႃႈၼႃႇ ၼႆႉတႄႉ တိုၼ်ႇမႃးၼႆႉ မွၵ်ႇၵုမ်ႇသုမ်ႇ ၸမ်ႉပေႃးဢမ်ႇၶႂ်ႈႁၼ်သင် မိူဝ်ႈၼႆႉတႄႉ မိူဝ်ႈၼႆႉၼႆႉၶႃႈၼႃႇ။ ယိၼ်းၸူမ်းၵူႈၵေႃႉၶႃႈၼေႃႈ တီႈမႃးတိတ်းတၢမ်းလႄႈပၼ်ႁႅင်း ပီႈၼွင်ႉၵူၼ်းမိူင်းတႆးႁဝ်းၶႃႈဢိူၺ်း ႁဝ်းၵိုင်ႇလႆႈၶွၼ်ႈဢဵၼ်ၶွၼ်ႈႁႅင်းၵၼ်ၼႆယဝ်ႉၼႃႇ။ ႁဝ်းၶႃႈၼႆႉၺႃး ႁဝ်းၶႃႈၼႆႉ သုမ်းၶဝ်ႈယၢမ်းမႃး ၶဝ်ႈတင်းလၢႆပီမိူင်းယဝ်ႉ။ မိူဝ်ႈလဵဝ် ၸုပ်ႈသူလႄႈၸုပ်ႈႁဝ်းၼႆႉၵေႃႈ တေဢမ်ႇပေႃးဝႃႈ ပေႃးပဵၼ်ၵၢင်ဝၼ်းၵေႃႈ ၸႂ်ႉဢဝ်ဢႃႈၼႃႇ တေလႆႈ 40 ဢဝ်ၼႃႇ။ ထႅင်ႈ 20 ပီၵေႃႈ ငႅၼ်းၸွၼ်ႈဢႃႈ လိမ်ႇလီ ပႆႇတမ်းထိုင် 20 ပီၵေႃႈ ငႅၼ်းၸွၼ်ႈၵေႃႈ ဢမ်ႇႁူႉ။ မိူဝ်ႈယၢမ်းၽွင်းတိုၵ်ႉမီးလူမ်းထူၺ်ႈၸႂ်ၼႆႉ ႁဵတ်းလွင်ႈလီပၼ်တၢင်ႇမိူင်းတႆးၼမ်ၼမ်။ လွင်ႈငိုၼ်းလွင်ႈၶမ်း ႁႃဝႃႈႁႃလႄႈ ၵူၺ်းၵၢၼ်ၸိူဝ်ႉၸၢတ်ႈၵၢၼ်ၸိူဝ်ႉၶိူဝ်း ႁဝ်းတေလႆႈၸွႆႈ တေလႆႈဢွၼ်ၵၼ်ၸွႆႈ။ သူၵေႃႈမႃးမိူင်းၵူၼ်းၵေႃႈ သူၵေႃႈမႃးပဵၼ်ၶႅၵ်ႇဝႆႉ၊ ၵဝ်ၶႃႈမႃးမိူင်းၵူၼ်း ၵဝ်ၶႃႈမႃးပဵၼ်ၶႅၵ်ႇဝႆႉ။ မိူဝ်ႈႁဝ်းမႃးၵိူတ်ႇမႃးပဵၼ်ၼႂ်းၶၢပ်ႈတူဝ်တႆး ယၢမ်းၽွင်းမိူဝ်ႈမိူင်းတႆးပဵၼ်ၽိုၼ်းပဵၼ်ၾႆး မိူင်းတႆးသုၵ်ႉသၵ်ႉၼၼ်ႉၼႆႉ ႁဝ်းယႃႇပေဝူၼ်ႉဝႃႈႁဝ်းၵၢမ်ႇႁၢႆႉ၊ ႁဝ်းလူဝ်ႇဝူၼ်ႉဝႃႈႁဝ်းၵၢမ်ႇလီ။ ၵွပ်ႈသင်လႃႇ ၵၢမ်ႇလီတီႈႁဝ်းလႆႈမႃးၵိူတ်ႇမႃးၼႂ်းပၢၼ်ဢၼ်တီႈတႆးႁဝ်းၶႃႈမီးတၢင်းယၢပ်ႇၽိုတ်ႇ ႁဝ်းတေလႆႈဢဝ်ၼမ်ႉၵတ်ႉတၢင်းၶႅၼ်ႇတီႈတၢင်းမေႃၼၼ်ႉ ၸွႆႈထႅမ်ၸိူဝ်ႉၸၢတ်ႈႁဝ်းၸိူဝ်ႉၶိူဝ်းႁဝ်း။ ပေႃးႁဝ်းတေမႃးတူၺ်းၼႂ်းတၢင်းတီႈဢမ်ႇလီ ၵဝ်ၵိူတ်ႇမႃးၼႂ်းတႆး ၽိတ်းၼႃႇမႃး ၵၢမ်ႇႁၢႆႉၼႃႇမႃး တႆးၼႆႉၵွတ်ႇၽၢၼ်ၼႃႇ တႆးၼႆႉယၢၵ်ႈၼႃႇ ဢမ်ႇမီးဝၢၼ်ႈမီးမိူင်းၼႆ ႁဝ်းတေဝႃႈၸိူင်ႉၼႆဢမ်ႇလႆႈ။ ၵွပ်ႈဝႃႈပႃႈႁဝ်းၵေႃႉၼိုင်ႈ ႁဵတ်းသင်ႁဝ်းဢမ်ႇႁဵတ်းလႃႇ၊ ႁဵတ်းသင်ႁဝ်းဢမ်ႇၸွႆႈလႃႇ၊ ႁဵတ်းသင်ႁဝ်းဢမ်ႇၵႅတ်ႇၶႄလႃႇ၊ ႁဵတ်းသင်လႄႈႁဝ်းဢမ်ႇႁဵတ်းႁႂ်ႈမိူင်းတႆးလႆႈ ႁႂ်ႈပေႃးလႆႈလွတ်ႈလႅဝ်းၵွၼ်းၶေႃလႃႇ။ ႁဝ်းလူဝ်ႇလႆႈမီးၼမ်ႉၸႂ်ၸိူင်ႉၼႆ။ တၢင်းမိူင်းထႆးပိူၼ်ႈႁွင်ႉဝႃႈ ၼႂ်းၶၢဝ်းယၢမ်းမီးလွင်ႈတဵၵ်းတဵင်ၼၼ်ႉ တေမီးၽူႈႁတ်းႁၢၼ်ၼိုင်ႈၵေႃႉ ၽူႈၵိုၵ်းပိုၼ်းၼိုင်ႈၵေႃႉ ၵိူတ်ႇၶိုၼ်ႈမႃးၼႆၶႃႈ။ ဝီရပုရုတ်ႉဢႃႉ မၼ်းၼႃႇ ထႆးၶဝ်ဝႃႈ ဝီရပုရုတ်ႉ ဝီရပုရုတ်ႉ မၼ်းၼႃႇ။ ပေႃးမီးလွင်ႈတဵၵ်းတဵင်ၵေႃႈ တိုၼ်းမီးလွင်ႈၶဵင်ႇတႃႉ။ ၵေႃႈလႆႈဝႃႈ တၢင်းသိုဝ်ႈၼႆႉ ယၢမ်းၽွင်းမိူဝ်ႈဝၢၼ်ႈမိူင်းႁဝ်းၶႃႈၼႆႉ ပဵၼ်ၸိူင်ႉၼႆၼႆၼႆၸိုင် မၼ်းပိုတ်ႇတိုဝ်ႉတၢင်းပၼ် ပုၼ်ႈတႃႇၽူႈၵိုၵ်းပိုၼ်းၼႃႇ၊ ပိုတ်ႇတိုဝ်ႉတၢင်းပၼ် ပုၼ်ႈတႃႇၽူႈၵိုၵ်းပိုၼ်းၼႆႉ ၽူႈၵတ်ႉၶႅၼ်ႇ ၼင်ႇႁိုဝ်တေပဵၼ်ၵူၼ်းၵိုၵ်းပိုၼ်းမႃးၼႃႇ။ မိူၼ်ၼင်ႇၸဝ်ႈၶုၼ်သင်ႇတူၼ်ႈႁုင်းၶဝ်ၼႆႉ၊ မိူၼ်ၼင်ႇၸဝ်ႈသင်ႇယီႈၵွႆးၶမ်းၶဝ်ၼႆႉ၊ ၸဝ်ႈသိူဝ်ၵၼ်ႇၾႃႉၼႆႉ ၸိူဝ်းၼႆႉ ၶဝ်ၸိူဝ်းၼႆႉ ယွၼ်ႉပိူဝ်ႈမီးလွင်ႈတီႈပိူၼ်ႈတဵၵ်းတဵင်ပႄႉၵိၼ် လူဝ်ႇလႆႈတေႃႇသူႈလႆႈ လူဝ်ႇလႆႈၶဵင်ႇတႃႉၶိုၼ်းၼႆ ၶဝ်ဢဝ်တၢင်းႁတ်းႁၢၼ်ၶဝ်သေ ၵႅတ်ႇၶႄပုၼ်ႈတႃႇၸိူဝ်ႉၶိူဝ်း ပုၼ်ႈတႃႇၽႅၼ်ႇလိၼ် ပုၼ်ႈတႃႇဝၢၼ်ႈမိူင်းၼႆႉ ၶဝ်ၸင်ႇလႆႈပဵၼ်ၵူၼ်းၵိုၵ်းပိုၼ်းၵႂႃႇ။ ၼႆၶႃႈၼႃႇ။ ဢၼ်ႁဝ်းၼႆႉ ႁဝ်းတေပဵၼ်ၽူႈၵိုၵ်းပိုၼ်းၸိူင်ႉႁိုဝ်၊ ႁဝ်းတေပဵၼ်ၽူႈၵိုၵ်းပိုၼ်းဝႃႈ မိူဝ်ႈပီၽွင်းယၢမ်းၼင်ႇၼၼ်ၼႆႉ ၵဝ်ၶႃႈယူႇတီႈမိူင်းတႆး ၵိူတ်ႇမႃးၼႂ်းၶိူဝ်းတႆးၼႆႉ မိူဝ်ႈယၢမ်းၽွင်းၼင်ႇၼၼ် ဝၢၼ်ႈမိူင်းႁဝ်းသုၵ်ႉယုင်ႈဢွၼ်ႇၵဝ်ႇ ဢေႃႈ ၵဝ်ၶႃႈဢွၼ်ပီႈဢွၼ်ၼွင်ႉဢွၼ်ၶိူဝ်း ၵဝ်ပၢႆႈၵႂႃႇမိူင်းထႆးဢေႃႈ။ ႁဝ်းတေပဵၼ်ၽူႈၵိုၵ်းပိုၼ်းၸိူင်ႉၼႆဢႃႈ။ မိူဝ်ႈယၢမ်းၽွင်းဝၢၼ်ႈမိူင်းလုၵ်ႉပဵၼ်ၽိုၼ်းပဵၼ်ၾႆးၼႆႉ ၵဝ်ဢွၼ်လုၵ်ႈဢွၼ်မေးၵဝ်သေ ပၢႆႈၵႂႃႇမိူင်းထႆး ၵႂႃႇႁဵတ်းၵၢၼ်မိူင်းထႆးဢေႃႈ။ ၼႆၶႃႈၼႃႇ ပွႆႇၽႃႈပႅတ်ႈဝၢၼ်ႈမိူင်းတႆး ပွႆႇၽႃႈပႅတ်ႈလႄႈ ဢဝ်သုၼ်ႇတူဝ်ပဵၼ်ယႂ်ႇ ပၢႆႈၵႂႃႇပဵၼ်တၢင်ႇဝၢၼ်ႈတၢင်ႇမိူင်းၼႆႉ။ မိူဝ်ႈယၢမ်းၽွင်း မိူဝ်ႈယၢမ်းၼင်ႇၼၼ် မိူင်းတႆးၼႆႉ လုၵ်ႉပဵၼ်ၽိုၼ်းပဵၼ်ၾႆး ၵဝ်တိုၵ်းမႃး မႃးယိုဝ်းၵဝ် ႁဝ်းဢွၼ်ၵၼ်ဢဝ်လုၵ်ႈဢဝ်လၢင်းသေ ပၢႆႈၵႂႃႇမိူင်းၶႄႇဢေႃႈၼႆ ႁဝ်းတေႁဵတ်းၸိူင်ႉၼႆ ၼႆႉ ၼႆႉ ႁဝ်းတေဢဝ်လွင်ႈၼႆႉၵိုၵ်းပိုၼ်းၼႆႉ။ ဢမ်ႇၼၼ်ၵေႃႈ ႁဝ်းတေဢဝ်လွင်ႈတီႈဝႃႈ မိူဝ်ႈယၢမ်းၽွင်းဝၢၼ်ႈမိူင်းႁဝ်းၶႃႈ ပဵၼ်ၽိုၼ်းပဵၼ်ၾႆးၼၼ်ႉ ႁဝ်းတိုၼ်းယွမ်းပၢႆႈၵႂႃႇမိူင်းလႂ်။ ႁဝ်းၵႂႃႇဝၢၼ်ႈပိူၼ်ႈမိူင်းပိူၼ်ႈ ႁဝ်းၵႂႃႇလဵပ်ႈႁဵၼ်း တၢင်းႁူႉတၢင်းမေႃသေ တၢင်းႁူႉတၢင်းမေႃႁဝ်းၼၼ်ႉ မႃးၸွႆႈထႅမ်ၼႂ်းဝၢၼ်ႈၼႂ်းမိူင်းႁဝ်း မႃးၸွႆႈၵႅတ်ႇၶႄၼႂ်းဝၢၼ်ႈၼႂ်းမိူင်းႁဝ်း ႁဝ်းတေပဵၼ်ၽူႈၵိုၵ်းပိုၼ်းၸိူင်ႉၼႆ။ ဢမ်ႇၼၼ် ႁဝ်းတေပဵၼ်ၽူႈၵိုၵ်းပိုၼ်းပၢႆႈၼႆ။ ၵေႃႈၼႆ ဝူၼ်ႉဢဝ်ႁင်းၵူၺ်းၽႂ်ၵူၺ်းမၼ်း ပီႈၼွင်ႉၵူၼ်းမိူင်းတႆးႁဝ်း ဝႃႈၼင်ႇသိုဝ်ႈမၼ်း ႁဝ်းလႆႈၸွႆႈၵၼ် ဝၼ်းမိူဝ်ႈၼႆႉ လႆႈၸွႆႈၵၼ်။ သူဢမ်ႇပဵၼ်ၽူႈၵိုၵ်းပိုၼ်းၼႂ်းၸိုင်ႈမိူင်း သူလူဝ်ႇလႆႈပဵၼ်ၽူႈၵိုၵ်းပိုၼ်းၼႂ်းဝဵင်းသူ။ သူဢမ်ႇလႆႈပဵၼ်ၽူႈၵိုၵ်းပိုၼ်းၼႂ်းၸႄႈဝဵင်းသူ သူလူဝ်ႇလႆႈပဵၼ်ၽူႈၵိုၵ်းပိုၼ်းၼႂ်းဢိူင်ႇသူ။ သူဢမ်ႇလႆႈပဵၼ်ၽူႈၵိုၵ်းပိုၼ်းၼႂ်းဢိူင်ႇသူ သူတွင်ႈပဵၼ်ၽူႈၵိုၵ်းပိုၼ်းၼႂ်းဝၢၼ်ႈသူ ၼႃႇ ၵိုၵ်းပိုၼ်းတီႈလီၼႃႇ။ သူဢမ်ႇလႆႈပဵၼ်ၽူႈၵိုၵ်းပိုၼ်းၼႂ်းဝၢၼ်ႈသူ သူတေလႆႈပဵၼ်ၽူႈၵိုၵ်းပိုၼ်းၼႂ်းၸိူဝ်ႉၶိူဝ်းသူ။ ဢၼ်ၼႆႉၶႃႈၼႃႇ ႁဝ်းပဵၼ်ၵူၼ်းၼိုင်ႈၵေႃႉ တွင်ႈမီးတၢင်းဝူၼ်ႉၸိူင်ႉၼႆၶႃႈ။ ၼမ်ႉၵတ်ႉတၢင်းၶႅၼ်ႇႁဝ်းၼႆႉ ဢမ်ႇပဵၼ်လႆႈထိုင်ၽူႈၵိုၵ်းပိုၼ်းၸၼ်ႉၸိုင်ႈမိူင်းၵေႃႈ ႁဝ်းတေဢၢၼ်းပဵၼ်ၽူႈၵိုၵ်းပိုၼ်း ဢၼ်တီႈႁဵတ်းၽွၼ်းလီတႃႇဝၢၼ်ႈမိူင်းၼၼ်ႉ ၼႂ်းၸၼ်ႉၸႄႈဝဵင်းၵႂႃႇ။ ႁဝ်းၵိူတ်ႇပဵၼ်ၵူၼ်းမႃး ၼမ်ႉၵတ်ႉႁဝ်းဢမ်ႇပႆႇၸၢင်ႈပဵၼ်ၽူႈၵိုၵ်းပိုၼ်းၼႂ်းၸႄႈဝဵင်းၵေႃႈ ႁဝ်းတေပဵၼ်ၽူႈၵိုၵ်းပိုၼ်းၼႂ်းၵွၼ်းဢိူင်ႇႁဝ်းၵႂႃႇ ၼႂ်းဢိူင်ႇႁဝ်းၵႂႃႇ ႁဝ်းတေဢၢၼ်းပဵၼ်ၽူႈၵိုၵ်းပိုၼ်းၼႂ်းတၢင်းတီႈလီ။ ႁဝ်းတွင်ႈဝူၼ်ႉၸိူင်ႉၼႆၶႃႈ ပီႈၼွင်ႉၵူၼ်းမိူင်းတႆးႁဝ်း။ ယႃႇပေပဵၼ်ၽူႈၵိုၵ်းပိုၼ်းတီႈဝႃႈ မၼ်းဢွၼ်ပၢႆႈၼႃႇ မၼ်းဢွၼ်ၵႂႃႇမိူင်းထႆးၼႃႇ မၼ်းဢွၼ်ၵႂႃႇမိူင်းၶႄႇၼႃႇ ပိူၼ်ႈတိုၵ်းၵၼ်ၼၼ်ႉ မၼ်းဢွၼ်ပၢႆႈၵၼ်ၼၼ်ႉၼႃႇၼႆ တေႁႂ်ႈပဵၼ်ၸိူင်ႉၼၼ်။ ႁဝ်းလူဝ်ႇလႆႈဝႃႈ မိူဝ်ႈယၢမ်းၼင်ႇၼၼ် မၼ်းၼႆႉဢွၼ်ႁူဝ်ႁဝ်းသေ လုၵ်ႉမႃးၵႅတ်ႇၶႄၼႂ်းဝၢၼ်ႈႁဝ်း ၼႂ်းဢိူင်ႇႁဝ်း မၼ်းဢွၼ်မႃးဢွၼ်ႁူဝ်ႁဝ်းၼႆႉ ၼႂ်းဢိူင်ႇႁဝ်းၼႆႉ ယွၼ်ႉပိူဝ်ႈမီးမၼ်းၼႆႉ ႁဝ်းၼႆႉမီးၸႂ်ႁတ်းႁၢၼ် ၸႂ်ၵႅၼ်ႇၶႅင် ၸႂ်ယႂ်ႇမႃးၼႆႉ ႁဝ်းလုၵ်ႉမႃးၸွႆႈၵၼ်ၼေႃႈၼႆႉ လုၵ်ႉတီႈဝၢၼ်ႈ ဢိူင်ႇ ဝဵင်း မိူင်း ႁဝ်းလူဝ်ႇႁဵတ်းၸိူင်ႉၼႆၶႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈမႃးတူၺ်းၼႆႉ ႁဝ်းၶႃႈဢွၼ်ၵၼ်ပၢႆႈၼႆႉၼႆႉ သုမ်းသရေႇ သုမ်းၵုင်ႇသိၵ်ႉၶႃႇ ဢၼ်တီႈပဵၼ်ၸိုဝ်ႈလုၵ်ႈလၢၼ်ၸဝ်ႈသိူဝ်ၶၢၼ်ႇၾႃႉႁဝ်းၼႃႇ ႁဝ်းသုမ်းၼႃႇ သုမ်းၵုင်ႇသိၵ်ႉၶႃႇႁဝ်းၼႃႇ။ တၢင်းမၢၼ်ႈႁဝ်းဝႃႈ တဵၵ်းၶႃႇၸႃႉလႄႈၼႆႉၼႃႇ မၼ်းဝႃႈ ၵုင်ႇသိၵ်ႉၶႃႇၶွင်တႆးၼႆႉ မၼ်းတူၵ်းတႅမ်ႇၼႃႇ။ သမ်ႉမႃးပဵၼ်ၼမ်ႇသိူဝ် ၼမ်ႇသိူဝ်ယၢင်ႇႁႅင်းၵူၼ်းလဵင်ႉပၢႆႈ တင်းဝၼ်းတင်းဝၼ်း။ ၼမ်ႇသိူဝ်ဢီႈသင်ဢႃႈ သိူဝ်မႄး သိူဝ်မႄးဢႃႈ သိူဝ်မႅဝ်းဢႃႈ ႁႃႉ ၼမ်ႇသိူဝ်ၸိုင်ဢႃႈ ႁႅင်းၵူၼ်းလဵင်ႉပၢႆႈ တိၵ်းတိၵ်းၼႆႉ ၼႃႇ ၶဵဝ်ႈငႃးမီးၵႃႈလႃႈ ၼဵပ်ႉမိုဝ်းမီးၵႃႈလႃႈ။ လၢႆးၵႆႇၵွၼ်ႇမီးၵႃႈလႃႈ၊ မီးလၢႆးၵႆႇၵွၼ်ႇၼႃႇ မီးလၢႆးၵႆႇႁူဝ်ႉဝႆႉႁႃႉ။ ပီႈၼွင်ႉၵူၼ်းမိူင်းတႆးႁဝ်း လၢႆးႁဝ်းၼႆႉ မၼ်းမီးလၢႆးတေႃႇသူႈ မီးလၢႆးပၢႆႈဝႆႉဢႃႈ လၢႆးၵႆႇၵွၼ်ႇႁဝ်းၼၼ်ႉ။ ၼႆႉႁဝ်းပဵၼ်သိူဝ်လၢႆးၵႆႇၵွၼ်ႇ ၼမ်သိူဝ်။ ၼႆႉပဵၼ်လုၵ်ႈလၢၼ်ၸဝ်ႈသိူဝ်ၵၼ်ၾႃႉ ပဵၼ်လုၵ်ႈလၢၼ် ၼိူဝ်ႉလိူတ်ႈၶွင်ၽူႈႁတ်းႁၢၼ် ႁၼ်ၸိူဝ်းႁၼ်တၢင်းပၢႆႈဢႃႈ ႁၼ်တၢင်းတႃႇတေတေႃႇသူႈၶိုၼ်းၼႃႇ ပီႈၼွင်ႉၵူၼ်းမိူင်းတႆးႁဝ်း။ ၵွပ်ႈၼၼ် ပီႈၼွင်ႉတႆးႁဝ်းၶႃႈ ၸိူဝ်းယူႇတၢင်းထုင်ႉမၢဝ်းၵေႃႈ သူၸဝ်ႈၼိုင်ႈၶႅၼ်းၸမ် ဝၢၼ်ႈၵိူတ်ႇမိူင်းၼွၼ်း ၸဝ်ႈသိူဝ်ၵၼ်ၾႃႉ သူယိင်ႈၶႅၼ်းလူဝ်ႇလႆႈမီးၼမ်ႉၸႂ်ႁၵ်ႉၸိူဝ်ႉၸၢတ်ႈတႄႉတႄႉဝႃႈဝႃႈ ၶႃႈၼႃႇ။ ၸိူဝ်းႁဝ်းၶႃႈလႆႈလူင်းမႃးယူႇ ႁွတ်ႈထိုင်တၢင်းမိူင်းယၢင်းလႅင် ၵယႃးပီႇၼႄႇ မၼ်းၼၼ်ႉဝႃႈ တၢင်းလွႆၵေႃႇၼႆႉ ၼႃႇ ၵွပ်ႈၼၼ် ႁဝ်းၵေႃႈသမ်ႉပဵၼ်ၼိူဝ်ႉလိူတ်ႈၸိူဝ်ႉငိူၼ်ႈၶိူဝ်းတႆးၵေႃႉၼိုင်ႈ။ ၵူၺ်းၵႃႈ ၼမ်ႉၸႂ်ႁဝ်းၼႆႉ မီးၼမ်ႉၸႂ်ၶႂ်ႈၵႂႃႇပေႉၵိၼ်ၸိူဝ်ႉၶိူဝ်းလႂ်။ ၵူၺ်းၵႃႈ ႁဝ်းၶႂ်ႈႁႂ်ႈၸိူဝ်ႉၶိူဝ်းၼၼ်ႉ ႁႂ်ႈမီးၼႃႈမီးတႃ မီးတီႈၸုၵ်းၼႂ်းၵႄႈၵၢင် ပိူၼ်ႈၼႂ်းၵမ်ႇၽႃႇလူင်ၼႆႉ ႁႂ်ႈမိူၼ်ပိူၼ်ႈၵူႈၶိူဝ်းၶိူဝ်းၸိူင်ႉၼၼ်ၵူၺ်း ၼႃႇ။ ၼႆႉၵေႃႈ ၶႂ်ႈလၢတ်ႈပၼ် ၼမ်ႉၸႂ်ၶွင်ပီႈၼွင်ႉၵူၼ်းမိူင်းတႆးႁဝ်း ၼေႃႈ။ ၵွပ်ႈၼၼ် ႁဝ်းတေပဵၼ်သိူဝ်လၢႆးၵႆႇၵွၼ်ႇဢႃႈ၊ ႁဝ်းတေပဵၼ်သိူဝ်လၢႆးၵႆႇႁူဝ်ႉဢႃႈ။ ပဵၼ်သိူဝ်လၢႆးၵႆႇႁူဝ်ႉ ယင်းၶႅၼ်းၼေႃႈ၊ ၵူဝ်ၺႃးသိူဝ်ယၢင်ႈၵႃႈ။ ပေႃးပဵၼ်သိူဝ်ယၢင်ႈၼႆ ပိူၼ်ႈယၢင်ႈၵိၼ်ၼႆ တီႈၵူၺ်းၶႃႈ ၼႃႇ။ ဢမ်ႇၸႂ်ႈၶႃႈ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ။ ၵွပ်ႈၼၼ် မၼ်းမိူၼ်ၼႆ ၶႃႈႁဝ်းၼႆႉၵေႃႈ တေမႃးတိုၵ်းသူၼ်းပီႈၼွင်ႉၶႃႈၼႆႉၵေႃႈ ၶႂ်ႈပီႈၼွင်ႉၶႃႈ ႁူႉတူဝ်ပွင်ႇၸႂ် မၢင်မဵဝ်းၵႂၢမ်းၶႃႈလၢတ်ႈၼႆႉၼႆႉ ၶႃႈပဵၼ်ၵူၼ်းလၢတ်ႈၵႂၢမ်းသိုဝ်ႈ မၼ်းတေဢမ်ႇထုၵ်ႇႁူ ဢမ်ႇမႅၼ်ႈၸႂ်သူၼႆၵေႃႈ ယဵၼ်းသေ ယဵၼ်းဢဝ် ထွမ်ႇဢဝ်ၶႃႈၼေႃႈ၊ ထွမ်ႇဢဝ်လွႆးလွႆး ၼၼ်ႉၶႃႈၼႃႇ၊ လွႆးလွႆး ၸင်ႇပဵၼ်ပွႆးၼႃႇ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈ တီႈၶဝ်ဢဝ်ၶႅပ်းႁၢင်ႈ တူၼ်ႈပႅၵ်ႇ တူၼ်ႈပႅၵ်ႇ လူင်းၵိုၵ်းတင်းမၢၵ်ႇလူင်မိူင်းပိူၼ်ႈၼၼ်ႉၼႆၸိုင် ၵဝ်ၶႃႈဢမ်ႇလႆႈထၢင်ႇလဵၵ်ႉၶိုၼ်း ၽိင်ႈငႄႈၽိင်ႈထုင်းႁဝ်း။ ၵဝ်ၶႃႈဝႃႈ ၸိူင်ႉႁိုဝ်ၼႆၸိုင် မိူင်းပိူၼ်ႈၼႆႉ ၵူႈပွၵ်ႈၵေႃႈ ပိူၼ်ႈၵေႃႈလဵၼ်ႈမိူၼ်ႁဝ်းၵႂႃႇ လဵၼ်ႈၼူၾႆး။ ၵူၺ်းဝႃႈ ၼူၾႆးပိူၼ်ႈ မၼ်းၼႆႉ ပိူၼ်ႈဢဝ်မႃးၵႅတ်ႇၶႄဝၢၼ်ႈမိူင်းပိူၼ်ႈ ပိူၼ်ႈမႃးပူၵ်းပွင်ၽတ်ႉထၼႃး ႁႂ်ႈမၼ်းပဵၼ်မၢၵ်ႇ တႃႇတေယိုဝ်းၵႅတ်ႇၶႄဝၢၼ်ႈမိူင်းပိူၼ်ႈ ၸွင်ႇၸႂ်ႈၶႃႈ။ ၼူၾႆးပိူၼ်ႈၼၼ်ႉ ပိူၼ်ႈၸုတ်ႇၼိူဝ်ၼၢင်းလိၼ်သေ ၶိုၼ်ႈမိူဝ်းၵႂႃႇၽႅဝ်ၼိူဝ်လိူၼ်ၼိူဝ်လၢဝ်ၵေႃႈလႆႈ ၼူၾႆးပိူၼ်ႈ တႃႇတေႁဵတ်းၵၢၼ်ဝၢၼ်ႈတႃႇဝၢၼ်ႈတႃႇမိူင်း တႃႇၵႅတ်ႇၶႄဝၢၼ်ႈမိူင်းပိူၼ်ႈ ၼူၾႆးပိူၼ်ႈၼၼ်ႉ။ ႁဝ်းမႃးတူၺ်းၼူၾႆးၵူၼ်းမိူင်းတႆးႁဝ်းသမ်ႉ လိူၼ် 6 မႃး မႃးၸုတ်ႇဢဝ် သႂ်ႇငိုၼ်းၵႃႈႁိုဝ် သႂ်ႇငိုၼ်းၵႃႈႁိုဝ် ၽႂ်တေၵႂႃႇၵႆသေၽႂ် ႁၢႆႇၵွင်ယုင်ႈပဵင်းယုင်ႈ ယုင်ႈပဵင်းယုင်ႈၼႆ ဢမ်ႇၸၢင်ႈမႃးၵႅတ်ႇၶႄဝၢၼ်ႈၵႅတ်ႇၶႄမိူင်းသင်လႆႈ။ ၼူၾႆးႁဝ်းၶႃႈၵေႃႈ ၸုတ်ႇႁႂ်ႈလွင်းၵၼ်ၼႆ ၶႄႉၶဵင်ႇၵၼ်ၼႆ ၽႂ်ၵႂႃႇၵႆ ၽႂ်ၵႂႃႇသုင် ၽႂ်ၵႂႃႇႁၢင်ႈလီၵၼ်ၼၼ်ႉၵူၺ်း။ ပေႃးဝႃႈဝၢၼ်ႈမိူင်းႁဝ်းၶႃႈၼႆႉ ပၢင်တိုၵ်းတင်း ပၢင်တိုၵ်းယႂ်ႇ ပၢင်တိုၵ်းလူင် မိူင်းတေႃႇမိူင်းမႃး ႁဝ်းလဵဝ်ၵေႃႈလႄႈ ၼူၾႆးႁဝ်း ႁဝ်းဢမ်ႇမႃးၸုတ်ႇလႆႈ ဢမ်ႇမႃးယိူင်ႈမိူၼ်ၼင်ႇၵူဝ်းရီးယႃးႁွင်ႇၶဝ် ဢမ်ႇမႃးယိူင်ႈၼင်ႇရတ်ႉသျႃးၶဝ် ဢမေႇရိၵၢၼ်ႇၶဝ် မိူၼ်ၼင်ႇၶႄႇၶဝ် ပိူၼ်ႈႁဵတ်းၼူၾႆး ပိူၼ်ႈတူၺ်းလႆႈဝၼ်းမိူဝ်ႈၼႆႉ ပိူၼ်ႈယိုဝ်းၵႂႃႇမိူင်းတေႃႇမိူင်း ပိူၼ်ႈယိုဝ်းၵၼ်။ ၼႆႉၼူၾႆးႁဝ်းၼႆႉ ၶွင်ၸဝ်ႈလၢႆးလူင် ပေႃးလူဝ်ႇမႃးၸုတ်ႇၵေႃႈ လူဝ်ႇမႃးသဵင်ႈငိုၼ်းဝႃႈ ႁဝ်းလွင်းၵႃႈႁိုဝ် 30 သႅၼ်ၼႆ 50 သႅၼ်ၼႆ ပေႃးထီႉၼိုင်ႈလႆႈ လႆႈပၢၵ်ႇသႅၼ်ၼႆ မၼ်းလွင်းၵၼ်ၼႆ မၼ်းၸၢင်ႈၵႂႃႇတၢင်းၼႃႈလႆႈဢႃႈ။ ၽိင်ႈထုင်းႁဝ်းၵေႃႈ ႁႂ်ႈမီးဝႆႉ တႄႇဝႃႈ ႁႂ်ႈမၼ်းၵႂႃႇတၢင်းၼႃႈထႅင်ႈၵေႃႈ ႁႂ်ႈၵႂႃႇတၢင်းၼႃႈထႅင်ႈၶႃႈၵႂႃႇ။ ၼူလုၵ်ႉတီႈၼူၾႆးသေ ႁႂ်ႈလူဝ်ႇလႆႈမေႃပူၵ်းပွင်လႅၵ်ႈပဵၼ်ႇ ႁႂ်ႈမၼ်းပဵၼ်ၸရူတ်ႇ မိူၼ်ၼင်ႇဢုတ်ႉတမဝႃႈၼၼ်ႉ။ မဵဝ်းဢမ်ႇၸႂ်ႈၸရူတ်ႇၶဝ်ၼႆႉ ဢွပ်ႇသႂ်ႇလူင်းၼႆၼၼ်ႉ။ ႁဝ်းၵေႃႈလူဝ်ႇလႆႈၽတ်ႉထၼႃး ႁႂ်ႈပူၵ်းပွင် ႁႂ်ႈလုၵ်ႉတီႈၼူၾႆးႁဝ်းၼၼ်ႉ ႁႂ်ႈပေႃးယိၼ်းၵႂႃႇပဵၼ်ၸရူတ်ႇ မိူၼ်ၼင်ႇပိူၼ်ႈၶႃႈၵႂႃႇ။ တႄႉ ႁႂ်ႈပေႃးၵႂႃႇယိၼ်းပဵၼ်ၸရူတ်ႇ မိူၼ်ၼင်ႇပိူၼ်ႈၵႂႃႇ ႁႂ်ႈပေႃးဢွပ်ႇသႂ်ႇ မိူၼ်ၼင်ႇဢုတ်ႉတမဝႃႈၶႃႈၵႂႃႇ။ ဢၼ်ၼႆႉ ၵဝ်ၶႃႈၵိူတ်ႇမႃးတင်ႈတႄႇ ၵဝ်ၶႃႈတေဢမ်ႇပႆႇ ထိုင်မိူဝ်ႈႁဝ်းၶႃႈဢမ်ႇပႆႇၵိူတ်ႇၼေႃႈ ၵဝ်ၶႃႈၵိူတ်ႇမိုၼ်းတႃမႃးၵေႃႈ ၵဝ်ၶႃႈသမ်ႉပေႃးလႆႈႁၼ်ၼႃႈပၼ်ပေႃႈၶဝ်ၼႆႉ ၵေႃႈပွႆးလူႇၾႆးဢႃႈ ၵေႃႈၸုတ်ႇၶႄႉၵၼ် ၵူႈပွၵ်ႈၼႆႉ ယူႇမိူင်းတႆးၵေႃႈ ၶႄႉၶဵင်ႇတင်းမိူင်းယၢင်းလႅင်ပုၼ်ႉ ၵေႃႈတႆးၼၼ်ႉ ၵူႈပွၵ်ႈၼႆႉ ၼမ်ၵႂႃႇလူး တင်းဝၢၼ်ႈ တင်းလွႆၵေႃႇ တင်းမိူင်းယၢင်းလႅင်ၵေႃႈ ပိူၼ်ႈၵေႃႈၸုတ်ႇလူႇၾႆးၵၼ် ပီႈၼွင်ႉတႆး တင်းဝၢၼ်ႈၶီႈၵႆႇၶဝ် ဝၢၼ်ႈလိၼ်ၽုင်ၶဝ် ဝၢၼ်ႈပၢင်ႇၶဝ် ၸိူဝ်းၼႆႉ ၶႄႉၶဵင်ႇလူႇၾႆးၵၼ် တူၺ်းၶဝ် ၶဝ်တင်း 30 ပီ 40 ပီ ၵဝ်ၶႃႈပေႃးတေလႆႈ 40 ပီယဝ်ႉၼႆႉ ၼူႇၾႆးတႆးႁဝ်းၶႃႈ ယင်းတိုၵ်ႉပဵၼ်ၼူႇၾႆးတႆး ၼူႇၾႆးဢၼ်ၼႆႉထႅင်ႈ မိူၼ်ၵဝ်ႇဝႆႉ တေဢမ်ႇပႆႇၽတ်ႉထၼႃးသင်မႃး ပႆႇပူၵ်းပွင် ပႆႇၶိုၼ်ႈတၢင်းၼႃႈသင်သေၼႆႉ ယင်းတိုၵ်ႉပဵၼ်ၼူႇၾႆးတီႈၸုတ်ႇၶႄႉၵၼ်မိူၼ်ၵဝ်ႇဝႆႉ ဢမ်ႇပႆႇပဵၼ်ၼူႇၾႆးတီႈတႃႇတေမႃးလႅၵ်ႈလၢႆႈပဵၼ်ၼူႇၾႆးၶိုတ်းၵပ်းၶိုတ်းပၼ် ပဵၼ်ၼူႇၾႆးတီႈၵႅတ်ႇၶႄဝၢၼ်ႈမိူင်း ပဵၼ်ၼူႇၾႆးတီႈတိုၵ်းတင်းပိူၼ်ႈၼႆႉ ဢမ်ႇပႆႇပဵၼ်မႃးလႆႈ။ ၵဝ်ၶႃႈတွင်းမႃး ၶဝ်တင်း 40 ပီ တေထိုင်ၶႃႈၼႃႇ ၵဝ်ၶႃႈၵိူတ်ႇမႃးပဵၼ်ၵူၼ်းၼႆႉ မႃးယူႇၼႂ်းၶပ်ႉတူဝ်တႆးၼႆႉ ၼူႇၾႆးတႆးႁဝ်း ၵဝ်ၶႃႈႁၼ်တင်ႈတႄႇၵဝ်ၶႃႈၵိူတ်ႇမႃးဝႃႈ တေႃႇဝၼ်းမိူဝ်ႈၼႆႉ ယင်းတိုၵ်ႉဢဝ်မႆႉၸလွမ်ႉမႃးၼႆႉ မႃးႁဵတ်းႁၢင်ႈႁႄ မႆႉမွင်ႁဵတ်း မႃးႁဵတ်းႁၢင်ႈႁႄ သႂ်ႇၸႂ်ၵေႃႈ ၸုတ်ႇတီႈၵၢင်ႉႁႄ ယွင်ႈပဵၼ် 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 ယွင်ႈၼႆႉ ပႃးလႃႈ ၼႆႉၵမ်ႈၽွင်ႈ ၶူၼ်ပေႃးလၼ်ႈပေႃးလၼ်ႈ ၵမ်ႈၽွင်ႈ ဢဝ်တႅမ်ႈတႅမ်ႈလႄႈ သူတေပေႃးၵၢၼ်ႉၸွမ်းလိၼ် တေဝႃႈ တႅမ်ႈတႅမ်ႈၼႆႉ လူႇလူႇလူႇ တႃႇၶိုၼ်ႈသုင်ၼႆႉ ဢမ်ႇပႃးလူး ဢဝ်တႅမ်ႈတႅမ်ႈလႄႈ ဢဝ်တႅမ်ႈတႅမ်ႈလႄႈ ၵမ်ႈၽွင်ႈ ပေႃးဢိူၵ်ႇၵုင်ႇ ဢိူၵ်ႇၵူမ်ႇ ဢိူၵ်ႇယိူဝ်ႈ သမ်ႉပေႃးတႅမ်ႈ ၸပ်းလီၼႃႇ ၸပ်းတႅမ်ႈၼႆႉ ၼႆႉႁဝ်းလူဝ်ႇလႆႈမေႃလႅၵ်ႈလၢႆႈ ၽိင်ႈၵဝ်ႇၵေႃႈယႃႇႁၢႆ ၽိင်ႈမႂ်ႇၵေႃႈႁႂ်ႈၶိုတ်းၵၢပ်ႈၼႆ ၸႂ်ၸိုင်ႁၼ်ၶဝ်ႁွင်ႉဝႆႉၼၼ်ႉၶႃႈ။ ၽိင်ႈၵဝ်ႇၵေႃႈယႃႇပေႁႂ်ႈႁၢႆ ၽိင်ႈမႂ်ႇၵေႃႈႁႂ်ႈၶိုတ်းၵၢပ်ႈ။ ၼူႇၽႆးႁဝ်းၼႆႉ ႁႂ်ႈမၼ်းမႃးပဵၼ်ၼူႇၽႆးတီႈၸၢင်ႈတိုၵ်းတင်းပိူၼ်ႈၶႃႈလူး၊ ၸၢင်ႈမႃးပဵၼ်ၼူႇၽႆးတီႈၵႅတ်ႇၶႄဝၢၼ်ႈမိူင်းႁဝ်းၶႃႈလူး။ ၼႆၶႃႈၼႃႇ။ ဝၼ်းမိူဝ်ႈၼႆႉ သင်ႁဝ်းၶႃႈမေႃပူၵ်းပွင်ပဵၼ်ၼူႇၽႆးၼႃႇ ႁဝ်းၶႃႈမၢၵ်ႇၸရူတ်ႇၼႆႉ မၼ်းတွင်ႈၵႂႃႇသိုဝ်ႉတီႈပိူၼ်ႈၼေႃႈ။ ႁဝ်းႁဵတ်းဢဝ်ႁင်းၵူၺ်းၵေႃႈလႆႈၵူၺ်းဢႃႈ။ ၶဝ်တင်း 40 ပီတူၺ်းလူး၊ မိူဝ်ႈၼၼ်ႉၵေႃႈ ယင်းတိုၵ်ႉ ၶျႅတ်ႉ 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 ၼႆ ၶႄႉၵၼ်ၼႃႇ သဵင်ၵွင်လင် လူင်း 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 ဢၢႆ ဢၢႆ ၵမ်ႈၽွင်ႈၵေႃႈ ၶႅၼ်းႁူဝ်ပိုတ်ႉၶိုၼ်ႈၽႃႉ ၵမ်ႈၽွင်ႈ ၵုပ်ႉၵၢပ်ႇၼႂ်းမိူဝ်ႈၵွၼ်ႇၼႆႉ မႃးမဝ်လီလီ ၵေႃႈၼင်ႇပွၵ်ႈၶိုၼ်းမႃး မေးထၢမ်ႁႃၵုပ်ႉႁဝ်းလူးသူၼႆ မီးဢႃႈ ၵွၼ်ႇလႅဝ်ၼႃႇ ပွႆးလူႇၽႆးမူတ်းဢႃႈ။ ၽႃႈႁူဝ်ႁဝ်းလူးသူၼႆ မီးဢႃႈ ၽႃႈႁူဝ်ၵေႃႈပဵၼ် မူဝ်းၵျူဝ်းၵိၼ်သဵင်ႈဢႃႈ တီႈပွႆးလူႇၽႆး ၸၢၼ်ၶိုၼ်ႈ ၵႃႈမီးၵႃႈပိုတ်ႉၶိုၼ်ႈ ပိုတ်ႉၶိုၼ်ႈ မႃးႁူဝ်ၽိုင်ႈၵေႃႈၵွႆ ၵုပ်ႉၵၢပ်ႇၵေႃႈၵွႆ ၶႅၼ်းႁူဝ်ၵေႃႈၵွႆ ၸွင်ႇၸႂ်ႈၶႃႈ မိူဝ်ႈပွႆးလူႇၽႆးတႆးႁဝ်း ပိုတ်ႉ ၼႂ်းတူဝ်ၼၼ်ႉ ပိုတ်ႉၶိုၼ်ႈၽၵ်းၶိုၼ်ႈမေႃႇ ၵၼ်ႈၸွမ်းလိၼ်ဢႃႈ။ ၼႆၶႃႈ ႁဝ်းလူဝ်ႇပျေႃႇၵေႃႈ လူဝ်ႇလႆႈမေႃပျေႃႇ ပၼ် သၼ်ၶတ်းၼႆႉ လွင်ႈပျေႃႇလွင်ႈမူၼ်ႈတႄႉ ၵူၺ်းၵႃႈ ႁဝ်းလူဝ်ႇလႆႈမေႃၽတ်ႉထၼႃႇ မေႃပူၵ်းပွင် မေႃတူၺ်းဝၢၼ်ႈပိူၼ်ႈမိူင်းပိူၼ်ႈၽွင်ႈ ဝၢၼ်ႈပိူၼ်ႈမိူင်းပိူၼ်ႈ မိူၼ်ၼင်ႇၼူႇၽႆးၼႆႉ ပိူၼ်ႈမႆႈၸုတ်ႇၶႄႉၵၼ်ၸိူင်ႉၼႆ ပိူၼ်ႈမႆႈၸုတ်ႇၶႄႉၵၼ်ဝႃႈ မိူင်းတေႃႇမိူင်း မိူၼ်ၼင်ႇရတ်ႉသျႃးၶဝ် တင်းၶႄႇၶဝ် ဢမေႇရိၵၢၼ်ႇၶဝ် မၢင်ၵၼ် မၼ်းမိူၼ်ၼူႇၽႆးပိူၼ်ႈ ပိူၼ်ႈမၢင်ၵၼ်ၸိူင်ႉၼႆ ၼႆႉႁဝ်းမိူဝ်ႈလႂ်ၵေႃႈ ၵႂႃႇႁဵတ်းၵူၼ်းပဝ်ႉၵူဝ်း ၸုတ်ႇမႃးတၢင်းၼႆႉၼႃႇ ၸုတ်ႇၶဝ်ႈပွင်ႇလွႆၵႂႃႇ ၸုတ်ႇၵႂႃႇတၢင်းပၢင်ႇတူင်ႈၼႃးၵႂႃႇ မိူဝ်ႈလႂ်ၵေႃႈႁဵတ်းၼၼ်ဝႆႉ ႁဝ်းတေလႆႈဝႃႈ မိူၼ်ၼင်ႇရတ်ႉသျႃးပိူၼ်ႈႁဵတ်းလေႃႇ ရတ်ႉသျႃးၶဝ် ၵူဝ်ႇရီးယႃးႁွင်ႇၶဝ် ၶႄႇၶဝ် ၼႆၶႃႈၼေႃႈ။ ဢူဝ်ႇၶေႇ ၼႆၵေႃႈ ၶႂ်ႈလၢတ်ႈပၼ်ၸိူင်ႉၼႆ။ ၵမ်းၼႆႉ ၶႂ်ႈလၢတ်ႈၼႄပၼ်ထႅင်ႈ ၵဵဝ်ႇၶွင်ႈလွင်ႈထႅင်ႈ ပိူၼ်ႈ ဢၼ်တီႈႁဝ်းယၢမ်ႈယုမ်ႇၵူၼ်းမိူင်းဝၼ်းတူၵ်းၶဝ်ဝႃႈ ႁဝ်းဢမ်ႇလူဝ်ႇႁႅင်းသိုၵ်း ႁဝ်းလူဝ်ႇႁႅင်းၵူၼ်းမိူင်းၵူၺ်းၼႆ ဝႃႈၼၼ်ၸိုင် ၵဝ်ၶႃႈယၢမ်ႈယုမ်ႇပွၵ်ႈၼိုင်ႈ။ တႄႇယိုင်ႈႁိုင်မႃးၵေႃႈ ၵဝ်ၶႃႈဢမ်ႇယုမ်ႇမႃး မိူဝ်ႈလဵဝ်ၼႆႉ။ ႁဵတ်းသင်လႄႈ ဢမ်ႇယုမ်ႇလႃႇၸိုင် ဢမေႇရိၵၢၼ်ႇလႄႈတင်းၸပၢၼ်ႇၼႆႉ ၸပၢၼ်ႇၼႆႉ ယွၼ်ႉပိူဝ်ႈဝႃႈ ၶဝ်ႁဵတ်းသိုၵ်းၵမ်ႇၽႃႇၼၼ်ႉလႄႈ မိူဝ်ႈသိုၵ်းၵမ်ႇၽႃႇပွၵ်ႈသွင်ၼၼ်ႉ ယွၼ်ႉပိူဝ်ႈၶဝ်ၼၼ်ႉလႄႈ ဢမေႇရိၵၢၼ်ႇပၼ်တၢမ်ႇၶဝ် ဢမ်ႇပၼ်ၶဝ်မီးသိုၵ်း ဢမ်ႇပၼ်ၶဝ်မီးၵွင်ႈၶိုၵ်ႉၵွင်ႈၶႅမ်ႉသင် ဢမ်ႇပၼ်ၶဝ်ႁဵတ်းမၢၵ်ႇၸရူတ်ႇလူင်လႆႈ ၸပၢၼ်ႇၼေႃႈ။ ၵူႈပွၵ်ႈၸပၢၼ်ႇၼႆႉၼႆႉ သိမ်းဝၢၼ်ႈသိမ်းမိူင်းပိူၼ်ႈ ၶႄႇၶဝ် ဢိၼ်ႇတိယၶဝ် မိူင်းႁဝ်းၸိူဝ်းၼႆႉ ၸပၢၼ်ႇၼူတ်ႈ သမ်ႉပေႃးၶႂ်ႈလႅဝ်ၼေႃႈ ၸွင်ႇၸႂ်ႈၶႃႈ။ ဝၼ်းမိူဝ်ႈၼႆႉၼႆႉၸိုင် လွင်ႈတီႈဢၼ်ဢမ်ႇၵဵပ်းသိုၵ်း မီးၵူၼ်းမိူင်းၼမ်လၢႆလၢႆၵူၺ်း ပေႃးဢမ်ႇမီးသိုၵ်းၼၼ်ႉၼႆႉ ပေႃးဢမ်ႇမီးၵွင်ႈၵၢင်ႇၼၼ်ႉ ပဵၼ်ၸိူင်ႉၼႆ တူၺ်းၸပၢၼ်ႇမၼ်းမိူဝ်ႈၼႆႉ မိူဝ်ႈဝၼ်းသိုၼ်းၶႃႈၼေႃႈ မိူဝ်ႈဝၼ်းသိုၼ်းၼႆႉ ၵူဝ်ႇရီးယႃးႁွင်ႇ ယိုဝ်းၸရူတ်ႇ လူႇၽႆးလူင် ၼႃႇ တၢင်းၵႆမၼ်းၼႆႉ 4000 ၵီႇလူဝ်ႇၼႆႉၼေႃႈ 4000 ၵီႇလူဝ်ႇဢႃႈ။ လုၵ်ႉတီႈမိူင်းၵူဝ်ႇရီးယႃးႁွင်ႇၼႆႉ ယိုဝ်းၼူႇၽႆးလူင်မၼ်း ၸုတ်ႇၼူႇၽႆးလူင်မၼ်း ၶၢမ်ႈမိူင်းၸပၢၼ်ႇၵႂႃႇ။ ၸပၢၼ်ႇၼႆႉ တူၵ်းၸႂ်ဢႃႈ သင်ႇၵူၼ်း ၵူၼ်းမိူင်းၼၼ်ႉ ယႃႇပေဢွၵ်ႇႁိူၼ်းဢႃႈ ၸပၢၼ်ႇတူၵ်းၸႂ်ဢႃႈ။ ပိူဝ်ႈထိုင်မႃးဝၼ်းမိူဝ်ႈၼႆႉ ၸင်ႇၵွႆႈၼႅတ်ႈသိုဝ်ႉၵွင်ႈတီႈဢမေႇရိၵၢၼ်ႇ သိုဝ်ႉၵွင်ႈဢႃႈ သိုဝ်ႉၶိူင်ႈမိၼ်တီႈဢမေႇရိၵၢၼ်ႇၼႆႉ 150 လမ်းဢႃႈ သိုဝ်ႉၵွင်ႈယႂ်ႇၵွင်ႈလူင်ဢႃႈ ယွၼ်ႉပိူဝ်ႈၶဝ်ဢမ်ႇႁဵတ်းႁင်းၵူၺ်းၼႃႇ ပေႃးၵႂႃႇသိုဝ်ႉဢမေႇရိၵၢၼ်ႇ သမ်ႉလႆႈသဵင်ႈငိုၼ်းၼႃႇၶႃႈၼႃႇ။ ငႅၼ်ႇပိူၼ်ႈၵေႃႈ ႁဝ်းၵေႃႈဢမ်ႇႁူႉ ႁဝ်းလႄႈၵေႃႈသိုဝ်ႉတီႈပိူၼ်ႈ ဢၼ်ၼႆႉ တူၺ်းၼႆႉၶႃႈ ပေႃးဢမ်ႇမီးႁင်းသိုၵ်းၼႆႉ ပိူၼ်ႈသၢင်ႈၵိၼ်ႁဝ်းၶႃႈ ပိူၼ်ႈဢမ်ႇၵူဝ်ၵိၼ်ႁဝ်းၶႃႈ။ သူတူၺ်းၵူဝ်ႇရီးယႃးႁွင်ႇၼေႃႈ မိူင်းမီးဢိတ်းၵူၺ်း ဢမ်ႇၵူဝ်ၵိၼ်ၽႂ်။ ၵူဝ်ႇရီးယႃးႁွင်ႇၼႆႉ တီႈမၼ်းၵူဝ်ၼႆႉ မၼ်းၵူဝ်ၶႄႇတင်းရတ်ႉသျႃးဝႆႉ ၵူဝ်ႇရီးယႃးႁွင်ႇၼႆႉ။ လဵဝ်ၼႆႉ မၼ်းၵူဝ်ၵိၼ်ၽႂ်သေမိူင်း ၼႃႇ မိူင်းဢီႈဝတ်ႉၼႆႉ မိူင်းဢေႃႈ ၶႂ်ႈပဵင်းမိူင်းတႆးၶႃႈၼႆႉ ၶႂ်ႈယွၼ်းမိူင်းၵူဝ်ႇရီးယႃးႁွင်ႇၼႆႉ တေမွၵ်ႈမိူင်းတႆးၶႃႈ တင်းပွတ်းႁူဝ်ၵျူဝ်ႇလႄႈ တင်းမိူင်းတႆးၶႃႈၼႆႉ လေႃးၵၼ် တေမွၵ်ႈၼႆႉၵူၺ်း မိူင်းၵူဝ်ႇရီးယႃးႁွင်ႇၼႆႉ တေမွၵ်ႈၼႆႉၵူၺ်း။ မၼ်းတမ်းၵူဝ်ၵိၼ်ၽႂ်ဝၼ်းမိူဝ်ႈၼႆႉ။ ယွၼ်ႉပိူဝ်ႈမၼ်းမီးမၢၵ်ႇၼိဝ်းၶလီးယႃး မီးမၢၵ်ႇလူင် မီးႁႅင်းသိုၵ်းဢၼ်ႁူဝ်လၢၼ်ႉမၼ်းၼၼ်ႉၶႃႈၼႃႇ။ တႄႇႁဝ်းဝၼ်းမိူဝ်ႈၼႆႉ ႁဝ်းမီးသင် ႁဝ်းသမ်ႉမႃးၶႂ်ႈလႆႈဝၼ်းၶႂ်ႈလႆႈ ၶႂ်ႈလႆႈမိူင်းလွတ်ႈလႅဝ်းၵွၼ်းၶေႃ မီးသင်ဝၼ်းမိူဝ်ႈၼႆႉ ႁဝ်းမီးသင်လူး မီးသင် မီးလူမ်းလူင်ၼႆႉ လူမ်းၼႆႉ လူင်ၼႃႇႁဝ်း မီးလွင်ႈယႃႉၵၼ် သႄႉၵၼ် ၼႄၵၼ် ဝႃႈၵၼ်ၼႆႉ ဢူဝ်းႁူဝ်း ၼၼ်ႉၵေႃႈတႆးႁဝ်း ယႃႇပေယဵၼ်းပဵၼ်ယုၵ်ႉယၵ်ႉၵမ်ႇၽႃႇၼႃႇ ႁဝ်းၼႆႉၼႃႇ ႁဝ်းပဵၼ်ၶိူဝ်းၵူၼ်းၼႃႇ ယႃႇပေယွမ်းပဵၼ်ယုၵ်ႉယၵ်ႉၵမ်ႇၽႃႇ။ ၵႂၢမ်းထႆးပိူၼ်ႈႁွင်ႉဝႃႈ ၶယႃႇသင်ၶူမ်းဢႃႈ ၶယႃႇသင်ၶူမ်းၼႆႉ ပွင်ႇဝႃႈ ယုၵ်ႉယၵ်ႉတူင်ႇၵူၼ်းၼၼ်ႉၼႃႇ ယုၵ်ႉယၵ်ႉတူင်ႇၵူၼ်း ၸွင်ႇႁူႉၸၵ်း ယုၵ်ႉယၵ်ႉတူင်ႇၵူၼ်း။ မိူၼ်ၸိူင်ႉၼႂ်းႁိူၼ်းႁဝ်းၼႆႉ ႁဝ်းၵေႃႈမီးၵူဝ်ယုၵ်ႉယၵ်ႉၼႃႇ။ ၼႂ်းႁိူၼ်းတၢင်းလင်ၼႆႉ ႁဝ်းတေၵႂႃႇယိၼ်းပဵၼ်ၶႄႈမွၵ်ႈၵူဝ်ယုၵ်ႉယၵ်ႉဢၼ်ပိူၼ်ႈၵူၺ်းႁႃႉ။ ၼႂ်းၵမ်ႇၽႃႇလူင်ၼႆႉ ႁဝ်းတေယိၼ်းပဵၼ်ၶႄႈၶိူဝ်း ယုၵ်ႉယၵ်ႉၵမ်ႇၽႃႇလူင်ၵူၺ်းႁႃႉ။ သႃႇသၼႃႇၽြႃးပဵၼ်ၸဝ်ႈ တူၵ်းၶိုင်ႈၵၢင်လိူဝ်ယဝ်ႉ။ တေပဝ်ႇမိူဝ်ႈလႂ် ဢမ်ႇၼၼ်ၵေႃႈ တေပဝ်ႇထႃႈ ၽြႃးဢရိမဵတ်ႉတေယ ပေႃႇၵႂၢင်ႈမႃးယဝ်ႉ ႁဝ်းၸင်ႇၵွႆႈတေဢဝ်ဝၢၼ်ႈဢဝ်မိူင်း တေယွၼ်းဢဝ်တီႈၽြႃး ဢရိမဵတ်ႉတေယႃႉၶႃႈ ဝၢၼ်ႈမိူင်းႁဝ်း တေပႂ်ႉယွၼ်းဢဝ်တီႈၵႃႈၼၼ်ႉၶႃႈ ပီႈၼွင်ႉၵူၼ်းမိူင်းတႆးႁဝ်း။ ယဝ်ႉၵေႃႈ ၽြႃးပဵၼ်ၸဝ်ႈ ဢရိမဵတ်ႉတေယႃႉၵေႃႈ တေပေႃႇၵႂၢင်ႈမႃး ပီလႂ် ႁဝ်းတမ်းႁူႉ မိူဝ်ႈလႂ် ႁဝ်းတမ်းႁူႉ။ တေပႂ်ႉလႆႈ 5,000 ပီၼႆႉ ပေႃး 5,000 ပီ တႆးၵေႃႈ ၵိုတ်းႁဵၼ်းၵၼ်ဝႃႈ ၵိုတ်းႁႅဝ်ႉဝႆႉ ဢမ်ႇၵိုတ်းသင်ယဝ်ႉဝႃႈ ပီႈၼွင်ႉၵူၼ်းမိူင်းတႆးၶႃႈ။ တူၺ်းၼႆႉလႄႈ ၵူၼ်းၶိူဝ်းတႆးႁဝ်း ပဵၼ်ၵူၼ်းၶိူဝ်းယႂ်ႇၶိူဝ်းလူင် ဢၼ်တီႈမီးဢႃႇယုဢသၢၵ်ႈ ၵဝ်ႇၵႄႇ 1,000 ပီမၼ်း ဝၼ်းမိူဝ်ႈၼႆႉ ႁဝ်းမီးသင် ဝၼ်းမိူဝ်ႈၼႆႉ မီးသင်ယဝ်ႉ။ မိူင်းၵေႃႈ ဢမ်ႇမီးသင်ၵူၺ်း၊ လိၵ်ႈလၢႆးမီးသင်ၵူၺ်း၊ ၸိူဝ်ႉၶိူဝ်းၵႂၢမ်းလၢတ်ႈမီးသင်ၵူၺ်း၊ ၽႃႇသႃႇၽိတ်ႉငႄႈၽိတ်ႉထုင်းမီးသင်ၵူၺ်း၊ ၵူၺ်းၵႃႈ ဢမ်ႇမီးဝၢၼ်ႈမိူင်းလႂ်ပူၵ်းပွင်သင်ၵူၺ်း။ ၶိူဝ်းတႆးမီးၵူႈတီႈ၊ ၶိူဝ်းတႆးၼႂ်းမိူင်းယၢင်း၊ ၶိူဝ်းတႆးၼႂ်းမိူင်းဢိၼ်ႇတိယႃႇၵေႃႈမီး၊ ၼႂ်းမိူင်းၶႄႇၵေႃႈမီး၊ ၶိူဝ်းတႆးၼႂ်းဝႅတ်ႉၼၢမ်းၵေႃႈမီး၊ ၶိူဝ်းတႆးၼႂ်းမိူင်းလၢဝ်းၵေႃႈမီး၊ ၶိူဝ်းတႆးၼႂ်းမိူင်းၶမဵၼ် ၵမ်ႇပူးၶျႃးၵေႃႈမီး၊ ၶိူဝ်းတႆးတၢင်းသိင်ႇၵႃႇပူဝ်ႇ မလေးသျႃးၵေႃႈမီး၊ ၶိူဝ်းတႆးတီႈယူႇၼႂ်းမိူင်းတႆးၵေႃႈ တင်းၼမ်တင်းလၢႆ၊ ၶိူဝ်းတႆးတီႈယူႇၼႂ်းမိူင်းယၢင်းၽိူၵ်ႇယၢင်းလႅင်ၵေႃႈမီး၊ ၼႂ်းယၢင်ႇၵုင်ႇၵေႃႈမီး ၶိူဝ်းတႆးႁဝ်း။ ၼႂ်းမိူင်းထႆးၵေႃႈဝႃႈ ၶႂ်ႈဝႃႈတင်းဝၢၼ်ႈတင်းမိူင်းဢႃႈ၊ မိူင်းထႆးၶဝ် မိူင်းလၢဝ်းၶဝ်ၸိူဝ်းၼႆႉ ယဝ်ႉမၼ်းႁႃတူၺ်း ၼင်လိၼ်တႆး တီႈဢုပ်ႉပိူင်ႇၽွင်းငမ်းတူဝ်ၵဝ်ႇႁင်းၵူၺ်း၊ မီးငိုၼ်းတႆးၸႂ်ႉ မီးလူင်ပွင်ၸိုင်ႈတႆးႁင်းၵူၺ်းၵေႃႈၶေႃ မီးပၵ်းပိူင်တႆးႁင်းၵူၺ်းၵေႃႈၶေႃ မီးၵႃႈလႂ်ဝၼ်းမိူဝ်ႈၼႆႉ ႁဝ်းမီးၵႃႈလႂ်။ တူၺ်းလူး ၶိူဝ်းႁဝ်းၵႅၼ်ႇယႂ်ႇပဵၼ် ပေႃးပဵၼ်တၢၼ်ႇၼႆႉ ႁဝ်းၶိူဝ်းႁဝ်းယႂ်ႇပဵၼ်ၼႆႉ ႁဵတ်းသင် ႁဝ်းဢမ်ႇမီးတီႈလိၼ်တႃႇတေၸုၵ်းမၼ်ႈၼိူဝ် တႃႇၸိူဝ်ႉၶိူဝ်းႁဝ်းလႆႈလႃႇ။ ၼႆႉႁဝ်းလူဝ်ႇႁူႉတူဝ်ႁဝ်းယဝ်ႉ။ ၵုမ်ႇမႆႈၼႆႉပႅတ်ႈ ဢႃႇလႆႈပႅတ်ႈ ဢႃႇလႆႈပႅတ်ႈ ဢီႈသင် ဢမ်ႇလႆႈႁဵတ်းဢီႈသင် ဢမ်ႇဢဝ်လွင်ႈၵၢၼ်ၸိူဝ်ႉၸၢတ်ႈပဵၼ်ယႂ်ႇ ဝႃႈတိၵ်းတိၵ်းၼႆ မၼ်းဢမ်ႇပွင်ႇလွင်ႈသင်၊ မၼ်းဢမ်ႇမီးလွင်ႈသင် ဢမ်ႇမီးၽွၼ်းလီသင်။ ဢူဝ်ႇၶေႇ မိူဝ်ႈၼႆႉၵေႃႈ မႂ်ႇသုင်ၶႃႈ။